ၼေႃႈ မိူဝ်ႈၵေႃႈမႃးဝႃႈ တီႈၼႆႈ ၶၢႆၵိၼ်သင်ၵေႃႈ ၶႅၼ်း ၶၢႆၵိၼ်ယၢၼ်ၵေႃႈမီး ၶၢႆၵိၼ်ၽႂ်ၽႂ် ၸိူဝ်းပီႈႁူသႅင်ဝႃႈ ၶၢႆၵိၼ်မၢၵ်ႇၵိၼ်ပႅဝ် ပေႃးပဵၼ်သထေးဝႃႈ ၶၢႆၵိၼ်ယႃႈလႅင်သႄႈ ပေႃးပဵၼ်သထေးဢွၼ်ႇ ၶၢႆၵိၼ်ၵူၺ်ႈပိူၵ်ႇၵူၺ်ႈၶွၼ်ႇ ပေႃးပဵၼ်သထေးလူင်ဝႃႈ။ ဢူဝ်း မိူင်းၵေႃႈႁူဝ်ၵေႃႈႁၢင်ႈတႄႉ ၶုၼ်ၵေႃႈတၢင်ႇ ၼၢင်းၵေႃႈသိူဝ်းတႄႉ ႁိူဝ်းၵေႃႈသိူဝ်းလၢႆလမ်း ၶမ်းၵျၢပ်ႈသွင်ပႄး ၽေးမၢတ်ႈသၢမ်ႁမ်း ၽေးမၢတ်ႈသၢမ်ႁမ်း ၶမ်းလႆႈၵျၢပ်ႈသွင်ပႄး မၼ်းၵျၢပ်ႈၵေႃႈၵျၢပ်ႈ ၼႃႈၽၢၼ်ၼႃႈမိူဝ်းၼႃႈ ၽေးၵေႃႈဢမ်ႇၸႂ်ႈဝႃႈ ၽေးၵေႃႈၼႆႉ ၽေးတၢင်ႇၼမ်ႉပႅတ်ႈလၢႆး ယိူၼ်ႉၼိုင်ႈငၢႆႈ ပေႃးလႆႈယႅတ်ႉ ယႅတ်ႉဢၼ်ၼၼ်ႉ ၵျၢပ်ႈၵေႃႈၵျၢပ်ႈၼႃႇ ၽေးၸိူဝ်းၼၼ်ႉ မၼ်းၼပ်ႉတေႃႇမီး ၵေႃႈဢမ်ႇၸႂ်ႈသထေးၶီႈလူင်ၶဝ် မၼ်းယင်းလႆႈၼိုင်ႈလႃႈ။ မိူဝ်ႈယၢမ်းၼၼ်ႉ ဢီႈသင်ၵေႃႈ မၼ်းပေႃးၶဝ်သၼ်ႇပႅၵ်ႉၸဵတ်းၸူဝ်ႈၼႃႇ မိူဝ်ႈယၢမ်းၼၼ်ႉ ၸေႃႇဝႃႈၸေႃႇၼႃႇ ၼႃႇ မိူင်းၽေႃးမႃးဝႃႈတီႈၼႆႈ ၵျႃႉၵျႃႉ မိူင်းၵူၼ်းမီးဝႃႈ ၽၵ်းၸီးပေႃးမၢတ်ႈၵႂၢႆးဝႃႈ မိူင်းၽေႃးမႃးဝႃႈတီႈ ၽၵ်းမီႇပေႃးမၢတ်ႈၵႂၢႆးဝႃႈ ဢလူဝ်း ဢူဝ်း ၵူၼ်းၵႃႉၵေႃႈဢမ်ႇထႃႇလႃႈ ၽၵ်းၵၢတ်ႇပေႃးမၢတ်ႈၵႂၢႆးဝႃႈ ငၢႆႈငၢႆႈ တႆးယိင်းတႃႇတႆးၶဝ်ယူႇသမ်ႉဝႃႈ မုၼ်ၸၢင်းၸဝ်ႈပဵၼ်တႄႉ လူမ်းလူင် ထူင်လူမ်းယႂ်ႇ ယူႇဝႃႈၼႆတႄႉ ဢမ်ႇၸႂ်ႈၵေႃႈ ပေႃးမၢတ်ႈၵႂၢႆး ပေႃးမၢတ်ႈၵႂၢႆး ပၵ်းမီႇပၵ်းၸီး ပေႃးမၢတ်ႈၵႂၢႆး တီႈလူမ်းတူဝ်ႁဝ်းဝႃႈၼႆတႄႉ ၵွႆးၵႃႈ ၸဵၼ်းၸၢႆးလီလီၵႂႃႇ ပေႃးမၢတ်ႈလူမ်းမၢတ်ႈၵႂၢႆးမၼ်း မၼ်းပေႃးမၢတ်ႈၶႅဝ်းမၼ်း သမ်ႉမႃးၼႆၵမ်းၼႆႉ တူဝ်ဝႃႈ ပေႃးမၢတ်ႈၶႅဝ်းမၼ်း သမ်ႉမႃးၼႆဝႃႈၼႆ ပေႃးမၢတ်ႈၽႆးၽၵ်းၸီး မၼ်းပေႃးၶႅဝ်းၼႆၵေႃႈ ၼၼ်ႉၵေႃႈ ဢဝ်မႃး ပၵ်းမီႇပၵ်းၸီး ပေႃးမၢတ်ႈၵႂၢႆး ဝႃႈၼႆၼႆ ၸွင်ႇဝႃႈ ဝၢၼ်ႈၵေႃႈႁိူင်း မိူင်းၵေႃႈသႂ် ၽႂ်ၵေႃႈမူၼ်ႈ ၵူၼ်းၵေႃႈပျေႃႇ ႁိူၼ်းၵေႃႈဢုတ်ႇ ၵေႃႈၶၢၼ် ႁိူၼ်းၵေႃႈၽၢၼ် မီးလင်ဝႃႈ တႃႇလႃႈ မီးဝႃႈဝၢင်းၵေႃႈ ပိူၼ်ႈမီး ပေႃးဝႃႈလႃႈ ပေႃးဝႃႈ ၶႂ်ႈၶိူဝ်းမီးၵေႃႈ တိုၼ်းဝႃႈမီး ဝႃႈမီး မီး ဝႃႈမီးၼၼ်ႉၼႃႇ။ မၢၵ်ႈဝႃႈမၢၵ်ႈ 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 မီးဝႃႈမီးတႄႉဢႃႈ။ မႂ်း ၸႃႉၼႃႇ ပေႃးဝႃႈ ၶႂ်ႈၶိူဝ်းၵူၼ်းမီးၵေႃႈ ဢမ်ႇလိူဝ်လဵၵ်းတီႈၵေႃႈဝႃႈမၢၵ်ႈ ဢမ်ႇလိူဝ်ၶဵမ်တီႈ တီႈဝႃႈလဵၵ်းၵေႃႈ သမ်ႉဝႃႈမၢၵ်ႈၵႂႃႇၼႃႇ။ ဢူဝ်ႈ မၢၵ်ႈၸိူင်ႉၼၼ်ၼႃႇႁိုဝ်။ ဢမ်ႇလိူဝ် လူႇဝႃႈ မၼ်းလႅင်ဝႃႈ မီးယူႇၼႂ်းလိၼ်ၵေႃႈ သမ်ႉဝႃႈမၢၵ်ႈ ၸိူင်ႉၼၼ် ပဵၼ်သထေးလူင် မိူင်းဝႃႈတႄႉ ယွၼ်ႉၶၵူၼ်းၽၢၼ်သွင်ၵေႃႉ ပေႃးမီးၶႃႈ မီးယၢင်ႇၵမ်းၼႆႉ ၶိုၼ်းၶႃႈမီးတင်းၶွင်ဝဵင်းဝႃႈ ပၢၼ်ဝႃႈ ပၢၼ်ၼႂ် ပၢၼ်ဝၼ်း ၽိုၼ်းၵေႃႈၼႂ် ပၢၼ်ဝၼ်း ၶိုၼ်းၵႃႉၵိၼ် ၽိုၼ်းလူမျၢၵ်ႈ ၸဝ်ႈဢေႇၶမ်း သွင်ၶႃတႃႇ ဢလၢင်းၶႃ ၵႆႉပဵၼ်ၶႄႇလူပႅၵ်ႇ ၵွႆးၵွႆး ႁႃၵၢၼ်ဝၢင်းၵၢင်ၵွႆး တုၵ်ႉၵတႃႇ သွင်ၵေႃႉ ၽူႈလီမီးၼႂ်းၽၢၼ်မွႆး သွင်ၵေႃႉ ၽူႈၵေႃႉ ၸမ်ၶဵဝ်ႈ ၶဵဝ်ႈၸေႃးၸမ်ဝၢင်း လႆႈယူႇႁိူၼ်းဝၢၼ်ႇၵေႃႈ ဢမ်ႇၵၢင်ႇတႄႉၼႃႇ ဝႃႈႁိူၼ်းမႆႉဝူႇတႅၵ်ႇ ၶိုၼ်းၶမ်းဝၼ်းပၢၼ် ၽၢၼ်ၵေႃႈၶႃၽၢၼ် ဝႆႉသွင်ၶႃၽူဝ်မေးၵေႃႈ ပီႈၵေးမဝ်ႇမီး ဢၽီၸူႇၸႂႃႇၵေႃႈ ႁၢႆၵႂႃႇလူမ်လူမ် သွင်ၶႃသဝ်းသေၼၼ်ႉ ဢွၵ်ႇယွၵ်ႇ လႅၵ်ႈပွၵ်ႈပႅၼ်ႇၵႅၼ်ႇတွၼ်း ယွၼ်းၵိၼ်ၵွႆးၵွႆး ႁူဝ်ၸႂ်ၸပ်းၸွႆး ပွႆးလူင်လၢင်းၵေး ၸႂ်မီးယွၼ်းၵိၼ်ၶဝ်ႈ ၽၵ်းႁႂ်ႈၼင်ႇဝၼ်းၶိုၼ်း ႁူးထိုၼ်းၼမ်ႉၵၢင်ယၢၼ်လႄႈ ၸွင်ႇသွင်ထဝ်ႈ ၵႆႉယွၼ်းၶဝ်ႈ ၵူႈၽၢႆႇၵူႈတၢင်းၼႆႉ မီးၼင်ႇၼႆၼိုင်ႈ လႄႇယွၼ်းၸွတ်ႇၸေးၵၼ် ဢိူဝ်ႈ ၽႅၼ်ႇလိုမ်းၸိုင်ၼၼ်ႉယဝ်ႉ။ ယွၼ်းတုၵ်ႉၵတႃႇ သွင်ၵေႃႉၽူဝ်မေး မီးယၢင်ႇတီႈပိူၼ်ႈၽၢၼ်ၼႃႇ ၵွႆးၵႃႈ ပေႃးၶႃၵႂႃႇ ၵႂႃႇၽၼ်းၶႄႇၽၼ်းၽိုၼ်း ၼႂ်းႁိမ်ဝႃႈ ဝၼ်းတႃႇတေႃႇတၢင်း တီႈၶႃၵႆႉၵႂႃႇၶျႃႉၶူဝ်းသွင်ၶႃၼၼ်ႉ မီးမႆႉႁုင်းလူင်တူၼ်ႈၼိုင်ႈ တီႈၶႃၵႆႉၵႂႃႇပိုင်ႈၵႂႃႇဢိင်ၵႂႃႇၼႃႇ ထႃႈၶူဝ်းၵႆႇၼၼ်ႉ ၵွႆးၵႃႈ ၶႃၼႆႉ သမ်ႉမီးသိၼ်မီးထမ်းၵဝ်ႇ ပႃႇၼႃႇတိပၢတ်ႈ ၶၢမ်ႇသၢၵ်ႈသင်တၢႆ တိင်ႇၼႃႇၶွင်ၵူၼ်းတၢႆၵေႃႈ ၶၢမ်ႇလၵ်ႉ ၵႃႇမေႇသုလွင်ႈႁၵ်ႉ ၽူဝ်လႄႈမေးၶႃ ပိူၼ်ႈၸွၼ်ၵဝ်း မုသႃႇဝႃႇတႃႇၵေႃႈ ၵၢမ်ႇယၢင်ႇၸၢင်ႈတႄႉ လႅၼ်မဝ်းၶၢမ်ႇတွၼ်ႈလၢတ်ႈ သုရႃႇမေႇမျၢတ်ႈ ၶၢမ်ႇၵိၼ် သိၼ်သီႇလငႃးပႃး ၶႃမီးမႃးမႂ်းတႂ်ႈ သႂ်ပေႃးတႃႇလိူၼ်မူၼ်း ပဵၼ်ၵူၼ်းၸၢတ်ႈၼႆႉ ၵူၺ်းၵႃႈ ၶႃၽၢၼ် ၵူႈပႃးလႄႈ ပၢၼ်ဢွၼ်ၶႃၸၢင်ႈလၵ်ႉလႄႈ မၼ်းၸွင်ႇပဵၼ်ၸၢတ်ႈၼႆႉ ၸၢတ်ႈၵွၼ်ႇပၢၼ်ဢွၼ်တႄႉ ၶၢမ်ႇၵျၢင်ႉၶၢမ်ႇၵမ် ၸရွၼ်းၼႃႇ ပေႃးဢမ်ႇလႆႈၼမ်ၵေႃႈ ဢဝ်ၶႃၸႂ်ဢမ်ႇပေႃးလီ ၵေႃႈပိူၼ်ႈႁူႉတၢင်းသီၸၢတ်ႈၼႃႈ ၵေႃႈပေႃးလႆႈၵွင်ပိူၼ်ႈတိုၼ်း ၽႃႈလၵ်ႉဢဝ် လၵ်ႉဢဝ် ႁဵတ်းၼၼ်ၵွႆးၵွႆး ဢမ်ႇၸၢင်ႈလၵ်ႉသင်ၵေႃႈ ၽၵ်းပၵ်းဢိၵ်ႇၽၵ်းၼွႆႉ ပေႃးပိူၼ်ႈၵႂႃႇပွႆးၵႂႃႇၵႂႃႇ ဢေႇသဵင်ႈသဵင်ႈၼၼ်ႉၼႃႇ လၵ်ႉၼိုင်ႈလၵ်ႉယႃႈ ပိူၼ်ႈႁူဝ်ၽီၽႆး မၼ်းၵေႃႈဢမ်ႇၵိုတ်းသင် ဢၼ်ၼၼ်ႉၵေႃႈ ၶႃဝၢင်းတိၵ်းတိၵ်းဢႃႈ ၸၢတ်ႈၵွၼ်ႇ ၸၢတ်ႈၵွၼ်ႇ ၸၢတ်ႈၵွၼ်ႇသွင်ၶႃၼၼ်ႉ ၵေႃႈပိူဝ်ႈၶႃမေႃလၵ်ႉ လႄႈၵမ်းၼႆႉ ဢပျၢတ်ႈၼၼ်ႉ သမ်ႉႁၵ်ႉသွင်ၶႃမႃးယူႇလူၺ်ႈၶႃၸၢတ်ႈၼႆႉ ၸင်ႇဝႃႈၶႃၽၢၼ် ၶႃၽၢၼ် ဢပျၢတ်ႈလၵ်ႉမႃးပၼ်ၽၢၼ် ဢပျၢတ်ႈလၵ်ႉမႃးပၼ်ၽၢၼ် ဢပျၢတ်ႈၶၢၼ်ႉႁဵတ်းၵၢၼ်မႃးပၼ်ၵွတ်ႇ ၵမ်းၼႆႉတႄႉ ၽၢၵ်ႇႁိူၼ်းၶႃၵေႃႈပွတ်း ပေႁိူၼ်းၶႃၵေႃႈၸႅၵ်ႇ ဢွၵ်ႇဢႅပ်ႇသဝ်းယူႇလူၺ်ႈၵၼ် ႁဵတ်းၼၼ်ၵေႃႈ ၶႃမီးသိၼ်ၶီႇယၢင်ႈငႃးပႃး ဝႆႉၵႃႈယူႇၵႃႈၵိၼ်ၵႂႃႇၼႆ ၵမ်းၼႆႉ ၶႃၵႂႃႇယူႇၵႃႈတႂ်ႈမႆႉႁုင်းလူင် ၵူႈဝၼ်းၵူႈဝၼ်း ပေႃးၶႃၽၼ်းၽိုၼ်းမႃးလိုဝ်ႈၼၼ်ႉ ပေႃးၵၢင်ၶမ်ႈႁၢပ်ႇမႃး ပေႃးမိူဝ်ႈလႅင်းမႃး သမ်ႉပႃးႁွၵ်ႇၵေႃႈၼႆ ၵႂႃႇတၢင်ႇၵႃႈသိုဝ်ႉမႆႉႁုင်းလူင်ဢေႃႈ။ ၸိူင်ႉၼႆ ၵမ်းၼႆႉ ဢဝ်ၼၼ်ႉယုမ်ႇယမ် ၸိူဝ်းတီႈသွင်ၶၢႆယဝ်ႉ။ ၵမ်းၼႆႉ ၸွင်ႇလႆႈမႃးၶႆႈၼႄယၢမ်းၽွင်း ဢလွင်းတႅၼ်းယၢၼ် သေၶူင်းၽီလွင်းမႃးယဝ်ႉ။ လႃႈဢႃႇယိင်ႈလႃႈမိူင်းလူင် ဢၢႆႈဝူင်ႈသၼ်တၢင်းၵေႃႈ ဢလွင်းယွတ်ႈမုၼ်ၸႅင်ႈသမ်ႇၽႃႇလႄႈ တဵၼ်းလူင်းတဵၼ်းလူင်း တင်ႈပႃႇရမီႇၸႃႉ တေထၢပ်ႈလႆႈထၢပ်ႈ တီႈလႆႈသူႇလႆႈပဵၼ်ၸဝ်ႈ ၽြႃးလွင်းၸဝ်ႈ တေၽၢႆႇလူင်းမႃးယဝ်ႉ။ ၵွႆးၵႃႈ လူင်းသူႇၸမ်ပူ တိၵ်းပၢႆတႃႇ ၵႃႈၵုၼ်ၵွၼ်းၵေႃႈ ဢႃႇမႃႇတၢင်းတႄႇၵႃႈလႂ်လႃးလႃး ႁိူၼ်းၼႃးလႂ်ၵေႃႈ ပဵၼ်ဢၼ်မိၼ်ၶဵဝ် မိၼ်ၶဵဝ် ႁဵတ်းၼႆၵွႆးၵွႆး ၽႅၼ်ႇၵုၼ်ၵွၼ်းလႄႈ ဢမ်ႇၸၢင်ႈတႄႇၸၢင်ႈတၢင်းၵႃႈလႂ်ယဝ်ႉ။ မႃဢိူၼ်ႈ မႃယေး ပေႃးမႃးမေးမဝ်မေႃလႃႇၵေႃႈ ၽူဝ်မေႃပွင်ႇ၊ ပေႃးမႃးၽူဝ်မဝ်မေႃလႃႇၵေႃႈ မေးမေႃပွင်ႇ။ ပေႃးလုၵ်ႈၶဝ်ႁွင်ႉႁႆႈႁႆႈ သဵင်မႆႈသဵင်လိူတ်ႇ လုၵ်ႈႁဵဝ်ႈမႃးၵိူတ်ႇႁဵတ်းသင် လုၵ်ႈလိပ်းလုၵ်ႈတၢႆ ၽိူမ်ႉႁၼ်ၽီဢမ်ႇတဝ်ႇ ၽီဢမ်ႇမႃး ၽိူမ်ႉမႃးငႅၼ်း ဢွၼ်ၵၼ်ဝႃႈၼႆၵွႆး ၵွႆးလႄႈ မိုင်း ဢွၼ်ၵၼ်ပၼ်သေတၢင်း မိူဝ်ႈလွင်းၽြႃး ၸမ်မႃးတေပေႃးၵၢင်လႄႈ သမ်ႉပေႃးဢမ်ႇၸၢင်ႈတေၵႃႈလႂ်ၼိုင်ႈၼၼ်ႉယဝ်ႉ။ ၸွင်ႇဝႃႈ ႁိူၼ်းလမ်ႁိူၼ်းလႂ်ၵေႃႈ ဢၼ်လွင်ႈမႃးၸၢင်ႈတႄႇပဵၼ်လုၵ်ႈၽႂ်ၵေႃႈ ယိၼ်းၼႃႇသဵင်ၶဝ်ပၢၼ်ၼမေႃး ၵေႃႈလွင်ႈသေႃးသေႃး သမ်ႇပဝႃႇတႃႇ သမ်ႇပပဝႃႇတႃႇ ၽရုသဝႃႇၸႃႇ လႄႈ လွင်ႈပွင်လွင်ႈလႃႈ ၵႂႃႇမႃးၽွင်ႈသမ်ႉ ပွင်ႁင်းလုၼ်ႇၶဝ် သမ်ႉပွင်ႇဝႃႈ ပေႃးလႆႈပူၼ်ႉသေ ၸၢတ်ႈၼႆႉ ၸၢတ်ႈတေမႃးယႂ်ႇၺႃးသူသေပွၵ်ႈ ႁဵတ်းသင်သူမႃးၵိူတ်ႇၵႃႈၼႆႉ တဵင်ႈတဵင်ႈလုၼ်ႇ ယၢင်ႇၸိူဝ်းၼႆႉ တၢႆသုမ်ႇတၢႆပွမ် ၵိူတ်ႇတဵင်ႈတဵင်ႈ ၽီပႃႇယိူဝ်ႈပွမ်ႁၼ်သုမ်ႇ ႁဵတ်းယူႇၸႂ်လုၵ်ႈဢွၼ်ႇဝႃႈ ၶွင်ႉပၢၵ်ႇလၢတ်ႈၼႆၶႃႈ ၸိုင်ႇသဝႃႇတၢႆမူၺ်ႉတင်းၸုမ်း တၢႆမူၺ်ႉလူမ်လူမ် သီႇ တႄႉ ပေႃးပဵၼ်ငၢၼ်းမႃး ၵူမ်ႈၶႅၼ်း၊ ပေႃးမၼ်းၶႅၼ်းမႃး ၵူမ်ႈႁၢႆ၊ ပေႃးမၼ်းတၢႆ သမ်ႉၶတ်းၸႂ်ၸူဝ်းၸႃးၼႆႉ လုမ်းလႃးသမ်ႉမႃး ၼင်ႇၵဝ်ႇ ၼၢႆးၽဝ်ႇၵူၼ်းသေ တၵ်းထႃႇၵေႃႈ ႁႂ်ႈလႆႈယူႇယႃယဝ်ႉ။ လွမ်တူၺ်း ပေႃးလုၵ်ႈဢွၼ်ႇမဝ်ၶႅၼ်း တၢင်းၶိုၼ်း တၢင်းၶိုၼ်း သမ်ႉပေႃးဢမ်ႇလပ်းတႃ ဢမ်ႇပဵၼ်ၼမ်ႉတိတ်းပဵၼ်မွႆး လုၵ်ႈတႃႇပေႃးဢွၼ်ႇယူႇလီ သမ်ႉမႃးႁွင်ႉၸွႆႈ တၢႆလႄႈ တၢႆလႄႈ ၵႃႈၵေႃႈၵႃႈမဵၼ် ငၢႆႈငၢႆႈဝႆႉၼႃႇ။ ဢေႃႈ ၵမ်းၼႆႉ သူတေႃႇၵႂႃႇ လွင်ႈၽြႃးပဵၼ်ၸဝ်ႈ တေလူင်းမႃးတႄႇပဵၼ်လုၵ်ႈၵူၼ်းယဝ်ႉဢႃႈ။ တေလူင်းမႃးတႄႇပဵၼ်လုၵ်ႈၵူၼ်းယဝ်ႉ။ လူင်းမႃးၼႂ်းသူႇတိူင်းမိူင်းၶမ်း ပေႃးမႃးဝႃႈ တေဢမ်ႇၸၢင်ႈတႄႇႁိူၼ်းၽႂ် ဢမ်ႇၸၢင်ႈတႄႇႁိူၼ်းလႂ်ၼႆ လုၵ်ႈသူႇတေႃႇမျၢတ်ႈ လုၵ်ႈသူႇတေႃႇၵွင်းၼႆႉ ဢမ်ႇၸၢင်ႈမႃးတႄႇပဵၼ်ၵၼ်လႂ်။ ၵမ်းၼႆႉ ၵွပ်ႈပိူဝ်ႈၵူၼ်းႁဝ်းယူႇလႄႈလႄႈ သမ်ႇပပႃႇရတႃႇ ၽရုသဝႃႇတႃႇ လွင်ႈလၢတ်ႈလွင်ႈပွင်ႇ လွင်ႈႁွင်ႉလွင်ႈႁႆႈ ၵႂၢမ်းမႆႈၵႂၢမ်းလိူတ်ႇ လုၵ်ႈၶဝ်ၵိူတ်ႇမႃးၵေႃႈ ႁၢင်ႈတဵမ်ၸူမ်းၵႃႈႁိုဝ် ဢမ်ႇၵိူတ်ႇမႃးၵေႃႈ ႁၢင်ႈတဵမ်ၸူမ်းၵႃႈႁိုဝ် ၵွပ်ႈပိူဝ်ႈၼႆလႄႈ မႄႈယိင်းၵေႃႈ ဢမ်ႇသင်ႇသွင်ႇၵိၼ် ဢမ်ႇသွင်ႇၵိၼ် ဝႃႈသီႇသူပ်း ဢဝ်ၵႂၢမ်းမၼ်းထူပ်း ဢဝ်ၵႂၢမ်းမၼ်းၺႃး ၸႂ်ၽြႃးၸႂ်တြႃးၼၼ်ႉ ဢမ်ႇသူႈမီးလႃႈ။ ဢူၺ်း ၵွပ်ႈပိူဝ်ႈၸႂ်ၶဝ်ၼၼ်ႉ ၸၢင်ႈပွင်ႇၸၢင်ႈလႃႇ သူပ်းၶဝ်သမ်ႉဝႃႈ ၸွမ်းဢဝ်ႁွမ်ၵိၼ်ၵၼ် ဢဝ်လၼ်ႇဢွၵ်ႇသူပ်းၵႂႃႇ။ ပေႃးၶႂ်ႈလႃႇမႃးၵေႃႈ လႃႇၵႃႈဝႃႈၵႃႈပဵၼ် လႃႇပေႃးဢမ်ႇႁဵၼ်းသေ ပွၵ်ႈလႃႇတွၵ်ႇလႃႇတမ် ၽိူမ်ႉမႃးတမ် ၽီမႃးငႅၼ်း တၢႆသုမ်ႇတၢႆမူၺ်ႉ ပေႃးဢမ်ႇမူၺ်ႉ ၸၢတ်ႈၼႆႉၵေႃႈ မိူဝ်ႈၵိူတ်ႇၸၢတ်ႈၼႆႉမႃး ပူၼ်ႉသေၵမ်း ယႃႇပေပဵၼ်လုၵ်ႈပဵၼ်လၢၼ်ၵၼ်ၼႆၵမ်း လီတႃႇၼႃႇ လီတၢင်းၼႃႇ တၢင်းတႂ်ႈသုင်ၵႂႃႇ တၢင်းၼိူဝ်သုင်လဵၼ်ႈ လွတ်ႈၸိူဝ်းၼႆႉတႄႉ လီတၢင်းတႄႉ ပဵၼ်လၢႆတၢႆသုမ်ႇတၢႆ ယၢင်ႇသူမႃးၵိူတ်ႇ ပေႃးပဵၼ်ၽုင်ပဵၼ်ၽုင်လူင်ၼႆ ၽီပႃႇယဝ်ႉ ပေႃးဢမ်ႇႁၼ်သုမ်ႇ ဢီးလူၸႂ်လွၼ်ႉလႃႈ ၵႃႈဝႃႈၵႃႈပဵၼ်ၵမ်းၼႆႉ ယဝ်ႉ ပေႃးလွၼ်ႉထႅင်ႈပဵၼ်မႃးၼိုင်ႈလႃႈ လွမ်တူၺ်းၼိုင်ႈ ယဵၼ်မႃး လိူတ်ႇမႃး ဝၢတ်ႈ ဝၢတ်ႈၵႂႃႇ ပႆၵႂႃႇလၢတ်ႈယၢပ်ႇၵမ်းၼႆႉ ၵမ်းၵမ်းလႅၼ်ႈလူင်းၵႂႃႇႁိူၼ်းသြႃႇ တီႈ တီႈပေႃႈသြႃႇၼၼ်ႉမႃး သမ်ႉၶႆႈၸႂ်လမ် ၵမ်းၼႆႉ ဢူဝ်ႈ ၵမ်းၼႆႉ ပေႃးတၢင်းပဵၼ်မၼ်းၼမ်ယဝ်ႉ သမ်ႉဢမ်ႇၶႅၼ်း၊ ပေႃးတၢင်းၶႅၼ်းမၼ်းၼၼ်ႉၼႃႇ သမ်ႉဢမ်ႇၸၢင်ႈႁဵတ်းႁိုဝ်ၸဵၼ်းၸႃး။ ၵမ်းၼႆႉ ပေႃးသြႃႇမႃး သမ်ႉပွင်ႇ ၵွပ်ႈပိူဝ်ႈႁွင်ႉၽီမႃးၵိၼ်လႄႈ ႁွင်ႉၽီမႃးၵိၼ်လႄႈ ၽီယင်းပႆႇတၼ်းမႃးၵိၼ်ၼေႃႈ လိူတ်ႈလူမ်းလီၵွႆး ၶွင်သမ်ႉပေႃးၶီၸႂ်ၼႃႇမႂ်း။ သမ်ႉပေႃးဢမ်ႇၸႂ်ႈဝႃႈ ပေႃးလႆႈသင် ပေႃးလႆႈတၢင်းလၢတ်ႈတၢင်းၸႃ ပေႃးလွၼ်ႉပဵၼ် သမ်ႉပေႃးဢမ်ႇလႆႈလပ်းတႃလႆႈ ပေႃးဢမ်ႇလႆႈလပ်းလႆႈမွႆႈ။ ၵွပ်ႈၼႆလႄႈ ၸဵၼ်းၸႃးတူၺ်းလီလီ ယႃႇပေတူဝ်ႁႃၽီမိူၵ်ႈၽီလိူင်ႇသေၵမ်း ဝႃႈၶုၼ်ၽီၼၢင်းထမ်းႁဝ်းၶဝ် လုၵ်ႈႁဝ်းၼႆႉ မိူဝ်ႈမၼ်းပႆႇယႂ်ႇၼၼ်ႉ ႁဝ်းဝႃႈဢၢႆႈၵႅၵ်ႉၼႆ ပွင်ႇယႂ်ႇမႃး ပွင်ႇၵႅၵ်ႉၵေႃႈ ပဵၼ်လုၵ်ႈၽႂ် ပဵၼ်လုၵ်ႈႁဝ်းၼင်ႇၵဝ်ႇ။ မိူဝ်ႈလုၵ်ႈႁဝ်းၼၼ်ႉ ပေႃးမၼ်းပႆႇယႂ်ႇမႃး ဢီႈယွၵ်ႇ ပေႃးမၼ်းယႂ်ႇမႃး သမ်ႉပွင်ႇယွၵ်ႇမႃး သမ်ႉပဵၼ်လုၵ်ႈၽႂ် ပဵၼ်လုၵ်ႈႁဝ်းၼင်ႇၵဝ်ႇ။ ယွၵ်ႇၵေႃႈပဵၼ်လုၵ်ႈႁဝ်း ၵႅၵ်ႉၵေႃႈတေပဵၼ်လုၵ်ႈႁဝ်း။ ၵွပ်ႈပိူဝ်ႈၼႆလႄႈ ၸုပ်ႈလူႇလႄႈဝႃႈ ၸဝ်ႈမႄႈသႅင်မႄႈၶမ်းမႄႈ ပေႃးယႂ်ႇမႃး ႁဝ်းၸင်ႇလႆႈၸၢႆႇလႆႈသုင်း လႆႈပိုင်ႈပုင်ႇပိုင်ႈမုၼ်ၶဝ် ၶဝ်ၵေႃႈတေလႆႈပိုင်ႈပုင်ႇပိုင်ႈမုၼ်ႁဝ်း။ ၵွပ်ႈပိူဝ်ႈၸဝ်ႈၵဝ်သႅင်ၵဝ်ၼႆႉ ၽႂ်ၵေႃႈပဵၼ်ၸဝ်ႈၽႂ် ၽႂ်ၵေႃႈပဵၼ်သႅင်ၽႂ် ငိုၼ်းၽႂ်ၶမ်း ၽႂ်ၵေႃႈဝႆႉၸႂ်လီလီ သိုဝ်ႈၽႂ်မၼ်း။ သမ်ႇပဝႃႇတႃႇ သမ်ႇပပႃႇရတႃႇ ၽရုသဝႃႇတႃႇ လွင်ႈလၢတ်ႈလွင်ႈပွင်ၼႆႉ သိမ်းဝႆႉသေလီငၢမ်းငၢမ်း တၢတ်ႇဢွၵ်ႇ 10 ပွၵ်ႈ ႁႂ်ႈမၼ်းဢွၵ်ႇၼိုင်ႈပွၵ်ႈ တၢတ်ႇဢွၵ်ႇ 20 ပွၵ်ႈ ႁႂ်ႈမၼ်းဢွၵ်ႇသွင်ပွၵ်ႈ။ သွၵ်ႈသွၵ်ႈဝႆႉၸႂ် ဝႆႉသူပ်းဝႆႉၸႂ် လီလီငၢမ်းငၢမ်း သေၵမ်းလူၺ်ႈတႃႉဝႃႈ လွင်ႈတၢႆ လွင်ႈမူၺ်ႉ လွင်ႈတၢႆ ၸိူဝ်းၼၼ်ႉ ယႃႇပေလႆႈ ဢွၵ်ႇၼမ်ၼမ်သေၵမ်းၼႆႉ ၽြႃးပဵၼ်ၸဝ်ႈႁေႃးတြႃးဝႆႉ ဢိၼ်ႇၵဵမ်းမုတြႃး ဢၼ်ဝႃႈၼႆႉ မီးသေၵမ်း ဢလွင်းၼႆႉ ၸႃႉတေၵႂႃႇဝႆႉ တေမိူဝ်းတႄႇပဵၼ်လုၵ်ႈသွင်ထဝ်ႈယဝ်ႉ တေမိူဝ်းတႄႇပဵၼ်လုၵ်ႈသွင်ထဝ်ႈ ၶဝ်ႈတႃႇသေယဝ်ႉ တေမိူဝ်းတႄႇပဵၼ်လုၵ်ႈသွင်ထဝ်ႈ ၶဝ်ႈတႃႇသေ ဢသၢၵ်ႈၶၼ်ပေႃးၵေႇပၢၼ်သၵ်းသၢဝ်း ပၢၼ်သၵ်းယၢဝ်းႁိုင်ယၢဝ်း ၶုၼ်ၼႆႉ လွင်ႈမင်ႇသႃႇ ဢၢင်ႈမႃးတႄႇၵႃႈလႂ်ၵေႃႈ ပဵၼ်ဢၼ်ၸဵၼ်းၸႃး ၵႅၼ်ႇပေႃးမိုဝ်းလႄႈ ဢမ်ႇၸၢင်ႈတႄႇၵႃႈလႂ်ယဝ်ႉ။ ၸွင်ႇမိူဝ်းတႄႇပဵၼ်လုၵ်ႈၼၢႆးထဝ်ႈ မိူဝ်ႈၵႆႈၼၼ်ႉယဝ်ႉ။ ယဝ်ႉ ၵမ်းၼႆႉ ၶႃၽူႈမီးၵေႃႈ ၵႆႉၵႂႃႇတၢင်ႇ ၵႃႈၶီႈမိူဝ်းၼႆႉၵေႃႈမႆႈ။ ဢလွင်းၽြႃးၵႂႃႇတၢတ်ႈတေလႄႈ ၵေႃႈၸၢင်ႈသေ ၸွင်ႇပတ်ႉလူင်းမႃး ၵေႃႈဝႆႉမႃးၸေႇပဵၼ်လုၵ်ႈၼၢႆးထဝ်ႈယဝ်ႉ။ ပေႃးမႃးၸေႇပဵၼ်လုၵ်ႈၼၢႆးထဝ်ႈ ၵေႃႈဝႃႈၼၢႆးထဝ်ႈ သမ်ႉၽၼ်ၼၼ်ႉ လိူၼ်တူၵ်း ပူႇမၼ်းၵေႃႈ ၵႂႃႇသင်ၼႆ ပူႇမၼ်းယင်းမႃးလၢတ်ႈထိုင်ပူႇဝႃႈ ၶိင်းၼွႆႉ ၶိင်းၼွႆႉ ဝႃႈၼႆဝႃႈ။ ဢီႈသင်ဢၢႆႈ ၵႃႈပဵၼ်ၸူၵ်းၵဵဝ်ႇတူၵ်းၶေႃး ၵေႃႈယင်းပေႃးသွၼ်ႉသွၼ်ႉသၢပ်ႇသၢပ်ႇ ၵၼ်ၼႃႇ။ သူႁၼ်ငူးလူင်ဢႃႈ တႃႇၶျႃႉတႃႇၼႃႉဢီႈသင်။ တႃႇၶျႃႉတႃႇၼႃႉ သူၵေႃႈ ႁဝ်းတေလၢတ်ႈၼႄသူ ၶိင်းလွႆ ၼႃႇတႄႉ ၼႃႇတႄႉ ၸၼ်ႇတႃႇမႃးၼွၼ်းလူၺ်ႈႁဝ်း ၶႃႈဝႃႈ။ ႁိုဝ် ၸၼ်ႇတႃႇလႂ် ၸၼ်ႇတႃႇႁိူၼ်းၸၢၼ်းဢႃႈ ၸၼ်ႇတႃႇႁိူၼ်းႁွင်ႇဢႃႈ ၸၼ်ႇတႃႇႁိူၼ်းတူၵ်းဢႃႈ ၸၼ်ႇတႃႇႁိူၼ်းႁွင်ႇ ၶဝ်မႃးယွၵ်ႇသူဢႃႈ။ ဢလူဝ်း ႁဝ်းတႃႇၼႃႈသူတႄႉတႄႉဝႃႈဝႃႈ သူသမ်ႉၵေႃႈ တႃႇပဵၼ်သီႇသီႇပႅတ်ႇပႃႇ သီႇၼႃႈပႅတ်ႇပႃႇ ၶိုၼ်းပဵၼ်ၸၼ်ႇတႃႇတီႈလႂ် မၼ်းၵေႃႈၸႂ်ႈ ၶိင်းလွႆ ၶိင်းလွႆ ၸၼ်ႇတႃႇယဝ်ႉလႃႈ ပဵၼ်လိူၼ် ပဵၼ်လိူၼ် ၽၼၼ်လိူၼ်လူင်းမႃးတူၵ်းၶဝ်ႈၵုင်ႇႁဝ်း။ သူၶႂ်ႈဝႃႈၸၼ်ႇတႃႇလႄႈ မၼ်းၵေႃႈ လိူၼ်ၼႆႉ ၵူဝ်ဝႃႈလိူၼ်ႁေယဝ်ႉဢႃႈ။ ပိူၼ်ႈဝႃႈၼၼ်ႁိုဝ်လႃႇ ၸၼ်ႇတႃႇလုၵ်ႈလိူၼ်မူၼ်း ပိူၼ်ႈဝႃႈၼၼ်ႁိုဝ် ထွင်ႇၵုၼ်ၵူၼ်းထူႈတီႈ ပိူၼ်ႈဝႃႈၼၼ်ႁိုဝ်လႃႇ။ ၸၼ်ႇတႃႇမၼ်းယူႇၵျွင်းလႂ်လႃႇ ၸဝ်ႈသြႃႇပႃးလႂ် တႃႇပၼ်မၼ်းဝႃႈပဵၼ်ၸၼ်ႇတႃႇလိူၼ်ၼႆႉဢႃႈ ဢမ်ႇႁူႉၵဝ်။ ဢၵျွင်းဝႃႈ လၵ်ႉလူင်းယူႇၵျွင်း ပွင်ႇသွင်ၵေႃႉႁႃႉ လိူၼ်ၼႆႉဢႃႈ။ မၼ်းၵေႃႈႁဵတ်းၵပ်းပီႇၵျွင်းလႄႈ ၸဝ်ႈသၢင်ႇၵျွင်းလႄႈ ႁဝ်းဝႃႈသၢင်ႇၸၼ်ႇတႃႇၼႆႉ ႁဝ်းမၼ်းၼႆႉဢႃႈ။ ပိူၼ်ႈဝႃႈၼၼ်ယူႇ ၵဝ်ၵေႃႈႁူႉ။ ပေႃးဢမ်ႇႁူႉယႂ်ႇဝႃႈလေႃႇ လိူၼ်ၼႆႉလဵဝ်လေႃႇ။ လိူၼ်မႃးတူၵ်းၵႂႃႇၵူႈမႃး သူၶႂ်ႈႁူႉ။ ၸႂ်ႈၼၼ်ႉမႃး တေပဵၼ်လုၵ်ႈၸၢႆးၵႃႈၼၢႆးထဝ်ႈ။ ၸူမ်းယဝ်ႉ ၸူမ်းယဝ်ႉ ယႃႇပေၶီၸႂ်လႃးလႃး တေၽႃႇတၵ်းမီးၵေႃႈ လုၵ်ႈၵူမ်ႈပီႈသေၸႃႇ ႁႃတၢင်းမီးလုၵ်ႈၵႃႈတႄႉၼႃႇဝႃႈ မၢၼ်ႇယႃႇလိူၼ် လုၵ်ႈတူၵ်းသႂ်ႇၵုမ်ႇၼၢႆး ၶီႈၵေႃႈတေလႆႈမီးလုၵ်ႈသႅင်ၸၢႆး ၼေႃႈ။ ၼၢႆးထဝ်ႈၵေႃႈ ပူႇမၼ်းယႂ်ႇမႃး ယႂ်ႇမႃး ယႂ်ႇမႃး ၵမ်းၼႆႉ ပူႇမၼ်းၵေႃႈ ပၼ်မၼ်းၵႂႃႇႁႃၽိုၼ်း တၢင်းဝၼ်းတၢင်းၶိုၼ်း မၼ်းၵေႃႈ တဵၵ်းၼမ်ႉၼိုင်ႈၶဝ်ႈ ဢၼ်ထွင်ႇယွၵ်ႇထွင်ႇယွင်ႇ ၵႂႃႇ လဵပ်ႈပီႈလဵပ်ႈၼွင်ႉ ႁိူၼ်းႁွင်ႇႁိူၼ်းၸၢၼ်းၵေႃႈ ၸူဝ်ႈၼၢႆးမႃးလႆႈၵဵဝ်ႇဝႃႈၵျေႃႇ ဢမ်ႇပၼ်ၶဝ်ႈၼႂ်းလူင်ၵေႃႇမႆႉပႃႇ ဢမ်ႇပၼ်ၶဝ်ႈၼႂ်းလူင်ၵေႃႇ ၼႃႈမႆႉသိပ်းယွတ်ႈ ဢမ်ႇပၼ်မိူဝ်းထိုင်ၼႂ်းၶိူဝ်း ဢမ်ႇပၼ်မိူဝ်းၼႂ်းထိုင်ၼႂ်းၶိူဝ်း။ ၽူဝ်မၼ်းၵေႃႈ ႁႃမႃးတႄႉ မႆႈလိူၼ်ၼိုင်ႈယဝ်ႉလိူၼ်ၼိုင်ႈ ပေႃးထိုင်မႃး 10 လိူၼ်ၵေႃႈ ၼႆၵေႃႈ ၵိူတ်ႇဢွၵ်ႇမႃး ပဵၼ်ဢလွင်းဢွၼ်ႇ တီႈႁၢင်ႈဢွင်ႈလီ ပဵၼ်ၵူၼ်းၸၢႆးဢၼ်ၼႆႉ ၶႃႈၼႆႉ။ ဢလူဝ်း ဝႆႉၵမ်းၼႆႉ ၸႃႉတႄႉမႂ်း ႁႃးၼႆႉ ၸၢင်ႈမီးလုၵ်ႈမီးလၢင်းတႄႉ ႁႃးၼႆႉၵေႃႈ မႆႈၸႃႉၼႃႇမႂ်း။ လုၵ်ႈၸၢႆးဢွၼ်ႇသွင်ၶႃၵေႃႈ ၼႃႈတႃၶၢဝ်သူတ်ႇလွတ်ႈႁႂ်ႈလႆႈ ယႂ်ႇမႃး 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 ယႂ်ႇမႃးယဝ်ႉ ပေႃးလႆႈဢွင်ႇ ယႂ်ႇမႃးထူၼ်ႈမႃး ယႂ်ႇမႃးထူၼ်ႈမႃးယဝ်ႉ။ ၸႃႉၼႃႇ သေၶႃႈ တွၼ်းၸုၵ်း လုၵ်ႈၵႃႈၼႆႉ ထဝ်ႈၵေႃႈ ယႂ်ႇလူၺ်ႈသၵိတ်ႉၵေႃႈ ၸႃႉမိူင်းၵဵဝ်ႇ ဢလႃးသေၵေႃႈ ယၢတ်ႇယဵၼ်ၵႃႈယဵၼ်ၸႃႉ ဢေး မိုၼ်ႇထေး ၶီႈဢမႃႇၶွင် သေလွင်ႈၼၼ်ႉဢေႃႈ။ တႄႉၼႃႈတႃ ၽူႈလီမၢင်သႃႇ ၵေႃႈ လုၵ်ႈၵွၼ်ႇဢၽၢၼ်ႇ ၶမ်းဢၼ်ပၢၼ်ႁႂ်ႈသီႇၸႃႇ လွင်ႈတေႃႇလူင်းတႄႇ ပဵၼ်လူၺ်ႈမၼ်း တုၵ်ႉၵတႃႇၽၢၼ်ၶႅၼ်းယဝ်ႉ။ ယဝ်ႉ ပေႃးဝႃႈ ယႂ်ႇမႃး ယႂ်ႇမႃး ႁႂ်ႈၼၼ်ႉသေယဝ်ႉ သီႇၸႃႇၵေႃႈမႆႈ ဢူႈမႄႈၶဝ် ၸွင်ႇတေဝႃႈ ၵဵမ်းၸႃးတႄႉ တေတၢင်ႇပၼ်ၸိုဝ်ႈမၼ်း ၸိူင်ႉႁိုဝ် လုၵ်ႈၸၢႆးႁႃးၼႆႉ ဝႃႈၼႆမႆႈ။ ၼႃႈ မေးမၼ်းဢွၵ်ႇမႃး တိူင်ႇပၢၵ်ႇၽူဝ်မၼ်းဝႃႈ ၸီႉလွႆ ၸီႉလွႆ ၸီႉလုၵ်ႈၸၢႆးႁႃးၼႆႉ တေဝႃႈႁိုဝ်သူဝႃႈ ဢေႃႈ ၵဝ်ၵေႃႈ ပေႃးဢမ်ႇၸၢင်ႈဝႃႈႁိုဝ် ၼၢႆးၼႆႉ ၼၢႆးၼႆႉ တေဝႃႈ ဢၢႆႈငိုၼ်းၵေႃႈ သမ်ႉငိုၼ်းၼႆတႄႉ တေဝႃႈ ဢၢႆႈၶမ်း သမ်ႉမီးၶမ်းႁေၶႅပ်း တေဢၢႆႈဝႃႈ ဢၢႆႈၸွင်ႇၼႆႉၵေႃႈ သမ်ႉမီးၸွင်ႇႁေ ႁေၽိတ်း ၸဝ်ႈဝႃႈႁိုဝ်ၵဝ် ၸႂ်ၸႃႉသင်ယၢပ်ႇ မဵဝ်းပိူၼ်ႈတၢင်ႇၸိုဝ်ႈဢၢပ်ႇလိူၼ်ပၼ် မဵဝ်းပိူၼ်ႈတၢင်ႇၸိုဝ်ႈဢၢပ်ႇလိူၼ်ပၼ် သူၶႂ်ႈႁူႉ ပေႃးဢမ်ႇတၢင်ႇၸိုဝ်ႈဢၢပ်ႇလိူၼ်ပၼ်ၼႆ တေမၼ်းၸႂ်ႈမဵဝ်းမၼ်း လူဝ်ႇလႆႈဢၢပ်ႇ သူဝႃႈ တေဢၢပ်ႇၼမ်ႉပၼ်လုၵ်ႈၸၢႆးႁႃး ဢၢပ်ႇလိူၼ်ၼႆ တေတဵဝ်းသင်ဢၢပ်ႇပၼ်ၼႃႇ သူဝႃႈ ၸိုၼ်းၸႃးၵဝ်သမ်ႉပေႃးၵၢင်ႇ မီးႁၢင်ႈလူး ဝႃႈ ၵပ်းၸပ်းၸိုဝ်ႈမၼ်းဝႆႉ ႁႃမႃးဢၼ်ၵႅင်ႇ ဢၼ်ၵႅၼ်ႇဢၼ်ၶႅင် ဢၼ်ၵႅၼ်ႇဢၼ်ၶႅင်ၼႆႉ မီးမႆႉလွၼ်ႉၵေႃႈ ယိုၼ်ႈတွင်းတီႈဝႃႈ ဢၼ်မႆႉလွၼ်ႉၵေႃႈ ဢမ်ႇၸႂ်ႈ ၶႂ်ႈဝႃႈၼၼ်ႉၼႆႉ မီးဢၼ်ဢီးဝႃႈ ဢၼ်တီႈပိုင်ႈတီႈဢိင်ၼႆႉ တီႈဢိင် တီႈဢိင် ၽႃႁူဝ်ၼွၼ်းၵေႃႈၼႆယိုင် ဢၼ်ပိုင်ႈလႆႈပိုင်ႈၸႂ်ၶႃႈၼႆႉ တွင်းတီႈဝႃႈ ဢၢႆႈၽႃၶႃႈလႃႈ ဝႃႈၼႃႇ ၵမ်းၼႆႉ ၶဝ်လဵၼ်ႈၸၢင်ႈၵၼ်လႄႈ သူ ဢူဝ်း မီးယူႇၼႃႇ ၽႃႈလႅင်းဢွၼ်ႇၼႆႉ ၽႃႈလႅင်းဢွၼ်ႇၼႆႉ ၽႃႈငွၵ်းငႅင်ႈၼႆႉ ဢဝ်ၽႃႈငွၵ်းငႅင်ႈၵႂႃႇၸႄႈၼမ်ႉဢႃႇႁႃႇ ဢၢပ်ႇပၼ်မၼ်းလႄႈ တၢင်ႇပၼ်ၸိုဝ်ႈဝႃႈ ဢၢႆႈၽႃႈငွၵ်းငႅင်ႈလီယူႇယဝ်ႉ။ ဢေႃႈ တႄႉတႄႉမႂ်း ၼၢႆးၼႆႉ တႃႇထုၵ်ႇၸႂ်လႆႈလႃႈ။ ဢလူဝ်း မိူဝ်ႈၵူႈပွၵ်ႈၼႆႉ ပဵၼ်ၽႃႈပွၵ်ႈ ၽႃႈငွၵ်းဢၼ်ၼႆႉ ၵွႆးၵေႃႈ ၵႆႉၽၼ်းမႆႉတိၵ်းတိၵ်း မၼ်းယွမ် ယွမ် ယွမ်လႄႈ မၢင် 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 မိူဝ်ႈၽႃႈၵွၼ်ႇငိုၼ်းပလၢင်ႇၵေႃႈ ပဵၼ်ၽႃႈပွၵ်ႈမၢၵ်ႈဝႆႉ ၽႃႈမိုဝ်းဢႃႈ ၵွပ်ႈပိူဝ်ႈဝႃႈ မၼ်းမႃးလၢႆပၢၼ် လၢၵ်ႈၶႃႈၵေႃႈ လၢၵ်ႈၽၼ်းမႃး လၢၵ်ႈၵိုတ်းတိၵ်းတိၵ်းလႄႈ မၼ်းၵိုတ်းၼမ်ၵွႆးၵႃႈ တေႃႈဝႃႈ ဢၶိုင်ႈၵၢင်မၼ်း ၵိဝ်ႇလႅတ်းၺႅင်ႈ တေႃႈဝႃႈ တၢင်ႇပၼ်ၸိုဝ်ႈဝႃႈ ဢၢႆႈၽႃႈငွၵ်းငႅင်ႈ ၸႃႉ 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 ၵေႃႈမႆႈတၢင်ႇပၼ်ၼႆ ငၢမ်းငၢမ်းၵေႃႈမႆႈ မႄႈၶဝ်ၵေႃႈဝႃႈမၼ်း မႆႈၼေႃႈ။ ဢွင်ႇၸေႇယႃႇတေႃး ဢွင်ႇသူႇ သပ်ႉပႃႇမင်ႇၵလမ်ႇ ဢွင်ႇသူႇ သပ်ႉပႃႇမင်ႇၵလႃႇ တုၵ်ႉၵတႃႇ မီးလုၵ်ႈၶုၼ်ၸၢႆး ၽူဝ်ၼၢႆးသွင်ၵေႃႉ မီးလုၵ်ႈၶုၼ်လီ လုၵ်ႉမိူင်းၽီမႃးတႄႉ တေႃႇဢသၢၵ်ႈပႆႇၵႄႇၵေႃႈ ႁႂ်ႈႁဝ်း 7 လိူၼ် ႁဝ်းလႆႈပေႃးမိူၼ်ၸႂ်မိူၼ်ၶေႃး ၵၢပ်ႈပၢၼ်ၼႃႈ ၸိုဝ်ႈမႃးၸွင်ႇဝၢႆႇ ၽႃငွၵ်ႈငႅင်ႈ ႁႂ်ႈယူႇလီၵိၼ်ဝၢၼ်ၸႃႉ လုၵ်ႈၸၢႆးဢိူၺ်း။ ဢၢႆႈၽႃငွၵ်ႈငႅင်ႈ ဢၢႆႈၽႃငွၵ်ႈငႅင်ႈ ဝႃႈ ၶုၼ်လီမၢင်သႃႇ လွႆၸဝ်ႈၸွမ်ၶမ်းသမ်ႇၽႃႇ လႆႈၸိုဝ်ႈဝႃႈ ဢၢႆႈၽႃငွၵ်ႈငႅင်ႈ ဢၢႆႈၽႃငွၵ်ႈငႅင်ႈ ႁွင်ႉပၢၵ်ႇလၢတ်ႈ ပဵၼ်ၸိုဝ်ႈမၢၼ်ႇယႃႇပၼ်ဢႃႇပၼ် ႁွင်ႉမၢၼ်ႇယႃႇပၼ် ၸိုဝ်ႈၶုၼ်ၸဝ်ႈမွၼ်းၸၢႆး ပဵၼ်ၸိုဝ်ႈၶုၼ်ၸဝ်ႈၶူမ်း ပဵၼ်ၸိုဝ်ႈၶုၼ်ၸဝ်ႈလွင်းလုၵ်ႈၶိင်းၼၢႆး ၸွင်ႇဝႃႈၼႆႉၵႂႃႇ သမ်ႇၽႃႇၼုယွတ်ႈၸဝ်ႈ လၢႆထႃႇလူင် တႄႇပဵၼ်လုၵ်ႈၵွၼ်းၽၢၼ် လွင်ႈၵေႃႈသုင်မႃးၸွမ်း ၵီႈၵေႃႈလီမႃးၸွမ်းလိူၼ် မိတ်ႈမိူၼ်ပျွင်းသၢမ် ႁဵတ်းၼႆၵွႆးၵွႆး ၶိင်ႇၶိုၼ်းပၢၼ်ယႂ်ႇလူၺ်ႈ ၸွမ်းပေႃးလႆႈလေႃႇလေႃႇလေႃႇမႄႈ လွင်ႈဢၼ်ၸႂ်ငႄႈဝႆႉယဝ်ႉ။ ၵွႆးၵႃႈ လွင်ႈယႂ်ႇမႃး 2 လိူၼ် 3 လိူၼ် 4 လိူၼ် 5 လိူၼ် 6 လိူၼ် 7 လိူၼ်လႆႈၸိုဝ်ႈ 8 လိူၼ် 9 လိူၼ် 15 လိူၼ် 11 15 2 လိူၼ် ပဵၼ်ပီ ယူႇလီၵိၼ်ဝၢၼ် မဵဝ်းၵူၼ်းၽၢၼ် တေပဵၼ်ငႃး သမ်ႉၵွႆႈသၢၼ် တီႈပၵ်းၼင်ႇၵဝ်ႇ ႁၢင်ႈလီတႄႉ ႁၢင်ႈလီဝႃႈ လွင်ႈတေႃႇၸဝ်ႈသမ်ႇၽႃႇလႄႈ လူင်းတႄႇပဵၼ်လုၵ်ႈၼၢႆးထဝ်ႈ လႆႈလႄႇၶဝ်ႈၼႃႈလဝ်ႈႁႃၶႄႇ ၽိူဝ်ႇၸဝ်ႈ ၸဝ်ႈလွင်ႈၸဝ်ႈ ယႂ်ႇၵႂႃႇၼႆႉၼႆႉ ၸၵ်းလဵၼ်ႈဝႆႉပႃးပၢၼ်ၵူႈလၢႆး ၽဝ်ႇတႅၼ်းၶဝ်ႈလၢမ်းတၢမ် ထိုင်မႃး ၼိုင်ႈ သွင် သၢမ် ဢသၢၵ်ႈဢလွင်းဢဝ် ပီၼိုင်ႈယဝ်ႉ 2 ပီ 2 ပီယဝ်ႉ 3 ပီ ႁဵတ်းၼႆ တူဝ်မႃး တူဝ်မႃးလွႆးလွႆး ဢူဝ်ႈ တူဝ်မႃးလွႆးလွႆး တွႆႇၼွႆႉ ပၢင်ဢၸႂ် ဝၼ်းၼႂ်ပီၼၼ်ႉ တႅင်းတွၼ်းၸွမ်ဝၼ်း ပေႃႈလေႃးမႄႈဢွၼ် တင်းသၢမ်ၵႅၼ်ႇၸဝ်ႈ ၼႂ်းၸႃႉမၼ်းၵႅၼ်ႇမူၼ်ႈၸႂ်မွၼ်းၶေႃး ပေႃႈလေႃးမႄႈၵွၼ်ႇၵဝ်ႇသေဢဝ် ယဝ်ႉ ဢသၢၵ်ႈဢလွင်းၸဝ်ႈ လႆႈမႃး 2 ၶူပ်ႇ 3 ပီ ပေႃႈမႄႈၵေႃႈ သင်ႇသွၼ်သုင်းမႃးဝႆႉဝႃႈ ယႃႇပေဢဝ်သင်တၢႆ လုၵ်ႈဢိူၺ်း၊ ယႃႇပေလၵ်ႉသင်ၽႂ် လုၵ်ႈဢိူၺ်း၊ ယႃႇပေဢဝ်သင်တၢႆ၊ ယႃႇပေလၵ်ႉသင်ၽႂ်၊ ယႃႇပေၵူတ်ႉမေးပိူၼ်ႈ၊ ယႃႇပေပႅတ်ႉလႅၼ်ပိူၼ်ႈ၊ ယႃႇပေၵိၼ်လဝ်ႈၼႃႈ။ လုၵ်ႈၵဝ်ၼႆႉ ယႂ်ႇမႃးၵႃႈသုင်မႃးၵေႃႈ တွင်းၵၢမ်ႇမႄႈၼႃႈ၊ တွင်းၵၢမ်ႇပေႃႈၵႃႈၸၢႆးၵၢမ်ႇယဝ်ႉ။ လုၵ်ႈၵဝ်ၼႆႉ တႄႉႁၢင်ႈတႄႉႁၢင်ႈလီယဝ်ႉ၊ လုၵ်ႉမိူင်းၽီမႃးတႄႉယဝ်ႉ။ ၵူၺ်းၵႃႈ လုၵ်ႈၸၢႆးၵဝ် သမ်ႉမႃးတႄႇပဵၼ်လုၵ်ႈၵူၼ်းၽၢၼ်၊ ၶဝ်ႈသၢၼ်ၵေႃႈ ယွၼ်းၵိၼ် ယွၼ်းၵိၼ်ပီႈၼွင်ႉ၊ ႁိူၼ်းလမ်ႇပွင်ႇၵေႃႈ ယွၼ်း ၵႆႉၵႆႉယွၼ်းၵိၼ်ႁိူၼ်းၼၼ်ႉ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်လႄႈ လုၵ်ႈၸၢႆးၵဝ်ၵေႃႈ သမ်ႉမႃးတႄႇပဵၼ်ၵူၼ်းၵမ်သိၼ်ၽၢင်ထမ်းၼႆ လုၵ်ႈၸၢႆးဢိူၺ်း လုၵ်ႈၸၢႆးဢိူၺ်းၼႆ။ လုၵ်ႈၸၢႆးမၼ်းၵေႃႈဝႃႈ ပေႃးၵမ်သိၼ်လႄႈ ၵျႃႉသေပိူၼ်ႈၼႆႉ မီးတီႈလုၵ်ႈၸၢႆးၵဝ်ၶႂ်ႈၵမ် မီးတီႈလုၵ်ႈၸၢႆးၵဝ်ၶႂ်ႈၵျၢင်ႉ သိၼ်သိၼ်လႄႈ သိၼ်သိၼ်လႄႈၵေႃႈ ဢမ်ႇႁၢင်ႉလူင် ၵမ်ဢၼ်လႂ်ၵမ်လႄႈ လုၵ်ႈၸၢႆးတေၵမ်ဢၵျိင်ႇၼႃႇၼေႃႈမႄႈၼေႃႈ၊ ၵမ်ၽၢႆႇလၵ်ႉၼေႃႈမႄႈၼေႃႈ၊ ပေႃးၶူဝ်းပိူၼ်ႈႁၢႆၵေႃႈ မိူၼ်ၶူဝ်းႁၢႆၼေႃႈ၊ ပေႃးဝူဝ်းပိူၼ်ႈႁၢႆၵေႃႈ မိူၼ်ဝူဝ်းႁၢႆၼေႃႈမႄႈၼေႃႈ။ ၵူၺ်းၵႃႈ မီးၵေႃႈသေလၢႆ လူပိူၼ်ႈသေလၢႆၵေႃႈ မိူၼ်ႁဝ်းသေလၢႆ၊ လုၵ်ႈတေဢမ်ႇလၵ်ႉသင်ပိူၼ်ႈ မႄႈဢိူၺ်း မႄႈဢိူၺ်း ၸႃႉဢိူၺ်း ၸႃႉ။ ၸိူဝ်းၼၼ်ႉ လုၵ်ႈၸၢႆးၵေႃႈ ဢမ်ႇၵမ်ဢႃႈ၊ ၵမ်ဢူဝ်ႈၵႃႈ ပေႃးဢမ်ႇယိူၼ်ႉလႆႈ တေဢမ်ႇၸၢင်ႈဝႃႈ ပေႃးယိူၼ်ႉလႆႈ တေလုၵ်ႈတေၵမ် ၸိူဝ်းၼၼ်ႉတႄႉ။ ၵူၺ်းၵႃႈ ၽၢႆႇလၵ်ႉတႄႉ လုၵ်ႈတေယိူၼ်ႉဢဝ်ယဝ်ႉ မႄႈဢိူၺ်း မႄႈယိူၼ်ႉတေႃႇပေႃးတၢႆယဝ်ႉ ဝႃႈလႆႈမႆႈ။ ပေႃးလုၵ်ႈဝႃႈၼၼ်ၵေႃႈ လီယဝ်ႉ လီယဝ်ႉ ၶုၼ်လီမၢင်ႇသႃႇလွင်ႈ ၵွင်ႈၵွင်ႈလႄႈ ၵဝ်တင်းသိၼ်ၸႅင်ႈ ငႃးပႃးၸဝ်ႈၽြႃး ၸိုင်ႈၼိုင်ႈမၼ်းမၼ်း ဢၼ်ၵမ်တႄႉၵမ်ဝႃႈလႄႈ ဢမ်ႇပဵၼ်လဵဝ်ၶိုၼ်းယဝ်ႉ။ ၸိူဝ်းၼၼ်ႉတႄႉ ၵမ်ၸူဝ်ႈ ၵမ်ၵႂႃႇၸူဝ်ႈယိူၼ်ႉလႆႈဝႃႈ ပေႃးဢမ်ႇယိူၼ်ႉလႆႈတႄႉ ၸဝ်ႈၵေႃႈ ဢမ်ႇလႆႈတၢၼ်ႇႁဵတ်းၼၼ်ယဝ်ႉ။ ဝႃႈယဝ်ႉၵေႃႈ ပေႃးယိူၼ်ႉလႆႈတႄႉ လွင်ႈမၢင်ႇသႃႇ ၸႅၼ်ႇသုတ်းသၼ်ႇ ၵမ်ယူႇတၢင်းၵိၼ်သီႇၵိၼ်ႁႃႈယဝ်ႉ။ ၵွႆးၵႃႈ ၸဝ်ႈၵမ်လူင်ၵမ်လၢင်မိူင်းၵွၼ်ႇၵေႃႈ ဝႆႉၼႂ်းၸႂ်မၼ်းၼႃႇ။ ၵွႆးၵႃႈ မီးလွင်ႈတၢင်းလၵ်ႉလႄႈ ၸိူဝ်းၼႆႉ ၵႅၼ်ႇၸဝ်ႈလွင်ႈၼႆႉ တုၵ်ႉၵတႃႇ ၵမ်ဝႆႉ ပေႃးမၼ်းဢိုမ်ႇ ၸွမ်းမိုဝ်းၸၢင်ႈတၢင်းလိူင်ႈယဝ်ႉ။ ၼင်ႇၼႆ ၶဝ်ပဵၼ်ပထမပရိသေႇတ ထမ်ႇမၸႃႇ သုင်ႇၼုတေႃႇ ပေႃးမႃး ၶႆႈတၵ်ႉလၢင်း ယႃႇပဵၼ်တွႆႇယဝ်ႉ။ ၼႆႉ ပၼ်ၵႂႃႇၼွၼ်းလွင်ႈဢၵမ်း ယၢမ်းမႃး ပေႃးၸွင်ႇမႃး ပဵၼ်လုၵ်ႈၶဝ်ၵွၼ်ႇ ၽၢၼ်ၵႅၼ်ႇၵွႆမွႆးသုတ်းၸၢတ်ႈ ၵမ်ႇဢၵိင်ႇၼႃႇ မၼ်းၵႅၼ်ႇၵွႆမႅတ်ႉတၼ်းလူးၵွၼ်ႇ ၸွင်ႇဝႃႈ ယိင်းလွတ်ႈၸၢႆးၼေႃႈ။ ၶၢႆသၢမ်မႃး ပၢၼ်ၸဵတ်းဢႃႇသႅၼ်ႇ ပၵ်းပိူင်မႃး ထိုင်ဝၢင်းပၢင်ပွႆးသပ်းၽၢင်ယဝ်ႉ။ ၶမ်ႈမႃးၼႆႉ ၶမ်ႈပဵၼ်ၶမ်ႈတွၼ်ႈ ၶမ်ႈယၢတ်ႈၼႆဝႃႈ ၼင်ႇၵႃႈႁဵတ်းထၢင်ႇ ပႆႇၵေႃႈပေႃးယဵၼ်ယဝ်ႉ။ ပၵ်းပိူင်လႆႈထွမ်ႇလႆႈမၢတ်ႈ ဝူင်းၵႅၼ်ႇၸဝ်ႈ သပ်းၶၢင်သွၼ်ၼေႃႈ။ ၽြႃးၵေႃႈဢွၼ်ၵၼ် ၵတ်းၸႂ်ၸူဝ်းၸႃးမႃး ပျေႃႇတီႈဢၼ်ႁိူၼ်းလူင် ပုင်ႇငႃးတမ်း လႅၼ်လိၼ်မႃး တီႈဢၼ်လႅၼ်ယိင်း တၼ်းယိင်းၸိင်ႇၸုင်ၵေႃႈ ၵူၼ်းၽုင်ၵႅၼ်ႇ မႃးၵူၼ်းၼႃႈၽုင်မျႃးပွင် ၸွင်ႇၼင်ႇသၽေႃးလႄႈ ၽႂ်ၵေႃႈတွင်းဝႆႉမိူဝ်ႈမိူဝ်ႈၼႃႈ ၵွႆးၵႃႈလွင်ႈၸဝ်ႈသိၼ်ႁႃႈ ဝႆႉၵႃႈၼႆႉ ၵမ်သိၼ်ၸိူဝ်းၼိုင်ႈ ဢမ်ႇလိူတ်ႇဢမ်ႇမႆႈ ၽႂ်ၵေႃႈတွင်းၵဵပ်းလႆႈ ပေႃးမၼ်းၶႃႈထူၺ်ႈၶၼ်လူၺ်ႈတႃႇ မုၼ်ၼွႆႉမုၼ်ၼွႆႉ။ ၼႆလႄႈ လၢႆးသမ်ႉ သတုၶႃႈ ၸႃႇၼႆလႄႈ လၢႆးသမ်ႉ တုတိယပရိၸေႇတႃႇတၢၼ်း ၶၢၼ်ၵမ်ၸရေၵၢင်ၸိုဝ်ႈ ၸပ်းၼိူဝ်တႅပ်းၶႃး ႁွင်ႉသဵင်ၵျႃႉဝူၼ်ႉဝႆႉ ၵမ်းမႃးၼႆႉ တႃႇလႆႈတေႃႇတႆႇၶႆႈထႅင်ႈၶၢၼ်ၼိုင်ႈ ပႆႁႅင်ႈၸွမ်းၼင်ႇပၢၼ်ပႃႇၵတႃႇဝတီႇ ၵီႈၵၢပ်ႈဢၢႆသၢပ်ႇႁွမ်ၼႃႈႁိူၼ်းယၢၼ် တႅၼ်းတေႃႇသေႃႇလိုင်ႈပူၼ်ႉသဵင်ႈ တီႈပၢၼ်ယူႇမီးတီႈၵၢင်ၽူၺ် လီမူလီတွႆႇၶိုၼ်း ၶႆႈသႅင်သႅတ်ႇတႅင်မူၺ် ဢၼ်လႃႇသေၵေႃႈ တုတိယပရိၸေႇတႃႇ ထမ်ႇမဝူင်းၵျၢၼ်ႇၸဝ်ႈ သယၢမ်းၽူႇသၢမ်မိူင်းယဝ်ႉ ၼႆႉၸွမ်းတူၺ်းတၢၼ်းၶၢၼ် 20,000 တင်းသဵင်ႈၵွင်သဵင်မွင်း ၸိယွင်ႈၸိယွင်ႈ ဢွၵ်ႇပဵၼ်သိုင် ပႆႁိုတ်ႈပႆႁႅင်းလူးၵွၼ်ႇ။ ၸွမ်းၼင်ႇသေထေႃး သေထေႃး သေႃးသေၼႃႇ တၵႃႇၶဝ်ယၢင်ႈလွႆ သပ်းၽေႃးၼမ်ၼႃႇ သေၼႃႇသတ်ႉထႃႇ ပေႃးမီးၵေႃႈ လွင်ႈသပ်းၽေႃးၸိုၼ်ႈမႂ်ႇ ၶမ်ႈၼႆႉ လႆႈထွမ်ႇလႆႈမႃး ပွႆးမျၢတ်ႈ သပ်းပိၺ်ႇၺူႇၵျၢၼ်ႇၸဝ်ႈ သတ်းၵွၼ်ႇဢွၼ်ၽဝ်ႇ သွၼ်ဢဝ်တူဝ်ဢၢင်ႈ ႁဝ်းလႆႈၽႃၶၢင်ႈ သီႇသီႇမဝ်ႇၵေႇ ပိၼ်ႇၸႃႇတၵႃႇ ၼုမ်ႇထဝ်ႈလဵၵ်း တင်းတင်းတင်းတႅင်ႈဢီႈယႂ်ႇ ၽႂ်ၵေႃႈပေႃးမႃး ပေႃးတွင်းပၢၼ်ႇၸၢၼ်ႇမႃး မိူဝ်ႈၵႆၶႆႈယဝ်ႉ သမ်ႇၽႃႇဝူင်းၵႅၼ်ႇၸဝ်ႈ တၢင်းတိုၵ်ႉပႆယႂ်ႇသႅင် ၸဵပ်းၸႂ်လီ ၵမ်းၼႆႉ တွႆႇတၢၼ်းၶၼ်သွင်ၵေႃႈ ပွင်မေးတေၸပ်းၵပ်းဢႃႇ ၵေႃႈတေၸႃလွင်ႈၸႂ် ၶမ်းႁၢႆၽၢင်ၵုမ်ၵေႃႈ ၵုမ်ၸွမ်းၶမ်း ၼႂ်ပီဝၼ်းယၢမ်း ၵႅၼ်ႇယိၼ်း ၶီႈလႅၼ်ႈမိူဝ်းယူႇ မိူင်းတုၵ်ႉသီႇတႃႇၵၢင်ႇ ဢႃႇလွင်းၸဝ်ႈႁဝ်း တေလူင်တေလူင်တၢင်း ၵူၺ်းၵႃႈ ၶိုၼ်းၸၼ်ပေႃႉၶႅပ်ႇၶၢင်ႈ လွင်းၸေႃႇပဵၼ်ၸဝ်ႈ တၢင်းတိုၵ်ႉမဝ်ယူႇ မိူင်းတုၵ်ႉသီႇတႃႇ မီးၼင်ႇၼႆယဝ်ႉ။ ၼႆလႄႈ ယၢမ်းၼၼ်ႉ ဢၼ်ပဵၼ်ၶုၼ်တၼ်ၼၢင်း လႄႈ လႆႈသဝ်းတီႈမိူင်းၸွမ် ႁွမ်ပႃးတႅင် ၼႃႈယၢမ်းၶိုၼ်းၼႃႇ သွင်တႃပေႃးယၢမ်း မေႃႁၼ်လွင်ႈၶၢမ်ႈၵေႃႈ ၶိုၼ်းၶၢမ်ႈဝၼ်း ပဵၼ်ၸၢတ်ႈၼၢင်းၽီ ၸႂ်ၵေႃႈမဝ်ပျေႃႇမေႃဢေႇသေႃး ဝႆႉဢၼ်မၢင်ႇသႃႇ လုၵ်ႉမႃးထုင်ႉၵွင်ႈၵၢင်ႇ ဢိုၼ်တူၺ်းၼမ်ႉလၢင်ႉပေႃးတၢင်ႇ ၸႂ်ၸွႆႈဢမ်ႇပျေႃႇ ၼၢင်းၵေႃႈပၢၵ်ႇဝႃႈ ၸဝ်ႈၵႃႇၵေႃႈ ၵဝ်လူဝ်ႇၽၢႆႇဢဝ် ၸဝ်ႈၵႃႇၵေႃႈ ၵဝ်လူဝ်ႇၽၢႆႇဢဝ် ၵဝ်ၼႆႉယူႇဢမ်ႇငၢႆႈ သၵ်းငၢႆႈၶိင်ႇ ဢုပၢတ်ႈၸူးလိင်ႇ တႄႉတႄႉဝႃႈဝႃႈ ပိူဝ်ႈၵႃႈၵႅၼ်ႇၸဝ်ႈလူင် ၵႄႇပဵၼ်လုၵ်ႈၵူၼ်းၸဝ်ႈပၢၼ်ၼႅၼ်ႈဝႃႈ မိူဝ်ႈလဵဝ်ၼႆႉ ပေႃးၵွမ်ႈဢႅၼ်ႇၸွမ်းၸေႇၸွမ်းတင်ႈ ၵူႈသုမ်ႇၸဝ်ႈမၢင်ႇပႃႇရမီႇ ယၢမ်းၸၢင်ႈယိုတ်ႈ ပူၼ်ႉသဵင်ႈတီႈၸႂ်ၵေႃႈ မဝ်ပျေႃႇ လုၵ်ႈၶႆႈၸေႃႈလွင်း တေႃႇပဵၼ်လုၵ်ႈပဵၼ်မေး ၸေးမႃးယၢၼ်လွႆ တွႆႇဢွမ်ႈၽႃႇၶၢင်ႈ ၼႂ်းၶုၼ်တႆး ဝၢႆးၼႃႈမႃးၼႆႉ လႆႈယၢမ်ႈႁူမ်ႈၵၼ်ၶိုၼ်း တိုၵ်ႉမႃးယၢၼ်ၵႂၢင်ႈ ၵွပ်ႈပိူဝ်ႈၶုၼ်ၽႂ်ဢွၼ်တၢင်း ၼႃႈၽႂ်ၸဝ်ႈပႃးလင် လွႆလွႆ ၸိူင်ႉဝႃႈ ၵမ်းၼႆႉ တႄႉ လိၼ်ဝႆၵႆၸပ်း ဢလႃးဝလႃႇထႃႇၼီႇ တီႈတေႃႇမိူင်းၵျေႃႇ ၼႃႇၵလႃႇ ၽေႃးမႃးဝႃႈ တီႈလီၼႅၼ်ႈ ၽေႃးၸႅၼ်ႇပုၵ်းတင်ႈ ၸင်ႇဢလင်ႇ လီသႃႇပႃႇသတႃႇ ထုၵ်ႇမုင်ႈၶီႈၼေႃႈ ပီႈယုမ်ႇၸေႃႇၶႅၼ်းၶမ်းဝႃႈ သၢႆ ပုင်တွင်ၶဵင် ပုင်တွင်ပွင်ႁႆႈတဵဝ်းဝၼ်း ၼီႈမူၼ်ႈသိူဝ်းသၢင်ႇ ၵႃႈၼႂ်းၶၢင်ႈႁေႃ ၵူႈၶိုၼ်းၶၢမ်ႈဝၼ်း သၢႆ ယိၼ်းသႃႇၵၼ်ႇၺႃႇၼႃႇၵုၼူႉ ယၢၼ်ႇဢွၼ်ႇ ၼီႈမူၼ်ႈယၢမ်းၶိင်ႇ ၵႃႈၼႂ်းဝၢင်းၶီႈႁိင်ႇ ယိၼ်းမူၼ်ႈဢဝ်ၵူႈၽႂ်ၵူႈမၼ်း ၵူႈၶိုၼ်းၶၢမ်ႈ တင်းသဵင်ႈတင်းလၢႆ ၼႆလႄႈ ယၢမ်းၼၼ်ႉ ႁေႃလူင်မၢင်ၶီႈၵုၵ်ႉတီႈ ႁေႃလူင်မၢင်ၶီႈၵေႃႈ ႁေႃထီႈပုၵ်းတမ်း ႁေႃၶမ်းပုၵ်းၽႅင် ႁေႃသႅင်ပုၵ်းႁွင်ႈ လွမ်တူၺ်းႁိင်ႈၸိင်ႈၸိင်ႈတွင်ႈတွင်ႈ လႄႈ ၵဵင်းသႅၼ်ၽႅၼ်ၸွမ်းတိၼ်ၵွၼ်ႇၸႂ်ၶႃႈ ပလူမ်မႃးတွင်ႈယၢမ်းၽွင်ယိၼ်းသိူဝ်း ႁေႃၶိူဝ်းၶတ်းသီၵၢင်ႁၢဝ် ပဝ်ႇသီမိုဝ်းၽႅဝ်ၵၢင်လွမ် လီၸွမ်းၵႅၼ်ႇဝၼ်းၶၢႆလႄႈ ယွၼ်ႇၼႃႇသႃႇၸိူဝ်းၸႃႉၸိူဝ်းယႃႇၸႂ်ယႃႇၸိင်ႇသိင်ႇ ဝူၼ်ႉမေႃတႆးဢွၼ်ႇဢူင် ဢႃႇၸုင်ၸဝ်ႈပႃႈၼင်ႇ ဢိူဝ်ႈ ၶုၼ်လိုမ်းၸိုင်ႈၵိုင်ႇ တီႈမႃႇယႃႇသီႇ ၽေႃးမႃးဝတီႇ လီပျေႃႇလီသႃႇ ထႃႇၼေႇတီႇ တိူင်းမဵဝ်းမိူင်းၸဝ်ႈမၼ်း ငၢႆႈငၢႆႈ ၵူၼ်းၵဝ်ႇပေႃးဢမ်ႇယွၼ်းပၢႆႈ ၵူၼ်းမႂ်ႇယွၼ်းယူႇ မိူင်းထၢၼ်ႈၵေႃႈၵႅပ်ႈ မိူင်းၸဝ်ႈမႃးၸေႃႇပၢင်ႇၸေႃႇၶႂၢင် ၼႃႈပၢင်ႇၼႆႉ ယိင်းၸႃႉၸိူဝ်း မူၼ်ႈသိူဝ်းၵၼ် ၼႂ်းဝၢင်းၶီႈၽူႈႁွင်ႇ ၽႂ်ၵေႃႈယိၼ်းပျေႃႇယိၼ်းမူၼ်ႈ ၼႂ်းဝၢင်းၸႃႉ ၼႂ်းဝၢင်းၵၢင်ၵေႇ ၶီႈၽူႈႁွင်ႇ ၸွင်ႇၼၼ်ႉယဝ်ႉ။ ၵွႆးၵႃႈ တေမႃးယႃႇတႃႇမင်ႇၵလႃႇ လၢႆးၸိုဝ်ႈ ပျႃႇမႃႉ ဝုၼ်ႇၼႃႇမၢင်ႇၵီႇ ဢၼ်ၼႃႇပဵၼ်မႁႃႇ ဢႄႇၵမႄႇသီႇ ၼၢင်းမေးသမ်ႇၸီႇဝႃႇ ၼၢင်းၵၼ်ႇထဝတီႇဝႃႇ ၼၢႆးၵေႃႈလီတၢမ်လီၼႂ်းပီဝၼ်းၶိုၼ်း မၼ်းတိုၼ်းၵွႆဢႃႇလိူဝ်ၵေႃႈ သဝ်းသီႇႁေႃပိူဝ်ႈပတႅင်း ဝၼ်းလႅင်းႁိုဝ်တေမီးသီၽႄၽဵၼ်ႇၵေႃႈ ႁူးတိၼ်ၼႃႇ ႁူးတိၼ်လၢင်း ႁူးတိၼ်မီးဢလွမ် လီၸွမ်းၵေႃႈ ၶိုၼ်းၶၢမ်ႈဝၢၼ်ႈၶၢႆ တိူင်းၼႃးၵႃႈတၢင်းလၢႆ ယဵၼ်းဝၢၼ်း တၢမ်ၸေႃးၼေႃႈ လႄႈ သၢမ်ႁႃႇယႃႇတိ ဢိင်ၸေႃးၽွင်ဝႃႈ ဝၼ်းၶိုၼ်းၼၢင်းၶိုၼ်းၵၢမ်ႇၶိုၼ်းဢၢတ်ႇၵွင် ဝၼ်းၶိုၼ်းၼႄႇၼၢင်းၶိုၼ်းၵၢမ်ႇဢၢတ်ႇၵွင် မွင်ယွင်တၢင်းမွင်ၸိူဝ်းမုၼ်ၵႅၼ်ႇ သႃႇဝသႃႇဝ မႁႃႇယႃႇတိ ပွႆးဢၵႃႇၵမ်းၼႆႉ ဢၼ်ပဵၼ်ၼၢင်းၵၼ်ႇထဝတီႇၼႆႉ ၶိုၼ်းမႃးလိုၵ်ႉမႃးယဝ်ႉ သမ်ႉၽၼ်ၼၼ်ႉ လႆႈပၵ်းမွၵ်ႇႁွမ်လူင်ၼိုင်ႈဝႃႈ မွၵ်ႇဢီႈသင်ပေႃးၼႆ ၸိုင်ၶဝ်ႈပဵၼ်မွၵ်ႇတႃႉတႅင်းမူၺ်းဝႃႈ ႁွမ်တႄႉႁွမ်ဝႃႈ ၼင်ႇၵႃႈၵႃႈလွၼ်ႇတႅမ်ႇၼွၼ်းမိူဝ်ႈလပ်း ၶီႇမိူဝ်ႈၶႃႈၸိုင် ၼၢဝ်ႁၢင်ႈဢိူၺ်း ၸၢႆးၸိူဝ်းၶႆႈမိူဝ်းပၢႆႁူဝ်ၵုင်း ႁူဝ်ၵုင်း ၼွၼ်းၵႃႈမႂ်ႇတွင်ႉ ၼွၼ်းတႂ်ႈမႂ်ႇတွင်ႉ ၶီႇၵၢင်ႇယၢင်ႇမုင်း ၶၢဝ်းၼမ်ႉၼၢႆးၶၢတ်ႇ ၼႃႈပေႃးထၢၼ်ႇၵေးၵူႈသၼ်ႇၵုင်း ၼၢင်းၵေႃႈလႆႈၽၼ် ဢၵျွင်းတႄႉမိၼ်ၸိူင်ႉၼႆယဝ်ႉ ၼၢင်းထၢၼ်ႇၵေႃႈလႆႈၶီႇၼုင်ႈ ယွၼ်ႉၵေႃႈလႆႈတူဝ်တႄႉ ပရိသတ်ႈ ပႆၵၼ်ၽၼ်သွင်ႁႃႉ မိူၼ်ၵွင်မိူၼ်မွင်း လီၸွင်ၸွင်ပဵၼ်ယဝ်ႉပဵၼ် ၼင်ႇႁိုဝ်လႄႈ တၵႃႇၶဝ် သမ်ႉပေႃးမႃးတေႃႇတွၼ်း ဢလွင်းမိူဝ်ႈၵႆတႄႉလႄႈ ပဵၼ်လုၵ်ႈၽူႈထဝ်ႈၼၢႆးထဝ်ႈ ဢိုပ်းၶဝ်ႈသိမ်ႇၵႃး တူဝ်တႄႉမဵဝ်းသိၼ်သီႇလၢင်ႉငႃးပႃးၵႂႃႇလႄႈ ၵမ်းၼႆႉ တေမႃးတေႃႇတႆႇၶႆႈဢုၺ်ႇမေႃးမႄး ၼႂ်းၶႄႇပိုၼ်းမိူင်း သီႇတုင်တုၵ်ႉသီႇတႃႇ ၵွပ်ႈပိူဝ်ႈၸဵတ်ႉၸႃႇလွင်းၸဝ်ႈ မၢင်ဝၼ်းၵေႃႈ ၼၢင်းသမ်ႉပေႃးဢမ်ႇၵိၼ်ၶဝ်ႈ ဝၢႆးဢလွင်းလူင်းတႄႇပဵၼ်လုၵ်ႈၵူၼ်းထဝ်ႈၼၢင်း ၶီၸႂ် ဢူၺ်း ၵူဝ်ၵဝ်ၼႆႉ ၵႂႃႇတႄႇတီႈတုၵ်ႉၵတႃႇယဝ်ႉ ၵႂႃႇတႄႇတုၵ်ႉၵတႃႇယဝ်ႉ တွၼ်ႈတႃႇတေၵႂႃႇၺႃးၵၼ်ၼႆႉ ဢမ်ႇၼပ်ႉတူဝ်ယဝ်ႉ ၵဝ်ၵေႃႈတေလူင်းမိူဝ်းၶႆႈၸွမ်းမၼ်းၸဝ်ႈယဝ်ႉ ပေႃးဢမ်ႇၶႆႈၸွမ်းၵၼ်ၼႆ မၼ်းပဵၼ်ၼၼ်ယဝ်ႉ ဝႃႈၼႆ။ ၼၢင်းၽီၵေႃႈ ၵွပ်ႈပိူဝ်ႈယိင်းၽီသေယဝ်ႉ ၸေႇၸႃႇ လုၵ်ႉသီႇမိူင်း လုၵ်ႉသီႇတႃႇ လူင်းမႃးၵေႃႈမႃး ၸွင်ႇမႃးတီႈလႂ်လႃႇၼႆ မႃးတီႈၼႂ်းၶႄႇတိူင်းမိူင်းၶမ်း ၽွင်းမႃးဝႃႈတီႈၼၼ်ႉၼင်ႇၵဝ်ႇယဝ်ႉ။ ဢၼ်ပဵၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ငမ်းသွင်ႇ ဢၢႆႈဢွင်ႇသတ်ႉတႃႇ ဢုပ်ႉၽုင်ၼႃးလၢႆမူႇတႄႉ တီႈမၼ်းၸဝ်ႈဝႃႈ ပျႃႇမႃႉ မူႇၼႃႉမၢင်ႇၵျီးဝႃႈ ဢၼ်ပဵၼ်ၼၢင်းမေးမၼ်း ၼၢင်းၵၼ်ႇထဝတီႇဝႃႈ ၼႆႉၵေႃႈဝၢၼ်ႈ မိူင်းၵေႃႈဝၢၼ်ႈ မိူင်းၵေႃႈဝၢၼ်ႈၵေႃႈႁိူင်း မိူင်းၵေႃႈၸႃႉ ၸႃႉသေယဝ်ႉလႄႈ ၸွင်ႇဝႃႈ ယိၼ်းၸူဝ်ႈၼႃႈ ၶမ်းဝၢၼ်းလႅင်း ယိၼ်းၸူဝ်ႈလႄႈ ၸွမ်းပတ်ႉပၢင်ၸႅင်ႈ ၵူၼ်းမေႃဢူၼ်ႇယဝ်ႉ ၵူၼ်းမျႃးထၢၼ်ႈၶိင်းသူၼ် ပေႃးထၢၼ်ႈပဵၼ်ပွႆးယဝ်ႉၵေႃႈမႆႈၼႃႇ ပီထွမ်ႇပီပတ်ႉ ဢၢတ်ႇဢႃႇၼႆႉ ၸၢင်ႈၵၢၼ်ၼၢင်းလႅၼ် ၶႅတ်ႉၶႅၼ်ႇလႅၼ်မိုဝ်း ၶမ်းတိုဝ်း မူၼ်ႈၶွင်ႈၶွင်ႈ ၶႅင်ႈၶႅင်ႈ ပတ်ႉပၢင်သႅင်ၸေႃႇသႃႇဝႃႈ မူၼ်ႈၸႂ်မူၼ်ႈၵေႃႈ ၸဝ်ႈၶႆႈၽယႃႇၸၢၼ်ႇၼွၼ်းၵေႃႈ ပေႃးဢမ်ႇပဵၼ်လပ်း မၼ်းယၢဝ်းၸႃႉၼႃႇ လႄႈ တိုၵ်ႉၶမ်းပေႃးမႃးဝႃႈ တီႈလူင်လႄႈ လူၺ်ႈၵမ်းၼႆႉ ၸဝ်ႈဝႃႈ ၼႂ်းသိုဝ်ႇလွၼ်ႉၵေႃႈ ၼႂ်းသိုဝ်ႇတိူင်းမိူင်းၸဝ်ႈၼႆႉ မၼ်းၸႃႉယဝ်ႉၼႃႇ ၽီၸွင်ႇလူင်းမႃးၵမ်းၼႆႉ လူင်းမႃးတႄႇတီႈၼၢင်းၵၼ်ႇထဝတီႇ ၼႂ်းမိူင်းၽေႃးမဝတ်ႉၼၼ်ႉၼႃႇ ၽေႃးမဝတ်ႉတီႇယဝ်ႉ။ ၵူၺ်းၵႃႈၼႆႉ သမ်ႉၽၼ်ႁၼ်လႃႇ ၽၼ်ႁၼ်ဢီႈသင်လႃႇၼႆ ၽၼ်ႁၼ်လႄႈ ပၵ်းမွၵ်ႇတႃႉတႅင်းမူၺ်းဝႃႈ ႁွမ်ဝႃႈ ႁွမ်မႃးၵမ်းၼႆႉ ပေႃးလိုၵ်ႉမႃးယဝ်ႉ ပေႃးလႄႈ ၼမ်ႉလၢႆၶၢတ်ႇႁူဝ်ၵုင်းဢႃႈ ၼႃႈၵေႃႈၼွၼ်းယူႇတႂ်ႈမႂ်ၸွင်ႈၶိင်းမူင်း ႁေႃတွင်ႈၵၼ်ၼၢဝ်မႆႈၼႆႉ ယၢမ်းၵိၼ်ၼမ်ႉမႆႈ ၼမ်ႉမူၺ်ႇ ၼမ်ႉၼၢႆးၼၢဝ် လူင်းၶၼ်ၵုၼ်ၸၢၼ်း ၶၼ်ဢဝ်ပႄႉၶႅၼ်ၶၼ် ၽႃႈၸဝ်ႈပၵ်းမွၵ်ႇၼိူဝ်ႁူဝ်ၵမ်းၼႆႉ မိူင်းလႅင်းမႃးၼေႃႈ ၽႃႉပႃႇမႃးၵၢင်ႁၢဝ်ယဝ်ႉ ၽႃႉပႃႇမႃးၵၢင်ႁၢဝ် ဢဝ်ၼႆႉဝႃႈ ၵႆႇၼၢႆးၶဝ် ၽႃႉႁႃၵႆႇၸဝ်ႈဝုၼ်ၶၢဝ် ၸႂ်ႈၵမ်းၼႆႉ ၵႆႇၼၢႆးၶဝ် ဢၼ်ၸပ်းလိူဝ်ပဵၼ်ၽႃႉၵႃႈယၢင်ႈ လူင်းၵႂႃႇ တၵ်းထိုင်ပၢႆႁူတႃၶႃႈ ႁိမ်းၵျွင်းၵမ်းၼႆႉၼႃႇ သဵင်မၼ်းၶီႈတၢတ်ႇယဝ်ႉၵမ်းၼႆႉ မိူင်းၽၢတ်ႇဢွၵ်ႇပဵၼ်ၽႃႉ ၵျွင်းၼၢႆးၶဝ်ၵႂႃႇၵမ်းၼႆႉ ၵႆႇတူဝ်ၼၼ်ႉ ၵႆႇမႄႈၶိူင်ႈဢွၼ်ႇ ႁၢင်မၼ်းပုတ်းပုတ်းဝႆႉ ၸႅမ်ၶွင်ၶွင်ဝႆႉၼင်ႇၵဝ်ႇ ၵႆႇမႄႈၶုၼ်မုၼ်ဢွၼ်ႇတူဝ်ၼၼ်ႉ ၵႃႈၶုၼ်မုၼ်ယူႇ ၵႃႈၸိုဝ်ႈမီးယူႇ ပၢႆႁူတႃၶႃႈ ႁွင်ႉၽႃႉ ႁွင်ႉဝႃႈ ၵႆႇမုၼ်ၸဝ်ႈသြႃႇ ၵႃႈၸိုဝ်ႈပဵၼ်ပႄႉၵျွင်းဢဝ်မႃး ႁွင်ႉဝႃႈႁိုဝ်လႄႈ ၼႆ ၵႆႇၼၢႆးၶၢဝ် ၵႆႇၼၢႆးၶၢဝ်ၼၼ်ႉ ၵႆႇၶီႈတၢတ်ႇဝႃႈ ၸဝ်ႈၶီႈထၵ်ႉၵမ်ႉထႃႉ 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 ဝႃႈၼႆဝႃႈမႆႈ ၵႆႇမုၼ်ၸဝ်ႈ ၸဝ်ႈပဵၼ်ပဵၼ်ၽၢၵ်ႇ ယိူၼ်ႉလႆႈဢေႃႈ ၵမ်းၼႆႉ တေႃႇပၢဝ်ႇယူႇၼႃႇ သဵင်တိၵ်း ဝၢႆးဝႃႈ သတၢင်းၵျွတ်ႈၵွၼ်ႇၵႂႃႇ ဝႃႈၼႆ ၵွၼ်ႇၵႆႇမုၼ်ၸဝ်ႈ ယၢင်ႇတူဝ်ၵမ်ႇ လိူၵ်ႈ ဝႃႈၼႆမႆႈ တိုင်ႇတိုၼ်ႇ ဢႃႇ တႃႇ တႃႇ လူင်းပႃႇ ၵႆႇၼၢႆးၶၢဝ်ၶဝ်ၼႆႉ ၶဝ်ၵေႃႈ ၶီႈတိတ်းဝႆႉ တိတ်းတေႃႇၵႂႃႇမႆႈ ၵႆႇမုၼ်ၸဝ်ႈၼၼ်ႉဝႃႈ တႃႇႁဝ်းပႆႇၸႃႉငၢႆႈငၢႆႈၼႆဝႃႈ ဢႃႇ ၶီႈၵေႇတႄႉ ၵွႆးမၼ်းဝႃႈၼၼ် ၵွႆးၵဝ်ႇ သိုင်ဝႃႈ ၵႆႇမုၼ်ၸဝ်ႈဝႃႈ တေႃႇတေႃႇ တေႃႇတေႃႇ ၼႆဝႃႈ ပႆႇၸႃႉငၢႆႈငၢႆႈၼႆၵေႃႈ တေႃႇတေႃႇ ၼၼ်ႉၼႆ တေႃႇတေႃႇ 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 ၸႅတ်ႈ တေႃႇတေႃႇ တေႃႇတေႃႇ ၼႆမႆႈ ပဵၼ်ၼၼ်ၼၼ်ႉယဝ်ႉ ပဵၼ်ၶၢဝ်းၼၼ်ႉယဝ်ႉ ဢၼ်ၼၢင်းၵေႃႈ ၽၼ်ႁၼ်လႄႈ တေႃႇပတ်းမိူဝ်းတီႈမူႇယႂ်ႇ ၶုၼ်ႁေႃၶမ်းၵမ်းၼႆႉ ပေႃးဝၢင်းမိူဝ်းၼႆႉ ၶုၼ်ႁေႃၶမ်းၵေႃႈ ထၢမ်တီႈၼၼ်ႉၼေႃႈ ႁႃႉ ဢၼ်ထၢမ်ၶုၼ်ႁေႃၶမ်းဝႃႈ ဝႃႈၵႃႈတူဝ်ၵူၼ်းပဵၼ်ၼဝ်ႈၵေႃႈ ၸႂ်ႈဝႃႈ ပဝ်ႇၵၼ်ၶႃႈတီႈ မိူဝ်ႈလဵဝ်ၼႆႉ ၸဝ်ႈၽီ ၽီမႄႈၸွင်ႇလွင်ႈတႆး သႂ်ႇၼၢင်းၶိုၼ်ႈႁေႃပီႈၶုၼ် မႄႈၸွင်ႇလွင်ႈတႆး သႂ်ႇၼၢင်းၶိုၼ်ႈႁေႃပီႈၶုၼ် ၸၢႆးႁေႃၸွင်ႇၶႆႈ လေႃႇသင်ၵေႃႈလႃႈတႄႉ လေႃႇသင်ၵေႃႈလႃႈတႄႉ ၸွႆႈၵျႃႇဝႃႈ ၸႂ်ၵႃႈထဝ်ႈ တီႈၼၢင်းမီးၽြႃးလူင် ႁဵတ်းႁိုဝ်ၵၢင်ၼႂ်ၸေႃး ၸေႃးလႆႈၶေႃၶၢဝ်ႇတွၼ်ႈပွၼ်း ၶၢဝ်ႇဢၼ်ပိူၼ်ႈၼွၼ်းလပ်းၵေႃႈလီၵေႃႈသႅင် လႄႈသီၵေႃႈယၢၼ်သေလုၵ်ႈၼၢင်း ၵၢင်ၶၢဝ်ႇမႃးထိုင်ႁဝ်းၶုၼ်မၢင်ၵျီး ႁူင်းမီးၵႅၼ်ႇႁူင်းလႄႈ လူဝ်ႇသင်ၵေႃႈလၢတ်ႈပၼ်တီႈၼိုင်ႈလူၺ်ႈ ဝႃႈလႄႈ ၶုၼ်ႁေႃၶမ်းထၢမ်ဝႃႈ ယဝ်ႉမႂ်း မၼ်းမိူဝ်းၸဝ်ႈၼႃႇၵႂႃႇသင်လႄႈ မၼ်းလူဝ်ႇမၼ်းလၢတ်ႈၼႄၽူဝ်မႂ်း ၼႃႈသွင်လဝ်ႈ ၶုၼ်ႁေႃၶမ်းဝႃႈမႂ်း ဝႃႈတီႈၸဝ်ႈၽူႈပဵၼ်ဢူႈ ၸဝ်ႈၽူႈမုၼ်ဢူႈ ပဵၼ်ၶုၼ်မုင်းမိူင်း ၵေႃႈၸိုဝ်ႈလိုမ်းတွင်း လဵၵ်းၽေႃႇမႃးဝတ်ႉတီႈဝႃႈ ၵွႆးၵႃႈ ၶမ်ဝႃးၽၼ်ၶႃႈၼွင်ႉၼႆႉ၊ ၵွႆးၵႃႈ ၶမ်ဝႃးၽၼ်ၶႃႈၼွင်ႉၼႆႉ၊ ဝႆႉယၢပ်ႇၼႃႇ ပူၼ်ႉသဵင်ႈတီႈ ပီႈပီႈ ပၼ်ၵေႃႉၶၢင်ႈ ၽၼ်ၵေႃႉၸိင်ၶႃႈၼၢင်းသၢၼ်း။ ၽၼ်ၼႃႇဝၼ်းၼႃႇၵႃႈယဝ်ႉ၊ ၽၼ်ၼႃႇဝၼ်းၼႃႇၵႃႈယဝ်ႉ။ ၵွပ်ႈပိူဝ်ႈ ၸႂ်တၢၵ်ႇၸၢႆးႁိုင် ၸႂ်တၢၵ်ႇၸၢႆးၵႅၼ်ႇႁိုင် ၸႂ်ၵႅၼ်ႇပိူင်ပီႈပီႈ ယၢမ်းမိူဝ်ႈၶိုၼ်းယဵၼ် ၵူၺ်းပီႈၼွင်ႉတၢင်းပဵၼ် ၶႃႈၽၼ်လႆႈပၵ်းမွၵ်ႇတႅင်းမူၺ်း ပၵ်းမွၵ်ႇတႅင်းမူၺ်း ႁူႉပဵၼ်သင်လႄႈ ပဵၼ်ဢၼ်ယိၼ်းသင် ဢူႈဝႃႈ ႁႃၼႃႈသွင်လဝ်ႈ ၵူႈၵေႃႉမႃးမႆႈ ဝႃႈတီႈၸဝ်ႈၽူႈပဵၼ်ဢူႈ ၸဝ်ႈၽူႈမုၼ်ဢူႈ ပဵၼ်ၶုၼ်မုင်းမိူင်း ၵေႃႈၸိုဝ်ႈလိုမ်းတွင်း လဵၵ်းၽေႃႇမႃးဝတ်ႉတီႈဝႃႈ ၵွႆးၵႃႈ ၶမ်ဝႃးၽၼ်ၶႃႈၼွင်ႉၼႆႉ၊ ၵွႆးၵႃႈ ၶမ်ဝႃးၽၼ်ၶႃႈၼွင်ႉၼႆႉ၊ ဝႆႉယၢပ်ႇၼႃႇ ပူၼ်ႉသဵင်ႈတီႈ ပီႈပီႈ ပၼ်ၵေႃႉၶၢင်ႈ ၽၼ်ၵေႃႉၸိင်ၶႃႈၼၢင်းသၢၼ်း။ ၽၼ်ၼႃႇဝၼ်းၼႃႇၵႃႈယဝ်ႉ၊ ၽၼ်ၼႃႇဝၼ်းၼႃႇၵႃႈယဝ်ႉ။ ၵွပ်ႈပိူဝ်ႈ ၸႂ်တၢၵ်ႇၸၢႆးႁိုင် ၸႂ်တၢၵ်ႇၸၢႆးၵႅၼ်ႇႁိုင် ၸႂ်ၵႅၼ်ႇပိူင်ပီႈပီႈ ယၢမ်းမိူဝ်ႈၶိုၼ်းယဵၼ် ၵူၺ်းပီႈၼွင်ႉတၢင်းပဵၼ် ၶႃႈၽၼ်လႆႈပၵ်းမွၵ်ႇတႅင်းမူၺ်း ပၵ်းမွၵ်ႇတႅင်းမူၺ်း ႁူႉပဵၼ်သင်လႄႈ ပဵၼ်ဢၼ်ယိၼ်းသင်လႃးလႃး ၶၢဝ်းဢၼ်မူၺ်ပျႃးလူင်း တိူင်းမိူင်းၶမ်းၵႅၼ်ႇယိၼ်း ၶီႈလႆႈမႃးတၢင်ႇၶုၼ်ၸဝ်ႈ မႃးတၢင်ႇလဝ်ႈ ၶုၼ်ၸဝ်ႈတေဝႃႈၶႃႈ ယဝ်ႉ ပေႃးၼၢင်းၶိုၼ်ႈမိူဝ်းတီႈႁိုဝ်ႁေႃၼႆၵေႃႈ မူႇယႃႇၶုၼ်ႁေႃၶမ်းၵေႃႈ ၸွင်ႇထၢမ်တႄႉၵေႃႈလႆႈ ၼၢႆးၵႃႉမႆႈႁိုဝ် ပီႈလူဝ်ႇလႆႈမႃးတဵမ်ၸဝ်ႉပီႈ မိူင်းလႅင်းၾႃႉပၢၵ်ႇၵၢင်ႁၢဝ် ၵႆႇၼၢႆးၶဝ်ႁႃထၢၵ်ႈ ၸဝ်ႈဝုၼ်ထၢၵ်ႈဝႆႉပီႈ မိူဝ်ႈလဵဝ်ၼႆႉ ၵႆႇႁႃလူင်းပႅၼ်ၽၢၵ်ႇတူဝ်သွင်တူဝ် သူဝႃႈၽႅဝ်တီႈၽူႈၼႆႉ ၸွင်ႇလူဝ်ႇၼွင်ႉ။ ဢေႃႈ ပီႈၶုၼ်ႁေႃၶမ်းဢိူၺ်း မိူဝ်ႈတၢင်းၶၼႃႇ မိူဝ်းၼႃႈမႃးၼႆႉ ၵူဝၢၼ်ႈလူႉ ၵူမိူင်းဝႃႇ ၵူၽၵ်းၵၢဝ်ႇၶႃႈပႆသဵင်ႈ။ မိူဝ်ႈလိူၼ်ၵေႃႈၸမ်ၸိုင်ႈ လၢဝ်ၵေႃႈၸမ်ၶၢႆႉ ၶႃႈၵေႃႈၼွၼ်းႁႆႈတႄႉ ဢမ်ႇၸႂ်ႈၽၼ်ၼၼ်ႉ ပွၵ်ႈမွၵ်ႇတႃႇတႅင်းမူၺ်းၶႃႈ။ ပီႈၶုၼ်ႁေႃၶမ်းဢိူၺ်း ၶႃႈၵူဝ်မၼ်းသုၵ်ႉမၼ်းၵဝ်းၶႃႈ။ ၵူမိူင်းႁဝ်းၼႆႉ သုၵ်ႉယၢင်ႇဢူၼ်ႈဢေႃႈ။ ၵေႃႈၵူၼႃႈမိူင်းသၼ်ၸဵၼ်းသူၼႆႉ ပေႃးလႆႈမႃးလၢတ်ႈၼႄ ပီႈၶုၼ်ႁေႃၶမ်းၶႃႈယဝ်ႉ လီႁိုဝ်ၸႃႉႁူႉၶႃႈ။ ႁဝ်းပီႈၵေႃႈႁူႉၼႃႇ။ ၵွႆးၵႃႈ ၵႂႃႇႁွင်ႉသြႃႇၶဝ်မႃးတၵ်ႉလူး။ မႆႈ ႁွင်ႉသြႃႇၶဝ်မႃးဢေႃႈ။ ၵလႃးသြႃႇၶဝ်ၵေႃႈ ပဵၼ်ၵလႃးပွင်ၶႃႈၼၢၼ်းပွင်ၼွၼ်းၼွၼ်းၵေႃႈလႆႈ မဝ်းလႄႈ။ ဢေႃႈ လူဝ်ႇႁႃႉယဝ်ႉ။ ၼၢႆးၵႃႉမႆႈသီႇၶိုၼ်း ၵႆႉၽၢၼ်ပွင်မွၵ်ႇတႃႇတႅင်းမူၺ်း မႃးတၵ်ႉလူတူၺ်းၸွမ်းၶႃႈၼၢၼ်းမၢႆလူးဝႆႉ။ ဝၼ်းၼၼ်ႉ မိူင်းႁဝ်းၼႆႉ တေလီဝႃႈတေတၢႆ ၵူၼ်းမိူင်းၵႃႈတၢင်းလၢႆ တေမူၼ်ႈၼႆႉ တေပျေႃႇ တေၵျေႃႇ တေၵျႃႉ တေတႃႉ တေလီ တေၶီ တေၺၢပ်ႈ မႃးလၢတ်ႈပၼ်ဝႆႉလီလီလူး တေလၢတ်ႈၵႂႃႇမႃး။ ဢေႃႈ ၶႃႈတေတူၺ်းႁႃႉၸဝ်ႈ။ တႃႇတူၺ်းၶႃႈၼႃႈ တူဝ်ယႂ်ႇယႂ်ႇၼႆႉ ၵွႆးၵွႆးႁႃႉယဝ်ႉ။ 12 10 11 12 ပဵၼ် 23၊ 23 လႄႈ 2 25၊ 25 လႄႈ 3 28။ သင်မႃးၵႅတ်ႇဢွၵ်ႇႁေ 3 တေၵိုတ်းယူႇ 25၊ သင်ဝႃႈဢဝ်ဢွၵ်ႇႁေ 2 တေၵိုတ်း 23၊ သင်ဝႃႈဢဝ်ဢွၵ်ႇႁေ 2 တေၵိုတ်း 21။ ႁဵတ်းႁိုဝ်ၵေႃႈ ၸဝ်ႈၼၢင်းတေမီးလုၵ်ႈဢွၼ်ႇၶႃႈ။ ၼႂ်းပုမ်ၸဝ်ႈၼၢင်းၼႆႉတႄႉ တေမီးလုၵ်ႈဢွၼ်ႇၶႃႈယဝ်ႉ၊ ဢမ်ႇၵၢင်ႈဢမ်ႇလွႆးၶႃႈယဝ်ႉ။ ၸဝ်ႈဢိူၺ်း ၸဝ်ႈဢိူၺ်း သီႇပုင်ႇၼႃးလူင်။ ဢေႃႈ ၸဝ်ႈဢိူၺ်း ၸူဝ်ႈၶမ်းၼႂ်းထူင်ပၼ်ၼႆႉ ပႅတ်ႇၶၼ်လႄႈ ၶဝ်ၸိူဝ်းၼႆႉ ၸူဝ်ႈၼႂ်းၶမ်းၼႂ်းထူင်ပၼ်ၼႆႉ ပႅတ်ႇၶၼ်တႄႉဝႆႉ။ မၼ်းၵေႃႈမိူဝ်း ၼၢင်းၵေႃႈလႆႈၸူမ်းၸူမ်းသိူဝ်းသိူဝ်းလႄႈ ၵမ်းၼၼ်ႉယူႇၼႂ်းႁေႃ ၵေႃႈလႆႈၸပ်းတွင်ႉပႃးတူဝ်ယဝ်ႉ။ ၵေႃႈလႆႈမီးလုၵ်ႈဢွၼ်ႇၼႂ်းတွင်ႉၵေႃႈယဝ်ႉၼႆၵေႃႈ ပေႃးဝႃႈၼၢင်းႁူႉဝႃႈ ၼၢင်းလုၵ်ႈဢွၼ်ႇၼႂ်းတွင်ႉ ၼင်ႈသမ်ႉဢမ်ႇႁၼ်ၼင်ႈသွင်ႇ တီႈပိူၼ်ႈၼင်ႈလွႆးလွႆး။ ၵူႈလုၵ်ႈဢွၼ်ႇမၼ်းၵွႆယွင်ႈၵေႃႈ ပေႃးၼၼ်ဝႆႉ တီႈပိူၼ်ႈၼႆႉၵေႃႈလွႆးလွႆးၵေႃႈမႆႈ။ ႁၵ်ႉၼႃႇ ပႅင်းၼႃႇ။ ၵူၼ်းၼႂ်းလေႃးၵႃႉၼႆႉ ပဵၼ်မိူဝ်ႈပဵၼ်လုၵ်ႈဢွၼ်ႇ ပေႃႈမႄႈႁၵ်ႉႁဝ်း၊ ပေႃးမီးလုၵ်ႈဢွၼ်ႇႁဝ်းၶိုၼ်းလႄႈ ႁၵ်ႉလုၵ်ႈဢွၼ်ႇႁဝ်း ၵွပ်ႈပိူဝ်ႈၼႆလႄႈ မိူဝ်ႈလုၵ်ႈဢွၼ်ႇမႃးတႄႇမႃးသဝ်းၵၼ်ၼႂ်းပုမ်ၼၼ်ႉ ၸဝ်ႈဝႃႈၼၢင်းၼႆႉႁၵ်ႉတႄႉႁၵ်ႉဝႃႈ တေလုၵ်ႉသေၽႃႈၵေႃႈ သမ်ႉပေႃးလုၵ်ႉဢဝ်လွႆးလွႆး၊ သမ်ႉမိူဝ်ႈတေၸႃႉလုၵ်ႉလုၵ်ႉ သမ်ႉပေႃးဢဝ် သမ်ႉပေႃးၵႃႈ သမ်ႉပေႃးတေၸႃႉၵၢင်ႈ ၵွပ်ႈပိူဝ်ႈၼၢင်းၼႆႉႁၵ်ႉလုၵ်ႈၼႃႇ ၽႅဝ်ၵေႃႈလႆႈၵူၼ်းၶဝ်ႈမႃးထၢမ် ၵွႆးၵႃႈၵွႆးယၢင်ႈ ၵွႆးၵႃႈၵွႆးယၢင်ႈ ႁဵတ်းၼႆလႄႈ လိူၼ်ယဝ်ႉလိူၼ် လိူၼ်ယဝ်ႉလိူၼ်မႃးယဝ်ႉ ၵမ်းၼႆႉၼႃႇ လႆႈၸပ်းတွင်ႉပႃးတူဝ်မႃး ထိုင်မႃး 10 လိူၼ်ၼႆႉ ၵိူတ်ႇဢွၵ်ႇမႃးတႄႉဝႆႉ ပေႃးၵိူတ်ႇဢွၵ်ႇမႃး ဢလူဝ်း ဝႆႉ ႁၢင်ႈလီမိူင်းၵၢင်မိူင်းၵူၼ်းၼႆႉ ၵႂႃႇသုတ်းၵၼ်ၼႂ်းသဵင်ႈသဵင်ႈယဝ်ႉဢႃႈ။ ပၢၵ်ႇဝဵင်းႁဵင်ဝဵင်းၵေႃႈ ဢမ်ႇပဵင်းၼၢင်းလႆႈၵမ်းၼႆႉ။ ၵိူတ်ႇမႃးၵေႃႈ ဢမ်ႇပေႃးမေႃႁႆႈ ဢမ်ႇပေႃးမေႃႁွင်ႉ။ ၼၢင်းၼႆႉ မေႃယိူၼ်ႉလႆႈၼႃႇ တွင်ႉမႆႈၵေႃႈဢမ်ႇႁွင်ႉ တွင်ႉမႆႈၵေႃႈဢမ်ႇတၵ်ႉသဵင်။ ပၼ်ၵိၼ်ၵေႃႈၵိၼ် ဢမ်ႇပၼ်ၵိၼ်ၵေႃႈယဝ်ႉ ယုမ်ႉမူတ်းပေႃး သေႃႉသီႇသီႇၵမ်းၼႆႉ ဢလူဝ်း ဢူၺ်း ၼၢင်းၼႆႉ ငၢႆႈငၢႆႈတႄႉၵမ်းၼႆႉ။ ယႂ်ႇမႃး ယႂ်ႇမႃး ယႂ်ႇမႃးလႄႈ ၸဝ်ႈမႄႈ ဢၼ်ပဵၼ်ၵူၼ်းလုမ်းလႃး 500 မီးယိင်းလၢႆလၢႆ ပဵၼ်သုမ်ပဵၼ်သၢႆ ဢွၼ်ၵၼ်မႃး ၵႃႈတႄႇၸူဝ်ႈၸႃး ၵဝ်ဢုမ်ႈမႂ်းႁွပ်ႇ ၵဝ်ၸုပ်ႇမႂ်းၼူမ် ၵဝ်ၸူမ်းမႂ်းႁၵ်ႉ ၵဝ်ဝၵ်ႉမႂ်းၸေး ၵဝ်ဢိင် ၵွၼ်ႇဢဝ်ၵႂႃႇပႆတၼ်းတႆး ပႆတၼ်းႁွပ်ႇ ဢုမ်ႈလီ ၼၢင်းသမ်ႉပေႃးၵႂႃႇ ဢုမ်ႈၵႂႃႇ လဵၼ်ႈဢဝ်ႁဵတ်းၼၼ်ၵမ်းၼႆႉ ပတ်ႉပတ်ႉပတ်ႉ မႃးယႂ်ႇမႃး ယႂ်ႇမႃး ယႂ်ႇမႃး ပေႃႈၵေႃႈဝႃႈ လုၵ်ႈယိင်းၶဝ်ၼႆႉ ပေႃးယႂ်ႇမႃး ၵႃႈသုင်မႃးတႄႉ ပွင် တွၼ်ႈတႃႇတေႁဵတ်းလုၵ်ႈၶူၺ်ႁဝ်းၼႆႉတႄႉ ပွင်ႇၸႂ်ၵူႈၸိၸႃႉ တိုၼ်းၶႂ်ႈပၼ်ႁဵတ်းၼႃႇလႃႈ လုၵ်ႈယိင်းၶဝ်ၼႆႉ ပွင်ယႂ်ႇမႃး ၵႃႈလီႁၵ်ႉၼႃႇ လီႁၵ်ႉၼႃႇ လုၵ်ႈယိင်းဢွၼ်ႇၵေႃႈ ယႂ်ႇမႃး ယႂ်ႇမႃး ၶူပ်ႇပီပၢႆ 2 ၶူပ်ႇမႃး တေတၢင်ႇတၢင်ႇၸိုဝ်ႈၼၢင်းဝႃႈႁိုဝ် တေတၢင်ႇပၼ်ၸိုဝ်ႈၼၢင်းဝႃႈႁိုဝ် သမ်ႉၼႆမႃး ဢေႃႈ ၸိုဝ်ႈၸၢင်ႈဝႃႈ ၸၢင်ႈဝႃႈႁိုဝ် ၼႆ။ ၸွင်ႇႁွင်ႉဢဝ်သြႃႇမႃးထႅင်ႈၵမ်းၼႃႇ၊ သြႃႇၵေႃႈမႃးတၵ်ႉတူၺ်းၵလႃးထႅင်ႈၵမ်းၼႃႇ၊ ၵလႃးတူဝ်ၸီႇ သမ်ႉၼႆႉမႃးတၵ်ႉၵလႃးတူဝ်ၸီႇ ၼိုင်ႈဝႆႉ ၼိုင်ႈတီႈ ပဵၼ်ၼိုင်ႈ ၼိုင်ႈလႄႈသွင် သွင်ပဵၼ်သၢမ် သၢမ်လႄႈသွင် ပွင်ၵၼ်ပဵၼ်ႁႃႈ ႁႃႈလႄႈသွင် ပွင်ၵၼ်ၸဵတ်း ၸဵတ်းလႄႈသၢမ် ပွင်ၵၼ် 10 10 လႄႈသွင် ပွင်ၵၼ် 12။ ၼၢင်းၼူၼ်း ပေႃႈလုၵ်ႈယိင်းၸဝ်ႈၼႆႉ လူဝ်ႇတၢၵ်ႇပၼ်ၸွမ်း ဢၼ်ၼၢင်းဢႅတ်ႉၵမ်းၼႆႉ သီႇၼွၼ်းၽၼ်ၼၼ်ႉ ၵဝ်ၶႃႈယိင်းယူၺ်း ပေတၢင်ႇလူဝ်ႇတၢၵ်ႇမႃးႁွင်ႉၼၢင်းတႃႉ တႅင်းမူၺ်းၶိုၼ်း တပ်ႉၸိုဝ်ႈမၼ်းၽၼ်ၶႃႈယဝ်ႉ။ ႁွင်ႉၸွမ်းမၼ်းၼၢင်း ၸွမ်းၼၢင်းဢႅတ်ႉၵမ်း သီႇၼၢင်းၽၼ်ၶႃႈ။ ပေႃးဝႃႈ ၼၢင်းမွၵ်ႇတႃႉတႅင်းမူၺ်းၶႃႈယဝ်ႉ၊ ၼၢင်းမွၵ်ႇတႃႉတႅင်းမူၺ်း ပေတႃႇယဵင်ႈလူတူၺ်း မႄႈၵျွင်းၸိူင်ႉမဵဝ်းၼႆ ပေတႃႇလွၵ်းၼၢင်းၶႃႈၼၼ်ႉ ယႂ်ႇမႄႈၵျွင်းၸိူင်ႉၼႆမႃးယဝ်ႉ။ လုၵ်ႈယိင်းၸဝ်ႈမၢင်ႇတလႃးၼႆႉၵေႃႈ ပိူဝ်ႈဝႃႈ ၼၢင်းႁၢင်ႈလီဢွၼ်ႇလႄႈ ၽီလူင်းပၢၼ်ၶႃႈ ၼၢင်းၽၼ်လႄႈ ပၵ်းမွၵ်ႇတႃႉတႅင်းမူၺ်းၼႆႉတႄႉ ၸိုဝ်ႈမၼ်းၵေႃႈ လူဝ်ႇၵၢင်ၼႆၶႃႈ၊ ၸိုဝ်ႈမၼ်းၵေႃႈ လူဝ်ႇပိူင်ႈၼႆၶႃႈ။ ၼၢင်းမွၵ်ႇတႃႉတႅင်းမူၺ်း မၼ်း မၼ်းၵၢၼ်ၵၢၼ်လီၶႃႈယဝ်ႉ။ ပေႃးလႆႈၵေႃႈ ဢူႈၵေႃႈ ၵေႃႈၸူမ်းၸူမ်းၸိူဝ်းၸိူဝ်း တႃမိုဝ်းလူင်မၢင် မွင်းမွင်း ဝုတ်းဝုတ်း ၵမ်းၼႆႉ ယႃႉၸူးၼႆဢႃႈ။ ၵမ်းၼႆႉ တၢင်ႇလုၵ်ႈယိင်းမၼ်းလႆႈမႃး 2 ၶူပ်ႇ 3 ပီမႃး ပေႃးလႆႈၵေႃႈ ပတ်ႉႁဵတ်းႁေႃသဝ်လဵဝ် ပၼ်လုၵ်ႈယိင်းယူႇၵႂၢႆးလင်ၼိုင်ႈ။ ယဝ်ႉ တေၵႂႃႇၵၢတ်ႇလႄႈၵေႃႈ ဢမ်ႇလႆႈၵႂႃႇၵႂၢႆး၊ တေၵႂႃႇၵႂၢႆးလႄႈၵေႃႈ မႄႈယိင်းၶဝ် သမ်ႉပေႃးဢမ်ႇၽၢတ်ႇဢဝ်သဝ်ဝေႃးၶမ်းႁႂ်ႈလႆႈႁၢမ်ၵႂႃႇ။ သမ်ႉပေႃးဢမ်ႇပၼ်ၼၢင်းပႆလိၼ် တီႈၵိၼ်တီႈၵဵဝ်ႇၵေႃႈ ႁဵတ်းပၼ်ၶႅမ်ႉၶႅမ်ႉလႅပ်ႈလႅပ်ႈလႄႈ ငႃးပေႃးတေၵႂႃႇ တေၵႂႃႇၵႂၢႆးလႄႈ ဢမ်ႇဝႃႈပၢၵ်ႇပူႇမူႇ ထႃႈယိပ်းယၢမ်းၵမ်ၵွင်ႈၵေႃႈ ပေႃးပေႃးၸိုင်ႁူႉၸိုင် ပေႃးတၢင်းၵူၼ်းတၢင်းၽႄသေမႃး။ ၸွင်ႇၼၢင်းဢဝ် ၸွင်ႇဢႃႇလႆႈၵႂႃႇႁႂ်ႈလႆႈ။ တွၼ်ႈတႃႇတီႈဝႃႈ ၵူၼ်းၸၢႆးတေၵႂႃႇယၢႆႈ တေၵႂႃႇယၢႆႈ ဢၼ်ၼႆႉဢၼ်ၼၼ်ႉ မဝ်ႇၵိူဝ်း ယႂ်ႇၵေႃႈယႂ်ႇမႃး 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 ယႂ်ႇမႃးလႄႈ 4 ၶူပ်ႇ 5 ပီ 6 ၶူပ်ႇ 7 ပီ 8 ၶူပ်ႇ 9 ပီ 9 ၶူပ်ႇ 10 ပီမႃးဢေႃႈ။ ပေႃး 11 ပေႃးလႆႈႁွင်ႈတႅမ်ႈၶွင်မႃး သွင်ဝႃႈ 12 မႃး 4 ၶျူဝ်းဝၼ်းယၢင်ႇမႃး ၸွင်ႇႁွင်ႉႁၢင်ႈလီၼႃႇဝႆႉ။ ပေႃး 13 မႃး လီၼီႇ သီႇ သိူဝ်ႇ 14 ပေႃးသၢမ် 14 မႃး ပဵၼ်သူႇပီႈသၢဝ်သႅဝ်းယဝ်ႉ ၵမ်းၼႆႉ တိုၼ်းလႅဝ်း ပႆႇႁူႉ ၶိူဝ်းတူႉၶိူဝ်းၸူင်းၵေႃႈ ပေႃး 15 တူၵ်း 16 ထိုင်မႃးလႄႈႁွင်ႈ ၸဵမ်ၸႃႉၶီႈၵူႈပွင်ႇလၢႆလွင်ႈဝႆႉ ၸဵမ်ၵမ်းၼႆႉယဝ်ႉ မူႇႁူဝ်ၸဝ်ႈၼႆႉ ပိဝ်ယွင်ႈယွင်ႈ မူႇႁူဝ်ၸဝ်ႈၼႆႉ ပိဝ်ယွင်ႈယွင်ႈမႃး ၵမ်းၼႆႉ လွင်ႈၶိူဝ်းတူႉၵေႃႈ ၼွၼ်းပေႃးဢၼ်ၼႆႉဢၼ်ၼၼ်ႉ ၶႂ်ႈလႆႈၶႂ်ႈႁၼ်ဝႆႉဢွင်ႇ ၵမ်းၼႆႉ ပေႃးၼွၼ်းၽၼ်ၶႅင် ၵူၼ်းၸၢႆးမႃးယၢႆးမႃးယႅပ်းဢွင်ႇ ၵမ်းၼႆႉ ဢလူဝ်း ၵိၼ်ၶဝ်ႈၵိၼ်ၽၵ်းၵေႃႈ သင်မီးၵေႃႉလဵဝ် ပျေႃႇၼႂ်းလုၵ်ႈၵွၼ်ႇၼေႃႈ။ ဢသၢၵ်ႈလႆႈ 16 ဢူင်း တၼ်းမၢၵ်ႇၸွၵ်း ၶဝ်ဝႆႉၵေႃႈ ၶဝ်ဝႆႉ တိုၼ်းၼိူဝ်တဵမ်ၶဝ်ၼိူဝ်တဵမ် ၼင်ဝႆႉၶဝ် တၢတ်ႈတွတ်ႇၵေႃႈ မႆႈယွမ်း။ ၸိူင်ႉၼႆမႃးဝႆႉ ဢသၢၵ်ႈလႆႈမႃး 17 ပဵၼ်သၢဝ်ယဝ်ႉ၊ ဢသၢၵ်ႈလႆႈမႃး 17 ပဵၼ်သၢဝ် ၶႂ်ႈၶဝ်ႈယွမ်း လွမ်ထွင်ႈၵၢင်မႃးလႄႈ တႃၸႂ်ဝတ်ႉၶမ်း ဝၼ်းယၢမ်းတီႈပၢၼ် လဝ်ႈဢၼ်ၶိုၵ်ႉၸေး ဢေးလီပၢင်ၼွၼ်း ၵွၼ်းလီပၢင်လဝ်ႈ သင်ႇသဝ်းတဵၼ်းဢေႃႈ တဵၼ်းၸိုင်ႈၼၢင်းၵႃႈမႅင်းၵေႃႈ တႃမႂ်ႇသွင်ၶႄႇလေႃႇမၼ်း ယႃႇၼႃႇၼႃႇဝႃႈ လုၵ်ႈယိင်းၶုၼ်လွင်ႈမၼ်းတီႈ ၽုင်မီးသတၢင်ႇဢွၼ်ႇ လုင်းပႃႈၼၢင်းမိူင်းၸိုင်ႈ တီႈၸွမ်ယိင်းမူၼ်ႈသေၸႃႉယဝ်ႉ။ ယဝ်ႉ ၵမ်းၼႆႉ ပိူၼ်ႈၵေႃႈၶႂ်ႈလႆႈဢႃႈ မိူင်းတူၵ်းမိူင်းဢွၵ်ႇ ပွင်ႇပႃႈတၢၼ်း ပိူၼ်ႈၵၼ်ၵေႃႈမႃးထၢမ်ယဝ်ႉ။ ၶဝ်ၵေႃႈၶႂ်ႈလုၵ်ႈၶုၼ်မႄႈၶုၼ်ႁေႃၶမ်းမိူင်း ပေႃးမႃးဝႃႈတီႈ ၵူၺ်းၵႃႈ ဢူႈၶဝ်ဢမ်ႇပၼ်ၽႂ် ဢမ်ႇပၼ်ၵူၼ်းလႂ် ဢမ်ႇပၼ်ၽႂ် လုၵ်ႈဢဝ်တင်းသဵင်ႈလဵင်ႉယူႇ။ ဢသၢၵ်ႈဢႃႇလႆႈ 17 ပီဝႆႉ သူမႃးထၢမ်မႃးတႄႉ ၵဝ်ဢမ်ႇပၼ်ၽႂ်။ မိူဝ်ႈလႂ်လႄႈ ဢသၢၵ်ႈလႆႈ 20 ပၢႆမႃး ၵဝ်ၵေႃႈ ၵဝ်ၵွႆႈပၼ်သူၵႂႃႇ။ မိူဝ်ႈလဵဝ်ၼႆႉၵေႃႈ ဢသၢၵ်ႈလႆႈ 17 ပီ ဢဝ်တိုၵ်ႉဢဵတ်းလူ သူတေႁၵ်ႉ သူတေထၢင်ႇၼူတ်ႈ မႃးၵေႃႈ ဝူၼ်ႉၵႂႃႇမႃး လေႃးၵီႇလူင်တိူင်းမႄႈမႃးလႃႈ 24 ပီ လုၵ်ႈၵဝ်လႆႈတႄႉ ပေႃးမႃးသမ်ႉၼႆ 20 ပၢႆ 22 လႆႈတႄႉ ၵဝ်ပႆႇပဵၼ်ဢႃႇႁိူၼ်းတႃယေး ဢဵတ်းလူယိင်းၵဝ်လႆႈတႄႉ ႁႃပဵၼ်သၢဝ်သူႇလၢတ်ႈဝႆႉ ဢၼ်သူၶႂ်ႈႁႅၵ်ႈၶႂ်ႈၵႂႃႇတႄႉ လွင်ႈၶႂ်ႈယႃႇၵႂႃႇၵၼ် ပၼ်ၵႂႃႇ ပၼ်ၵႂႃႇ ပၼ်လူယိင်းၵဝ်လူး သူယိင်းၵဝ်ၵေႃႈ ပၼ်ၼႃႇ ပၼ်ႁိုဝ် မိူဝ်ႈလႂ်မႃးထၢမ်ၵေႃႈလႆႈ။ ယဝ်ႉ ၵမ်းၼႆႉ တင်းတိုၵ်ႉပဵၼ်သၢဝ် ၼွၼ်းလႅဝ်းၵေႃႈ ၼွၼ်းတႂ်ႈၶႃႈ သွၼ်းလႆႈတႅဝ်းၵၢင်ႈငွမ်ဝႃႈ ဢၼ်လႂ်ၵေႃႈ တၵ်းပျေႃႇတၵ်းမူၼ်ႈ ၵူၼ်းသဵင်ႈတီႈၼင်ႇဝႃႈ ယူႇသၢင်ႈႁေႃၵၢင်ႈ တီႈသုမ်ႇမၼ်းမူၼ်ႈၸႂ်ၸိူဝ်း တူဝ်တူဝ်ယွတ်ႈၶိူဝ်း တိုၵ်ႉၵွင်ႈယွင်ႈ ႁိုဝ်ပႃႇမီႇၵေႃႈ ၼွၼ်းပွင် သူပ်းၸွႆႈၼၢင်းသၼ်ႇ ယၢင်ႇဢေႇၸွင်ႇႁွင်ႈၽွင်ႈ မိူဝ်ႈယၢင်ႇၸိုင်ႁႃလဝ်ႈ ယုမ်ႉတေႃႇပိူၼ်ႈတၢၼ်ႇတၢၼ်ႇ ၵေႃႈပိူၼ်ႈဢႃႇႁၢၼ် ယုမ်ႉၸူးၽႂ်ၵေႃႈ ပေႃးမဝ်။ ယဝ်ႉ ၵမ်းၼႆႉ တႃႇတေတူတ်ႈတႆႇၶႆႈၸၢပ်ႈထႅင်ႈ ဢလွင်းတေႃႇၽြႃးပဵၼ်ၸဝ်ႈႁဝ်း မိူဝ်ႈၵႆႈၵွၼ်ႇ၊ တူတ်ႈတႆႇၶႆႈၸၢပ်ႈထႅင်ႈၵွၼ်ႇ။ ဢလွင်းဢွၼ်ႇၸဝ်ႈႁဝ်း မိူဝ်ႈၵႆႈၼၼ်ႉ၊ ဢလွင်းဢွၼ်ႇၸဝ်ႈႁဝ်း မိူဝ်ႈၵႆႈၼၼ်ႉ ဢသၢၵ်ႈမၼ်းၸဝ်ႈၵေႃႈ လႆႈမႃး 3 ၶူပ်ႇ 4 ပီ 4 ၶူပ်ႇ 5 ပီ၊ မၼ်းၸဝ်ႈၵေႃႈ ၵႆႉၵႂႃႇၸွမ်းပေႃႈၸွမ်းမႄႈမၼ်းၸဝ်ႈဝႃႈ။ ၵမ်းၼႆႉ ၶဝ်ႈထိုင်ၶဝ်ႈၶိူဝ်း ၵႂႃႇႁႃမႆႉႁႃတွင်၊ ၵမ်းၼႆႉ ဢမ်ႇမီးဢူႈ ၵမ်းၼႆႉ ဢမ်ႇမီးဢူႈ ဢမ်ႇမီးမႄႈ ၵေႃႈတေလႅၵ်ႈၶႄႈ လႅၵ်ႈၶိူဝ်း လႅၵ်ႈၶဝ်ႈ လႅၵ်ႈထူဝ်ႇၼဝ်ႈ ပိူၼ်ႈၸၢင်ႈလႅၼ်ႈလဵင်ႉယဝ်ႉ။ ဢသၢၵ်ႈ 9 ပီ ထိုင်မိူဝ်း 10 ပီ ယူႇလီၵိၼ်ဝၢၼ် ဢလွင်း ယူႇႁိူၼ်းၵဵင်းတေႃႇယေႃႈ ၵမ်းၼႆႉ ၽၢၼ်ႇၵေႃႈ လေႃးမႄႈဝႆႉယဝ်ႉ။ မႄႈတေတၢႆၵေႃႈ မႄႈပၼ်သၢႆၵႂၢမ်းယၢမ်းၽွင်ႈ ဢလွင်းၸဝ်ႈမၼ်းၸဝ်ႈပၼ် ႁႂ်ႈပၼ်ၵိၼ်ၸဝ်ႈ လုၵ်ႈၵဝ်မီးၸိတ်ႉဢထိၼႃႇတၼႃႇၼၼ်ႉ ယႃႇပေလၵ်ႉသင်ပိူၼ်ႈ ႁႂ်ႈၵမ်ၵႂႃႇၼႂ်းၵၢင်ဝၼ်းငၢႆႈ သႅင်လုၵ်ႈၶမ်းၸႂ် မႄႈၸိုင်ၵေႃႈ လၢတ်ႈဝႆႉ ဢူႈၸမ်ၸိုင်ၵေႃႈ လၢတ်ႈဝႆႉ။ ႁႂ်ႈလႆႈၵမ်လွင်ႈလူၺ်ႈသိၼ်ၶီႇယႃႇ ၸိုင်ၼႆႉ ႁူႉယူႇယဝ်ႉ။ ၽၢတ်ႇၸႂ်ၸူးၸႃး ယႃႇလွင်းၶုၼ်ၼႆႉမၢင်သႃႇ ယၢမ်ႈၸူးယူႇလႄႈ ၵမ်သိၼ်ႁႃႈ မီးၼင်ႇၼႆၼေႃႈ မီးၼင်ႇၼၼ်ယဝ်ႉ။ ယဝ်ႉ ဝၢႆးဢိၼ်းၼႆႉၶဝ် တၢႆပႆမႆႈ သွမ်ႈၽႃႇတၵ်ႉၵွင်း ဢလွင်းမၢင်သႃႇၸႅတ်ႈၸဝ်ႈ မၼ်းၸဝ်ႈမီးၶဝ်ႈၵေႃႈ သမ်ႉၵႆႉၵႂႃႇတၢင်ႇ၊ မၼ်းၸဝ်ႈမီးၶဝ်ႈၵႆႉၵႂႃႇတၢင်ႇ တီႈၶီႈမႆႉႁူးၼူ တီႈၸိူဝ်းမႆႉ။ ဢသၢၵ်ႈမၼ်းၸဝ်ႈၵေႃႈ ယႂ်ႇမႃး 11 12 13 14 15 16 ဝႆႉဢေႃႈၼႃႇ။ လႆႈမႃး 17 18 ပႅတ်ႇမႄႈဝႆႉ ၵူၼ်းထဝ်ႈၵေႃႈ ထိုင် 19 20 ၵူၼ်းၶၢမ်ႇလႆႈႁူႉ ၶဝ်ၶိုၼ်းၵၼ်လႆႈႁူႉၵႂႃႇ။ ဢသၢၵ်ႈၸဝ်ႈလႆႈ 18 မိူဝ်ႈတေလႆႈ 18 ၼၼ်ႉ ၽီမႆႉႁူး ၽီၵူႈ ၽီဝႆႈ ၽီလွႆ သမ်ႉၸိုင်ပၢင်ႇၵၼ်ဝႃႈၼႆ။ ၶဝ်တေဢိူဝ်ႈ ၸၢႆးဢိူၺ်း ဢၢႆႈတူၵ်းၵႃႈၸႃႇၼႆႉ ၵႆႉမႃးလဵင်ႉၶဝ်ႁဝ်း ၵူႈၼႂ်ၵူႈၼႂ်ၼႆႉ ႁဝ်းလူဝ်ႇလႆႈမီးၵျေးၸူးဢိူဝ်ႈ။ ႁူဝ်တွင်ၶၢင်ၵေႃႈ ႁၢင်တွင်ဝၢႆႇဢိူဝ်ႈ၊ ႁူဝ်တွင်ဝၢႆႇၵေႃႈ ႁၢင်တွင်ၶၢင်၊ ၵူၼ်းၶူင်းၵၢင်ၵႆႉမႃးတၢင်ႇၶဝ် တီႈၽီမႆႉႁူးလူင်ၼႆႉ လူဝ်ႇလႆႈပၼ်ၵျေးၸူးတီႈမၼ်းယူႇယူႇဢေႈ။ ၽီမႆႉႁူးလူင် ဢုပ်ႇၵၼ်ၵေႃႈမႆႈ တေဢဝ်သင်ပၼ်ၼႃႇ ၸဝ်ႈၵဝ်ႇဝႃႈ ၸႂ်ႈၸႂ်ႈ ပေႃးယၢပ်ႇလႃႈ ယၢပ်ႇပဵၼ်ၼၼ်ၼႆႉ ပေႃးဢဵတ်းလူၵေႃႈ ဢဝ်တင်းသိူဝ်ႈၼင်ၼူၼႆႉ ပၼ်မၼ်းၼိုင်ႈဢိူဝ်ႈ။ ပေႃးမၼ်းလႆႈၼိုင်ႈသိူဝ်ႈၼင်ၼူယဝ်ႉ ၼိုင်ႈၶမ်ၼႆႉ ႁႂ်ႈမၼ်းၵႂႃႇလၵ်ႉငိုၼ်းပိူၼ်ႈ ၼိုင်ႈပျႃး ၼိုင်ႈပျႃး ၼိုင်ႈလိူၼ်လႆႈ 3 ၶၼ် ၵေႃႈပၼ်မၼ်းတုၵ်ႉၶ။ တူဝ်ႁဵတ်းၼႆ ဢဝ်သိူဝ်ႈၼင်ၼူၼႆႉ ဝႆႉၼိူဝ်ၶဵင်ႇဢွၼ်ႇၼၼ်ႉ တီႈမၼ်းၵႆႉမႃးတၢင်ႇၶဝ်ၼႆႉ ၵမ်းမိူဝ်ႈပၼ်ၽၼ်မၼ်းၼႆႉ ၵမ်ႈၽွင်ႈ ၽီၵမ်ႈၽွင်ႈ မႃးပၼ်ၽၼ်မၼ်း ၸဝ်ႈမိူင်းတိုၵ်ႉၼွၼ်း လႄႈ ၵႂႃႇႁိူၼ်းမၼ်းၵေႃႈဝႆႉ။ ဝႃႈၵႃႈၵုၼ်လီမွၼ်းၸႃႉ ယွတ်ႈၶမ်းဢၢႆႈတုၵ်ႉၶတႃႇ ၵွႆးၵႃႈ မိူဝ်ႈၽုၵ်ႈ ပေႃႈၸႅၼ်ႇၸဝ်ႈ ဢွၵ်ႇၵႂႃႇ မိူဝ်းၶဝ်ႈၽူၺ်ႁူင်း ဢၼ်ၼင်ႇတီႈဝႃႈ ၶႃႈၸူဝ်ႈၵႃႈၸႃႉ ၵႃႈၶႃႈၸူဝ်ႈ တင်းသဵင်ႈလႄႈ မႅင်ႇဢုတ်ႉၸႃႇပုၼ်ႈႁဝ်းယဝ်ႉ ပၼ်တင်းသိူဝ်ႈၼင်ၼူၼ်း ၶိုၼ်ႈၼိုင်ႈ ၵႅၼ်ႇၵွႆလဝ်းႁၢင်ႈၵႂၢမ်း ၵႅၼ်ႇၵွႆလဝ်းဢွမ်ႈၵႂၢမ်း ၵွႆးၵႃႈ ပေႃးၸဝ်ႈၼိုင်ႈ တင်းသိူဝ်ႈၼင်ၼူယဝ်ႉၼႆၵေႃႈ ႁၼ်ၶမ်း ဢၼ်ဢၸၢႆးၵဝ်ႇ လၵ်ႉၶူဝ်းၶွင်ဢုတ်ႉၸႃႇ ယေးၶမ်း ယေးၶမ်း ၵႂႃႇလၵ်ႉငိုၼ်းပိူၼ်ႈ ယေးပျႃး ယေးပျႃး တေၼႃႇဝႃႈ မၢၼ်ႇယႃႇ ဢဝ်ႁွတ်ႈႁိူဝ်းယေး ယေးလိူၼ် 3 ၶၼ် တေၼႃႇဝႃႈ သၵ်းထႃႇမီးၼႆဢဝ် ၸင်ႇၼၼ် ၸဝ်ႈထၢင်ႇႁၢင်ႈၵိၼ် ၵိၼ်ၼွၼ်း ၼွၼ်းၵႂႃႇ ၶၢဝ်းၵႆၵေႃႈ လႆႈလႅပ်ႈၶိုၼ်းၶႄႇ ဢဝ်လႆႈလႅပ်ႈၶိုၼ်းၶႄႇ ၵွႆးၵႃႈ ၵမ်းၼႆႉ လုတ်ႈၵႄႇတၢင်းတုၵ်ႉၶ ဢိတ်းၼိုင်ႈ ၸဝ်ႈဢိူၺ်း ၸဝ်ႈဢိူၺ်း ၵွႆးၵႃႈ မိူဝ်ႈလဵဝ်ၼႆႉ ၸဝ်ႈၵေႃႈ ၵႆႉၵႂႃႇတၢင်ႇတီႈဝႃႈ ၶႃႈၸူဝ်ႈဢၼ်ယူႇၼႂ်းၵွင်ၶီႈၶီႈ ဝႆႉသႅၼ်သွင်ႁူလူင်ၼၼ်ႉလႄႈ ၸင်ႇလႆႈဢဵတ်းလူလႆႈပၼ် သိူဝ်ႈၼင်ၼူၸဝ်ႈပိူၼ်ႈၼိုင်ႈယဝ်ႉ။ ၵွႆးၵႃႈ ယၢမ်းၶွင်မိူဝ်ႈလဵဝ်ၼႆႉ ၸဝ်ႈဝူၼ်ႉတူၺ်းလီလီ တေလႆႈဢဝ်တင်း သိူဝ်ႈၼင်ၼူသေလႄႈ ၼိုင်ႈၵႂႃႇလၵ်ႉၶူဝ်းၶွင်ပီႈၼွင်ႉပိူၼ်ႈ ငိုၼ်းပိူၼ်ႈၶမ်းပျႃးပျႃး ၵႂႃႇဢဝ်သေ ငိုၼ်းၶမ်းႁိူၼ်းလႂ်မႃးၵေႃႈယဝ်ႉ ၸဝ်ႈၼၼ်ႉ လႆႈယၢပ်ႇၶႄႉပႅပ်ႇၶိုၼ်းၼင်ႇယဝ်ႉ။ ၵမ်းၼႆႉ ၸဝ်ႈလၵ်ႉငိုၼ်းပိူၼ်ႈၶမ်းပျႃးယၢပ်ႇလႃႈ ယႃႇမႆႈၸႂ်သင်ၼႆ ပွၵ်ႈမၼ်းၸိူင်ႉၼႆၶႃႈ။ ပေႃးမိူဝ်ႈလဵဝ်မႃး မၼ်းတေပႂ်ႉဢွၵ်ႇၵႂႃႇတၢင်ႇၶဝ်လႆႈမႆႈ ပေႃးတၢင်ႇၶဝ်ၵႂႃႇႁၼ်တႄႉမႆႈ ႁၼ်မၢင်ဢွၼ်ႇလွႆၵေႃႈ သိုဝ်ႉၼိုင်ႈၶိင်ႇဝႆႉဢေႃႈ။ ဢူၺ်း သိုဝ်ႉၼင်ၼူ ၶႅမ်ႉၸႃႉတႄႉမႃး ၵေႃႈတေၼိုင်ႈတူၺ်းလႃႈ ဝႃႈၼႆ။ ပေႃးတႃႇမၼ်းၼိုင်ႈတူၺ်းၵေႃႈ ပဵၼ်ၼူတႄႉ၊ ပေႃးတႃႇပဵၼ်ၼူၼႆႉၵေႃႈ လႅၼ်ႈၶိုၼ်ႈမႆႉထုင်းဝႆႉဢေႃႈၼႃႇ။ လႅၼ်ႈၵႂႃႇၵိင်ႇမႃးၵိင်ႇ လႅၼ်ႈၵႂႃႇၵိင်ႇမႃးၵိင်ႇ ၶႂ်ႈလႅၼ်ႈတီႈလႅၼ်ႈ ၶႂ်ႈၵႂႃႇတီႈၵႂႃႇဝႃႈၵေႃႈမႆႈ ၶႂ်ႈၵႂႃႇတီႈၵႂႃႇၵေႃႈမႆႈ ၵူဝ်တူၵ်းဢဝ်ဢေႃႈၼႃႇ။ ၵေႃႈမႆႈ ဢဝ်ဢူၵ်းဢွၼ်ႇၵႂႃႇၵိင်ႇဢွၼ်ႇၵၢၼ်းၼႆႉ ၸိူင်ႉၸပ်းပဵၼ်မိုဝ်းဢၼ်လႅၼ်ႈၵႂႃႇတီႈမႆႈ ၵၢၼ်တႆႇတႆႇလွင်ႈၵႂႃႇလူး လႆႈၸႂ်ႉလႆႈလၵ်ႉငိုၼ်းပိူၼ်ႈ လႆႈၸႂ်ႉလႆႈၽွင်ႁူလူင် လႆႈမဵဝ်းၼူ လႆႈၽွင်ႁူလူင် ၸႃႉတႄႉလႄႈ ၵေႃႈမႆႈ ဢဝ်မႃးၽႅဝ်ၵႂႃႇႁိူၼ်းမၼ်းၸဝ်ႈယဝ်ႉ။ မၼ်းၸဝ်ႈၵေႃႈ ၶဝ်ႈမႃး မၼ်းမႃးဝူၼ်ႉတူၺ်း ဝႃႈလႄႈမႆႈ မႄႈၵဝ်လၢတ်ႈဝႆႉ ဢူႈၵဝ်လၢတ်ႈဝႆႉ သမ်ႉဝႃႈ ယႃႇလၵ်ႉသင်ပိူၼ်ႈ ယႃႇပေလၵ်ႉငိုၼ်းလၵ်ႉၶမ်းပိူၼ်ႈ။ တူၵ်းတႃႇၽီသမ်ႉတႄႉၵေႃႈ လၵ်ႉၶမ်းပျႃးပျႃး။ တႃႇဢူႈမႄႈၵဝ်လၢတ်ႈဝႆႉလႄႈ တၢင်းၽီလၢတ်ႈၼႆႉ မႅၼ်ႈၵၼ် ဝႃႈလႃႈၵေႃႈ ပေႃးထွမ်ႇၵႂၢမ်းဢူႈမႄႈၼႆႉ ဢမ်ႇလီ၊ ပေႃးထွမ်ႇၵႂၢမ်းၽီ ၸၢင်ႈမျၢတ်ႈႁိုဝ်။ ဝႃႈလႃႈၵေႃႈ ပေႃးထွမ်ႇၵႂၢမ်းၽီၼႆႉ ဢမ်ႇလီ၊ ပေႃးထွမ်ႇၵႂၢမ်းဢူႈမႄႈ ၸၢင်ႈမျၢတ်ႈႁိုဝ်။ ၵေႃႈပဵၼ်လၵ်ႉတူၺ်းလႃႈ မၼ်းတေပဵၼ်ႁိုဝ်ၵေႃႈ လႆႈလၵ်ႉမႃးတူၺ်းလႃႈ ၶမ်ႈၼႆႉၵေႃႈ လႆႈမၢင်မႃးတူၺ်းၸႃႉၵွၼ်ႇၵႂႃႇ မိူဝ်ႈၽုၵ်ႈ ဢၢႆႈႁႃၸၢႆႇၵိၼ် ဝႃႈလႄႈ မႄႈ ပေႃးၵၢင်ၶမ်ႈမႃး မၼ်းဢေႃႈ ၼိုင်ႈၼိုင်ႈ တၢင်းသိုဝ်ႈၼင်လူႇ မၼ်းၸႂ်ႈလႅၵ်ႈၵၼ်ဢႃႈ ၸဝ်ႈႁူႉတႃၶႃႈ ၶေႉၶေႉ ဝႃႈၵေႃႈလႆႈ ပတ်ႉၵႂႃႇၶိုၼ်းၽၵ်းၵႃႇၶဝ်မႃး ၶိုၼ်းၽၵ်းၵႃႇ ဢၼ်ဝႃႈၶိုၼ်းၽၵ်းၵႃႇၼႆႉ ၽၵ်းၵႃႇၸဝ်ႈၼႆႉၼႆ ပဵၼ်ၽၵ်းၵႃႇၶႃႈၵိၼ်ၵူၼ်းထႃႈမၼ်းၵေႃႈမႆႈ တဝ်ႈၶဝ်ၵေႃႈ ယိုဝ်းပိူၼ်ႈၵႂႃႇမႆႈ ယိုဝ်းပိူၼ်ႈၵေႃႈ ၼပ်ႉၶူၼ်ၵေႃႈ ၶူဝ်ပိူၼ်ႈၵေႃႈ ဢမ်ႇတိုၼ်ႇၼၼ်ႉၼႃႇ ၶဝ်ၵေႃႈ မိုၼ်းတႃမၼ်းၸဝ်ႈ ၸဝ်ႈၵိၼ်ၽႃႇ ၺႃးတႅင်းၵႃးၵဝ်ႇပျႃးလႄႈၵေႃႈမႆႈ ၵၢပ်ႈလူင်းမႃးဢေႃႈ။ ၵၢပ်ႈလူင်းမႃး တွၵ်ႇတွၵ်ႇတွၵ်ႇမႃး မႃးဢွၵ်ႇမႃး မႃးၽႅဝ်ၵႂႃႇ ၸိုဝ်ႈႁူၶူႈလႆမၼ်းၸဝ်ႈဢႃႈ မႃးဝူၼ်ႉဢႃႈ ၵေႃႈမႆႈ ဢေႃႈ ဢူႈၵဝ်ၵေႃႈဝႃႈ ယႃႇပေလၵ်ႉ မႄႈၵဝ်ၵေႃႈဝႃႈ ယႃႇပေဢဝ် တူၵ်းတႃၵဝ်ၼႆႉ သမ်ႉလိူဝ်ၵႂၢမ်းပေႃႈၵႂၢမ်းမႄႈ ပိူၼ်ႈဝႃႈၵူၼ်းၸႂ်ငႄႈ ပိူၼ်ႈဝႃႈသူႇတေႃႇၶွင်ယဝ်ႉ ဢူႈၵဝ်ၵေႃႈလၵ်ႉထွမ်ႇ မႄႈၵဝ်ၵေႃႈလၵ်ႉထွမ်ႇ ၼႆႉတႄႉ ပဵၼ်ငိုၼ်းၽၵ်းၵႃႇလူင်ၵဝ်မႃးၼႆႉ ပိူၼ်ႈပဵၼ်ၶႃႈၵိၼ်ၵူၼ်းထၢမ်လူင် မိူဝ်ႈလဵဝ်ၼႆႉ ပေႃးၵဝ်ဢမ်ႇသူင်ႇၶိုၼ်းပိူၼ်ႈၼႆ ၵဝ်ထုၵ်ႇဢပျႅတ်ႈၵူၼ်းၽၵ်းၵႃႇယဝ်ႉ။ ၵဝ်မိူဝ်းသူင်ႇၶိုၼ်းၵွၼ်ႇၵႂႃႇ ၶိုၼ်းၵၢပ်ႈ တွင်ႇ တွင်ႇ ဢဝ်မိူဝ်းဝႆႉ ဢဝ်မိူဝ်းသူင်ႇၵႂႃႇၼႆ ၶိုၼ်းမႃးပႅတ်ႈလႄႈ။ ဢေႃႈ ၼႆႉ မိူဝ်ႈၽုၵ်ႈႁႃသေ ၽိုၼ်းၶၢႆ ၵႂႃႇၵေႃႈလႆႈၶမ်ႈၶမ်ႈမႃးဝႃႈ ႁိုဝ်ဝႃႈ မီးၽီလႆႈႁဵတ်းၼႃႇ မေႃႈ မႃးၶမ်ႈၼႆႉၵႄႈ ဢဝ်ဢႃႈ ဝႆႉၵႃႈ ပေႃးတေၵႂႃႇလၵ်ႉဢဝ်ငိုၼ်းၽၵ်းၵႃႇတႄႉ ဢမ်ႇၸႂ်ႈ ၶမ်ႈၼႆႉတႄႉ ၵႂႃႇမိူဝ်းလၵ်ႉငိုၼ်းသထေး လၵ်ႉငိုၼ်းသထေးပိူၼ်ႈၼမ်ၼႃႇ ႁၢႆၵႂႃႇၵႃႈႁိုဝ်ၵေႃႈ ပိူၼ်ႈႁူႉ ပဵၼ်ၸေးၸူး လၵ်ႉငိုၼ်းသထေးဝႃႈၼႆ။ ၵေႃႈၵႂႃႇၵမ်းဝႆႉ ၼိူဝ်ၶိဝ်ႈၼင်ၼူၼႆႉ မူတ်းဢဝ်ၽၵ်းတူၼၼ်ႉ ၸဝ်ႈၵႂႃႇ ၵႂႃႇဝႆႉ ၵႂႃႇ ၶျွတ်ႈပေႃးၸွတ်ႇပေႃးၸေး မိုဝ်းဝၢင်းသွၵ်ႈ ဝၼ်းလႂ် ယေးၶိင်းၵႃႈထႄႉၵႂႃႇဝႆႉ ၵႂႃႇဢဝ်မႃးလႄႈ မႃးပျႃးၵႄႈ ၵႂႃႇမႃး တွင်ႇတွင်ႇ တွင်ႇ လႅၼ်ႈလူင်းမႃး သမ်ႉမႃးၽႅဝ်ၵႃႈသိုဝ်ႈႁူႉၵိုၼ်ႇဝႃႈ ၵမ်းၼႆႉ ပေႃႈမႄႈၵဝ်ဝႃႈ ယႃႇပေလၵ်ႉယႅင်ႈၵဝ် မႃးၽႅဝ်ၵႃႈႁိုဝ်ၼႆ ပေႃႈမႄႈၵဝ်ဝႃႈ ယႃႇပေဢဝ် သမ်ႉပေႃးဝႃႈၵဝ်ယဝ်ႉ ၵဝ်လႆႈသွင်ၵွင်ႈၵႂၢမ်းၽီၼႆႉ ဢမ်ႇလီၼေႃႈ ၼေႃႈ ၽီၼႆႉ ၶဝ်ၵမ်မုၵ်ႉသႃႇဝႆႉလူင် ဢတိၼႃႇ ၶဝ်ဢမ်ႇၵမ်လူင် ၽီၼႆႉ ဢမ်ႇၸၢင်ႈပႅတ်ႉဝႆႉလူင် ပေႃးၼႆတႄႉ ၵဝ်ဢမ်ႇၸႂ်ႈ ၵွၼ်ႇၶိုၼ်းမႃးပၼ်ဝႆႉ သထေးၵေႃႈ တူဝ်ယႂ်ႇ ပေႃးပိူၼ်ႈၵႃႉဢဝ်ၶၢႆဢဝ် ၵေႃႈပိူၼ်ႈၸၢင်ႈမၢၵ်ႈၸၢင်ႈမီးၵဝ် ပိူၼ်ႈၵႃႉပိူၼ်ႈၶၢႆ ပိူၼ်ႈၸွင်ႇၸၢင်ႈမၢၵ်ႈၸၢင်ႈမီး ၵဝ်သမ်ႉၶၢႆ ၵဝ်သမ်ႉၼၵ်းၶူဝ်းပိူၼ်ႈမႃး ၵဝ်ၶႅၼ်းပၼ်ၼႆ ၸၢတ်ႈၼႃႈၵွၼ်ႇ ၵဝ်မိူဝ်းၽႃႈပိူၼ်ႈၸဝ်ႈၶိုၼ်းၼႆႉ ၵဝ်တွင်ႇတွင်ႇ ၶိုၼ်းဝႆႉ မိူဝ်ႈဝႃးၼႆႉ ယိင်ႈၽၵ်းၼႆႉ လႆႈၶိုၼ်းမႃးယဝ်ႉ။ မိူဝ်ႈၽူႈၵမ်ႉၵပ်ႈ ၽၼ်းၶႄႇၽၼ်းၽိုၼ်းၵေႃႈမႃး ၵမ်ႈၸူးတႄႉတႃႉ ၼၵ်းငိုၼ်းၼႃႇ ၽၼ်းၽိုၼ်းၼႆႉ ယၢပ်ႇၼႃႇ မိုဝ်းပွင်းၼႃႇ မိုဝ်းပွင်းၼႃႇ ၸႂ်ႈ ၸႂ်ႈ ပေႃးႁႃယၢၵ်ႈၵိၼ်မႆႉၼႆႉ ထၢမ်ၶၢႆပိူၼ်ႈၼႆႉ တႃပေႃးလိူၵ်ႈဢႃႈ တႃပေႃးလိူၵ်ႈမႃး တေႁႃလႆႈၵိၼ်မူႇၸေး တႃႇႁႃဢဝ်ၵၢၼ်ၽီဝႃႈ ၵမ်ႈပျႃးပျႃးဝႆႉ မွမ်ႇလႆႈႁႅင်းၶႃႈၼႃႇ ၵမ်ႈၸူးမႃး လၵ်ႉငိုၼ်းၸဝ်ႈဢမၢတ်ႈၶဝ်မႃး ငိုၼ်းဢမၢတ်ႈၼၼ်ႉတႄႉ ၼႆႉလူင် မၼ်းၵေႃႈပဵၼ်ငိုၼ်းသူးငိုၼ်းမွၼ်လူင် ၵိၼ်ငိုၼ်းဢမူႉသူးလႃႇလူင် ႁူဝ်ၸိုၼ်းတဵမ် ႁူဝ်လဵၵ်းယုၵ်ႉလူင် ငိုၼ်းၶဝ်တႄႉ မၼ်းပဵၼ်ငိုၼ်းမွၼ်လူင် ငိုၼ်းသူးဝူဝ်းသူးၵႂၢႆးလူင် ငိုၼ်းၽူႈၸၢႆးၵူၼ်းမႄႈယိင်း မႄႈယိင်းၵူၼ်းၸၢႆးလူင် ငိုၼ်းငရၢႆးလူင် ၼၼ်ႉတႄႉ လူဝ်ႇဝႃႈသင် ၵေႃႈ ၵႂႃႇၵၼ် သူးပႃးပျႃး ၵၢင်ၶမ်ႈမႃးဢေႃႈ ပႆႇမိူဝ်းၶီႈဢမၢတ်ႈလူင်တႄႉ ၵေႃႈလႆႈတဝ်ႇၶိုၼ်း မိူဝ်းၵၢပ်ႈဢဝ်မႃးပျႃး တွင်ႇတွင်ႇ တွင်ႇတွင်ႇ တွင်ႇ ၼႂ်းၽႅဝ်ၵၢင်ၸၢင်ႉၵေႃႈလႆႈ ၵဝ်ဢဝ်မႃးၼႆႉ မၼ်းၸၢင်ႈငိုၼ်းၸႅတ်ႈငိုၼ်းၸႃႇလူင်ၼႆႉ မၼ်းပဵၼ်ငိုၼ်းလွင်ႈလူၺ်ႈ ၵူတ်ႉပူၵ်ႇၵူတ်ႉမေးလူင် မၼ်းငိုၼ်းပူၵ်ႇၵူတ်ႉမေးလူင် ငိုၼ်းဢဝ်ဝူဝ်းဢဝ်ၵႂၢႆးလူင် ငိုၼ်းၶွၼ်ႇၼိူဝ်ႉၶွၼ်ႇၼင် မၼ်းပဵၼ်ငိုၼ်းဢမ်ႇလီလူင်ၼႆႉ ၽိူဝ်ႇသိူဝ်ၶီႈဢမၢတ်ႈၶဝ်ဢမ်ႇလီၵေႃႈ သမ်ႉလီၸွမ်းၶဝ်ၼႆႉ ၵဝ်တူၵ်းဢၼ်လႂ်ၸွမ်းၶဝ်ၼႆႉ ဢဝ်မႃးပျႃးၵေႃႈ ယင်းဢၼ်လႂ်မေႃၼႆႉ ဢၼ်ၸႂ်ႈယင်းၼႆႉ ငိုၼ်းၼႆႉ ၸႂ်ႈယင်း ၶိုၼ်းမႃးသူႇၶိုၼ်းမႃး သမ်ႉၵပ်းတႅတ်ႈတႅတ်ႈ မိူဝ်းပႅတ်ႈၵွင်ႈၶႅပ်း ၼႆႉၶိုၼ်းလႄႈယဝ်ႉၵမ်းၼႆႉ သမ်ႉၶိုၼ်းမႃး ယွၼ်းၼႆႉ မိူဝ်ႈၽုၵ်ႈဝႃႈ ပေႃးၵႄႈလၵ်ႉၵေႃႈ မၢင်ၶုၼ်ႁေႃၶမ်းဝႆႉ ၶလႃႇသင် လၵ်ႉၶၢၼ်ၵူၼ်းမိူင်း ၶုၼ်ႁေႃၶမ်း ပဵၼ်မဵဝ်းၵိပ်းၵိၼ်ၶွၼ်ႇပိူၼ်ႈဝႆႉတႄႉဝႃႈ ပေႃးၶမ်းမႃး မၼ်းမီးတၢင်းၸိူဝ်းၼင်ၼူ သမ်ႉမႃးမိူဝ်းတဝ်ႈပတ်ႉတႄႉႁေႃဝႆႉ မိူဝ်းၵၢပ်ႈဢဝ်မႃးပျႃးၼေႃႈ ၸွၵ်းတူဝ်ႁေႃဝႃႈၵမ်းၼႆႉ ပေႃးၽႅဝ်ၵေႃႈ သိုဝ်ႉႁူႉဝႃႈ ႁေႃၶုၼ်ႁေႃၶမ်းဝႃႈ ပိူၼ်ႈပဵၼ်ၸဝ်ႈပဵၼ်ၶုၼ်လူင် ၵၢမ်ႇယႂ်ႇတွင်ႇပဵၼ်ၸဝ်ႈ ၵၢမ်ႇယႂ်ႇတွင်ႇပဵၼ်ၶုၼ် မုၼ်ယႂ်ႇတွင်ႇပဵၼ်ၸဝ်ႈ ၵဝ်ၼႆႉသမ်ႉ ဢုပ်ႉလၢင်းၶဝ်ႈႁဵတ်းပၼ် မႃးလၵ်ႉၶုၼ်ႁေႃၶမ်း ၵဝ်ၼႆႉ တူၵ်းငရၢႆးၼႆ တူၵ်းငရၢႆးၼႆ တႃႇပေႃႈမႄႈၵဝ် ဢမ်ႇလူၺ်ႈလၵ်ႉၼႃႇတႄႉ ၵဝ်လူဝ်ႇႁၵ်ႉၵၢမ်ႇပေႃႈမႄႈၵဝ် ၵၢမ်ႇၽီၼႆႉတႄႉ ဢမ်ႇလီၵေႃႈ ဢမ်ႇဝႃႈလႆႈ ၽီၼႆႉတႄႉ တူဝ်ၼႆႉပၼ်ၼႆႉၵေႃႈ ၸၼ်ႉၼႃႇပၼ်လိုၼ်းၶဝ် ၸွမ်းမႃးၸွမ်းထွၵ်ႈၶဝ် ၶႅဝ်ႈၽီၼႆႉ ပေႃးၼႆ ၵဝ်မိူဝ်းသူင်ႇၶုၼ်ႁေႃၶမ်းတႄႉ မႃးၶိုၼ်းတႅပ်းၵႂႃႇပႅတ်ႈ ၶုၼ်ႁေႃမူႇဝႃႈဝႆႉယဝ်ႉ လႄႈ ၼႃႈႁေႃပေႃးၸွတ်ႇပေႃးၸီး ၵေႃႈပႆပတ်ႉၶိုၼ်ႈႁေႃသဝ်လဵဝ်ၵႂႃႇၵေႃႈမီး မၢင်ၶိုၼ်ႈႁေႃသဝ်လဵဝ်ၵႂႃႇယဝ်ႉ ပေႃးၼႆၵေႃႈမႆႈ တဝ်ႈၵႂႃႇၵူႈလုၵ်ႈၵူႈၶၢၼ်းၵေႃႈမႆႈ ၵႂႃႇႁၼ်ၼၢင်းယဝ်ႉ ၼွၼ်းလပ်းတႃၽီမွႆႈတႄႉၵမ်းၼႆႉ ၼွၼ်းၼိူဝ်ၵူႇႁေလႄႈ ၵမ်းၼႆႉ ၼွၼ်းယူႇၼိူဝ်ၶၵျီႇပၢႆႇ ဢဝ်တင်းသုတ်းတႃၶီဢွၼ်ႇ ၶႅမ်ႉသုတ်း သီလူၼ်ႇၼႅင်ႇလူၼ်ႇသႃႇလူၼ်ႇၼႆႉလႄႈ ဢဝ်မႃးၵၢင်ႈထွင်ႇႁႂ်ႈသုတ်းၶွင်သွင်ႁွင်ႇဢၼ်ၼႆႉလႄႈ ၼႃႈတၢင်းသိုပ်ႇသုတ်းၼၢင်းလႅင် တၢင်းသုတ်းသၢင်ႈၶွင်ႇႁေလႄႈ မႃးထွင်ႇၸပ်းၵႅမ်ႈမၼ်း ငဝ်းတူင်ႉဝဵၼ်ႇဝဵၼ်ႇတႄႉၵမ်းၼႆႉ ငဝ်းပေႃးတႅၼ်းတဵၼ်းၸွမ်းၽႃ မႃးလႃႈၽၢၵ်ႇၸွမ်းမႆႉတၢၼ်းၽႃယဝ်ႉ ပေႃးတႃၼူၵၼ် လွမ်တူၺ်းၶႃႈ တႄႉၵေႃႈ ဢႃးလူဝ်း မေႃၵူႈၸႂ် မွၵ်ႈၸၵ်း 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 ၼႆဝႃႈ တီႈဝႃႈ ပိုတ်ႉပၵ်ႉ ဢဝ်မၼ်းၼမ်တူဝ်လဵၵ်ႉၼႃႇလူး မၼ်းပဵၼ်ၼူၼ်ႇၵေႃႈယဝ်ႉ မေႃၸႂ် မွၵ်ႈ ပေႃႉပႅၵ်ႉ ပေႃႉပႅၵ်ႉ ၵမ်းၼႆႉ ဢႃးလူဝ်း ၼူၼ်ႇႁၢင်ႈႁိင်းၵေႃႈ ၵၼ်ၼႆႉ ၵွၵ်းၵေႃႈ သိုဝ်ႉမႆႉတၢၼ်းၽႃ ဢဝ်တႃယႅပ်ႉ ပႆလူႇယိင်းၶုၼ်ႁေႃၶမ်း ၵမ်းၼႆႉ ၶွင်ၼၢင်းတႄႉ ပဵၼ်ၵူၼ်းၼႃႇ ၼွၵ်ႈတႄႉ ပဵၼ်ၼူၼႃႇ မႆႈ မၼ်းၵေႃႈ ၸွင်ႇၵႂႃႇဝႃႈၵႂၢမ်း ဢီႈ ၵၼ်ၼၼ်ႉတႄႉ မၼ်းဝႃႈ လဝ်ႈလွင်ႈလဝ်ႈလင် တႄႉၸႅၼ်ႇမီးၼေႃႈ ၼႃႇၸႂ်ႁဝ်းႁၢင်ႈဢီးလႄႈ ဢမ်ႇယူႇသႃႇ ၼႆဝႃႈ သူတႃႇၽိူဝ်ႇသဵင်လဝ်ႈယဝ်ႉလႄႈ သမ်ႉၼွၼ်းၼိူဝ်ၵွပ်ႈၵတိပႃႇသေယဝ်ႉ လႄႈ ပႆႇပေႃးပေႃးၸိုင်ၼႃႈၶဝ်ၸွမ်း တူင်ႇဢတႃႇပိသူဢၼ်ၼႆႉ ၵွပ်ႈယူႇဝၢင်းၸွမ်းမႆႉတွမ်သရႃႇလႃႇ ၸိုင်မၼ်းၼၢင်းၵဝ်ပိသူၶႅၼ်ႇၸဵၼ်ၸႃႇယူႇယၢၵ်ႈဝႆႉယဝ်ႉ။ ပေႃးၼႆယဝ်ႉ ၵမ်းၼႆႉ ၶုၼ်လုၵ်ႈမႃးယင်ႇ မေႃးၼႆႉယင်ႇ မေႃးၼႆႉၼႃႇ မႃးယင်ႇၼႆႉ မေႃးၼႆႉယဝ်ႉ ပေႃးၼႆၵေႃႈ ဢၼ်လွင်ႈလႅၼ်ႈ ၶွႆႈတူၵ်းၵႂႃႇပႅတ်ႈယဝ်ႉ ၵမ်းၼႆႉ လႅၼ်ႈပတ်ႉမိုဝ်းယူႇယဝ်ႉ ၽိူဝ်ႇမိူဝ်းလႅင်းမၼ်း လုၵ်ႈယိင်းမူႇၼႆႉ ၶုၼ်ႁေႃၶမ်း သမ်ႇမရၢတ်ႈ ဢူႈၶဝ်ၵေႃႈ မႆႈပေႃႈ ပေႃႈ ၶမ်ႈဝႃးၼႆႉ ၶႃႈလုၵ်ႈၼၵ်းၵႂႃႇလႄႈ မဵဝ်းယၢင်ႇႁူႉ ၶႃႈၵေႃႈဢမ်ႇယိၼ်းလီ ပဵၼ်သဵင်ၽီသဵင်ၵူၼ်းၵေႃႈဢမ်ႇႁူႉ ၼင်ႇႁိုဝ်ဝႃႈ မဵဝ်းဝႃႈမဵဝ်း ၶႃႈၵေႃႈတိုၼ်ႇမႃးလႄႈ မၼ်းသင်ႇၵဝ် ၵူၺ်းၵႃႈ ၶႃႈၶႂ်ႈယိၼ်းၵူဝ်ဝႆႉ ၵူဝ်ဝႃႈ ပဵၼ်မဵဝ်းလၢၵ်ႇလၢၵ်ႇလၢႆးလၢႆး ၵူဝ်ပဵၼ်ၵူၼ်းၸၢႆး မီးမႅၵ်ႈလႄႈ ၶႅၵ်ႇလႄႈလႄႈ တၵ်းလွင်ႈၶိုၼ်ႈႁၢင်ႈၶိုၼ်ႈႁေႃ ၵူၺ်းၵႃႈ ပေႃးၸႂ်ႉၵူၼ်းပႂ်ႉပၼ်ဢိတ်းၼိုင်ႈ ဝႃႈၼႆမႃး။ ၸဝ်ႈတႄႉ ၸဝ်ႈတႄႉ လုၵ်ႈယိူဝ်း သတိၶျွတ်ႈၼႆႉ လီတႄႉမႃး။ ပူႇဝႃႈ မူႇထၢင်ႇႁဝ်း ၶႃႈၸူဝ်ႈ ယဵပ်ႉၽၢႆႇၼႆႉႁႃႈ ယဵပ်ႉၽၢႆႇၼႆႉ 50 50 ဢွၼ်ၵၼ်ယိပ်းၵွင်ႈၵမ်လႅဝ်းၼႆႉ ပႂ်ႉလီငၢမ်းငၢမ်း ၼႃႈ တၢင်းတူၵ်း 50 တၢင်းႁွင်ႇ 50 တၢင်းဢွၵ်ႇ 50 တၢင်းတၢၼ်း 50 ယိပ်းလႅဝ်းၵမ်ၵွင်ႈလႄႈ ၵမ်ၽွင်ႈလုၵ်ႉ ၵမ်ၽွင်ႈၼွၼ်း ဢွၼ်ၵၼ်ပႂ်ႉလီလီၼႃႈ။ သူယႃႇပေၸေႃႉ ၵေႃႉလႂ်ၵေႃႈ သူယႃႇပေဢွၼ်ႇဢူၼ်ႈၼႆႉ ၵမ်းၼႆႉမႃးႁေ ဢၢႆႈၵႂႃႇပူႇမူႇထၢၼ်ႇၶဝ်ၵေႃႈ ပႂ်ႉ တႄႉၵေႃႈမႆႈ ယၢင်ႇၶမ်ႈၽုၵ်ႈမႃး ၵမ်းဢလွင်းသမ်ႉ ၵႂႃႇႁၼ်လဵင်ႉၶမ်ႈဝႃး ဢဝ်ၵမ်းဝႆႉ ၵႂႃႇႁၼ်ဢဝ်ၵမ်း ၵေႃႈလိုမ်းၸႂ်။ ၶမ်ႈၼႆႉၵေႃႈ လႆႈၵႂႃႇတူၺ်းထႅင်ႈ ၵေႃႈလႆႈၵႂႃႇတူၺ်းထႅင်ႈ ၼႆမႃး ပေႃးၼွၼ်းလပ်းၵေႃႈ လႆႈၵႂႃႇဝႃႈထႅင်ႈ ၵေႃႈလႆႈၵႂႃႇဢၢမ်းၼႃႈဢၢမ်းတႃထႅင်ႈ မၼ်းဝႃႈ ဢလွင်း ပေႃးဝႃႈပိူၼ်ႈၼွၼ်းမူတ်းဢွင်ႇ ဢလွင်းၵႂႃႇတႄႉၵေႃႈ မႄႈၵေႃႈ မူႇထၢင်ႇၵေႃႈ တဵမ်တဵမ်ႁူႉလူး ၶွင်မၼ်းၸဝ်ႈတႄႉ မၼ်းတေမီးၼူၼ်ႇၵၼ်ၼႃႇ ၵၢၼ်ၵိၼ်ၼွင်ႉ ၶိုၼ်ႈႁေႃၵႂႃႇ ၵေႃႈမႃးၵႂႃႇၼၢဝ်တိုၵ်ႉၼွၼ်း ၼႃႇ ၵေႃႈတႄႉၵေႃႈမႃးဢႃႈ ပေႃးၼွၼ်းလပ်း ဢလွင်းဢႃႈ ၵွၼ်ႇၸဝ်ႈၵေႃႈ သိုဝ်ႉမႆႉတၢၼ်း ၽႃႇမႆႉယွင်ႈတၢၼ်း မီးႁူၼွၼ်းမၼ်းၼႃႇ ၵမ်းၼႆႉ ဢလွင်းဝႃႈ ဝႃႈၵႃႈတေႃႇၵႂၢမ်းလဝ်ႈၸေႃးၵေႃႈ ၶဝ်ပဵၼ်သၢဝ် 17 ႁဵတ်းပဵၼ်တၢင်းတႅင်းႁၵ်ႉ လိူဝ်ႁႅင်းဢၢမ်းဢိမ်ႇ သူၼႆႉၶဝ်ပဵၼ်တူၼ်ႈငိုၼ်းတူၼ်ႈယိင်း လွင်ႈၵႃႇမၸေးၸိမ်ႇ ၶမ်းလုၵ်ႈၸၢႆး ၽူႈလႂ်လႆႈၼွၼ်းပွင် ႁၢင်ႈလီတႄႉတၢၼ်ႇၼၢႆးၼေႃႈ ႁၢင်ႈလီပဵၼ်တၢၼ်ႇၼၢႆး ၵၢမ်ႇသူတႄႉဢမ်ႇႁၢႆႉ လွင်ႈၵႃႇမၸေးၸိမ်ႇ ပေႃးလႆႈပဵၼ်ၽႂ် မွၵ်ႇပၼ်တီႈမၢၼ်ႇမၢၼ်ႇ ၵူႈလႅင်းၸႅင်ႈၼႂ်းၸႂ် ဝႃႈလႃႈၵေႃႈ ၽူဝ်သူၵႂႃႇပွႆး ႁဵတ်းႁၢင်ႈၼွၼ်းၵွႆးလူင်လႃႈလႄႈ ပၵ်းၽၢင်တူဝ်ၵူမ်လဝ်ႈၸေႃး ဢမ်ႇၼၼ်ၵေႃႈ ၽူဝ်သူယၢၼ်သီၼၼ်ႉ ဝေႃးႁေႃသႅင်လႄႈ ပႆၵႃႈမိူင်းၵႆၽႆးလပ်း မႃးသူၸိုင်ပဵၼ်ၼၼ်ၼွၼ်း သီၼၼ်ႉၶၢမ်ႇ ၽူႈငၢႆးၽိူဝ်ႇလႄႈ ၽူဝ်သူၵႃႈလႂ်ၵႆႈ ၽူဝ်ၼွင်ႉယိင်းၵႃႈလႂ်ၵႆႈ ၸၢမ်းမွၵ်ႇၼႄၶႆႈပၼ်တီႈၼိုင်ႈလႄႈ ပေႃး သင် ၼၢင်းလူႇမႃး မေႃႈၶဝ်ၸိူဝ်းၼႆႉ မေႃႈၶဝ်ၸိူဝ်းၼႆႉ ပေႃးႁူႉထၢမ်ဢဝ်လႅၼ်ႈၶိုၼ်ႈႁေႃ ပၵ်းလင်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 ဝႆႉ ပေႃးလႅၼ်ႈမႃး လွင်ႈပလၵ်းတူဝ် ၸွမ်းသဝ် ၸွမ်းမႃး ပုတ်ႇၵၼ် လွင်ႈတူၺ်း သွၵ်ႈႁႃမၼ်း ပေႃးသွၵ်ႈႁႃမၼ်းယဝ်ႉ ၵမ်းၼႆႉၼႆႉ ၶိုၼ်းလႆႈၵေႃႈ ယဝ်ႉယဝ်ႉၼႆၶႃႈ ၵေႃႈၶိုၼ်းမႃးထႅင်ႈ ဢလွင်းတီႈမၼ်းၵႂႃႇငၢႆႈ ပႆလီၵူႈတၢင်းဢဝ်တၢင်းလႄႈ မႆႈ ၶႃႈပႆၸႃႉမႃးဢၢမ်းထႅင်ႈဝႃႈ မိူဝ်ႈၶမ်ႈဝႃးတၢင်းၶိုၼ်း ၶမ်ႈၸိုၼ်ႈမႃးႁၼ် ၵွၼ်ႇႁၼ်ၽၼ်ၶမ်းလဝ်ႈ ၼၢင်းသဝ်းၼႂ်းႁေႃ ပၢၼ်ၵေႃႇႁႅမ်မူၺ်း ပၢၼ်ၵေႃႇႁႅမ်မူၺ်း တီႈတူၺ်းႁၼ်ၼႃႈသူ တႃၼူပေႃးၵႅၼ်ႇ ၵႅၼ်ႇသူၼၢင်းၵွင် သုၵ်ႉလႅင်ၸွင်ႇဝႃႈ ၵေႃႈပွင်သွင် တီႈယိၼ်းမွင်ယင်းသဵတ်ႈၸႃႇၽေႃႇ ပေႃးဢၼ်မႃးပွင်ၼွင်ႉၼၢင်း သမ်ႉပဵၼ်ဢၢႆႈၸၢႆးထုင်းႁိူၼ်းၽႂ် သမ်ႉပဵၼ်လုၵ်ႈၸၢႆးပေႃးၵွၼ်ႇလႂ် ၸႂ်တႄႉၵႅၼ်ႇပျေႃႇဝႃႈပျေႃႇ ပေႃးလႆႈမႃးႁွမ်းၼၢင်း လႄႈလႆႈသဝ်းပွင်သွင် မိုတ်ႈႁွင်ႇလွင်ႈမၼ်းဢမ်ႇတေႃႇတေႃႇ ဢူဝ်း ၽိူဝ်ႇသေပိူၼ်ႈလဝ်ႈ သမ်ႉႁၢင်ႈလီ၊ ၽိူဝ်ႇသေပိူၼ်ႈႁၢင်ႈလီ သမ်ႉၼွၼ်းတီႈၼွၼ်းၶႅမ်ႉ၊ ၽိူဝ်ႇသေၼွၼ်းတီႈၼွၼ်းၶႅမ်ႉ သမ်ႉလပ်းတႄႉလပ်းဝႃႈ၊ ၽိူဝ်ႇသေလပ်းတႄႉလပ်းဝႃႈ ၼႃႈပိူၼ်ႈသမ်ႉၶၢဝ် ပလႃးၵေႃႈပဵၼ်သၢဝ် ပလႃးၵေႃႈပဵၼ်မေးၼိုင်ႈ ဝႃႈၼႆဝႃႈ။ သမ်ႉပွင်ႇၽိူဝ်ႇပၼ်ဢဝ်ၽွင်ႈဢဝ် သမ်ႉပွင်ႇၽိူဝ်ႇပၼ်ဢဝ်ၽွင်ႈဢဝ် လွင်ႈတၢင်းႁၢင်ႈလီမိူင်းၵူၼ်း လွင်ႈတၢင်းလူၼ်ႉမိူင်းၶူင်းၵၢင်ၼႆႉ သမ်ႉပွင်ႇၽိူဝ်ႇပၼ်ႁဝ်းပီႈမီးႁၢင်ႈၼႆႉၼႃႇ။ ၼႃႈၽူႈလုၵ်ႈဝႃႈထႅင်ႈ ယင်းၼႆႉ ယင်းမေႃ ပႃႇပူထၢမ်ၵေႃႈ ၶိုၼ်းမႃးထႅင်ႈ ၵမ်းၼႆႉ မႃးတီႈလႂ် မႃးတႄႉ ပႃႇပူထၢမ်ၵေႃႈလႆႈ သွၵ်ႈတူၺ်းမၼ်း ၸဝ်ႈမၼ်းၼႃႇ ပလွပ်ႈတႅပ်းၸွမ်းသဝ်လဵၼ်ႈ သွႆးမိုဝ်းလႄႈ မႆႈ ယၢပ်ႇယၢပ်ႇ ပွႆးၼႆႉ ၵမ်းၼႆႉ ၸႂ်ႈ ယႃႇၶႃႈ ၽုၵ်ႈသမ်ႉမိူဝ်းထႅင်ႈ ပႅပ်ႉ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  ၶိုၼ်ႈမိူဝ်းထႅင်ႈ ယဝ်ႉ ပႃႇပူ ၽူႈထၢင်ႇၵေႃႈဝႃႈ ၼၢင်းၼႆႉ ယွင်ႇလူင်ၼႆဝႃႈ။ ဢူဝ်ႈ မိူဝ်းတူၺ်းတႄႉ မီးယင်း ပေႃးမိူဝ်းတူၺ်းဝႃႈ မီးဢိူဝ်ႈ မီးဢိူဝ်ႈဝႃႈ ၵမ်းၼႆႉတႄႉ ၵႃႈပဵၼ်ၶႂ်ႈႁွင်ႉ ႁဝ်းမႃးၶိုၼ်း ႁဝ်းမႃးၶိုၼ်း ဝႃႈၼႆမႆႈ။ ပႃႇပူ ၽူႈထၢင်ႇၵေႃႈ လႆႈၶၢၼ်းဢဝ်ၼေႃႈ။ ဢၼ်ၼွင်ႉၵေႃႈ ၶိုၼ်ႈမိူဝ်းတႄႉမႆႈ မိူဝ်းၵႂႃႇ မူႇၼွၼ်းၸႅင်ႈယဝ်ႉ။ လွင်ႈတူၺ်း ၶမ်ႈၶိုၼ်းပီမႃး ၶမ်ႈဝႃးပီသူႇတဝ်ႈ ၵူၼ်းၵႅၼ်ႇတူင်ႉယဝ်ႉယဝ်ႉၼမ်ႁဝ်း မိူဝ်ႈလဵဝ်ၼႆႉ ပီသူႇႁွတ်ႈမႃး ၵႅၼ်ႇတူၵ်းၶွင်ယဝ်ႉ။ တီႈၼၢင်းၵဝ်သဝ်းသေ ၶေႃသႅင်ၼၼ်ႉၼႃႇ တီႈသႅၼ်မီးမိူင်းၵၢင်မိူင်းၵွၼ်း ၼူၼ်းထႃႈ ၵႅၼ်ႇၵွႆၶွင်ၵႅၼ်ႇထူၼ်ႈထူၼ်ႈ ႁဝ်းပီႈယင်းၵႅၼ်ႇၵွႆတၢၼ်ႇတၢၼ်ႇ တၢၼ်ႇၸိုဝ်ႈလႄႈ တၢၼ်ႇၸိုဝ်ႈလႄႈ တၢၼ်ႇတီႈသူၼႆႉ ယင်းၵႅၼ်ႇၸဝ်ႈဢွၼ်ႇၸႂ်ဢူၼ်ႈယဝ်ႉ။ ၵွပ်ႈသင်လႄႈ ပေႃးၼႆၸိုင် ၵွပ်ႈသူၼၢင်းလဝ်ႈသဝ်းသေ ႁေႃလူင်ပႃးတႅင်း ဝႃႈလႅင်းပီႈဢပၢၼ်ႇ လႆႈႁဵတ်းၽႃႇၼၢင်းၸၢႆး ၵမ်ႈဝၼ်းငၢႆႈ ၸႂ်ပီႈမဝ်သႃႇ ပေႃးႁႃလၢတ်ႈတေႃႇသူ သၢမ်ၶေႃႈၸဵတ်းၼႃႈၶေႃႈ သူသမ်ႉႁွင်ႉပိူၼ်ႈမႃး လိုပ်ႈတီႈလႅၼ်လူင်ၵႃႈသေမိူဝ်း ၸႂ်ပီႈသူၼႆႉ ၵႅၼ်ႇသုၵ်းဝႃႈသုၵ်းယဝ်ႉ သုၵ်းဝႃႈသုၵ်း ၸႂ်ပီႈသူၼႆႉ ယင်းၵႅၼ်ႇၵွႆသုၵ်း မၢၵ်ႇတႃပီႈၸပ်းၽုၵ်ႇမၢၼ်ႇ မၢၼ်ႇႁိုဝ်ၸၢင်ႈလိုမ်းသူ ႁဝ်းၼႆႉလုၵ်ႉယွမ်ၵေႃႈ မၢၵ်ႇတႃတီႈၼွၼ်းပီႈယဝ်ႉ၊ ႁဝ်းၼႆႉလုၵ်ႉတီႈၼွၼ်းယွမ်ၵေႃႈ မၢၵ်ႇတႃတီႈၼွၼ်းပီႈယဝ်ႉ၊ ႁဝ်းၼႆႉၶမ်းႁၢင်ႈႁီႈၵေႃႈ ပဵၼ်ဢၼ်ၸႂ်ထိုင်ယဝ်ႉ။ ယႃႇၼႃႇသူယိူဝ်ႈဝႃႈ ယႃႇၶိုၼ်းဢဝ်ပေႃးႁိုင်မႃးတၢၼ်ႇ 10 ပီ 20 လႄႈ ဝႃႈဢူဝ်ႈ ၸႂ်ၸပ်းသေသႅင်ဢႄႇ ၵႅၼ်ႇထုၵ်ႇသူလႄႈ ၸႂ်ပီႈၸပ်းတႄႉၸပ်းဝႃႈ ယိင်ႈထၢၼ်ႈၵႂၢမ်းလိုမ်းၼွင်ႉၵဝ်လႆႈ ပေႃးဢမ်ႇလႆႈႁၼ်ယေးဝၼ်းယေးၶိုၼ်းၵေႃႈ ပေႃးၶႂ်ႈၵွတ်ႇႁူဝ်ႁႂ်ႈဢဝ်ယဝ်ႉၼႃႇ။ ဢိူဝ်ႈ မၼ်းပဵၼ်ၽႂ် မၼ်းပဵၼ်ၽႂ် ၶမ်ႈလႂ် ၶမ်ႈလႂ်မႃးဝႃႈၼႆ တိၵ်းတိၵ်းၼႆႉ။ ၶမ်ႈၼႆႉတႄႉ ၵဝ်တေႁွင်ႉ ၶမ်ႈၼႆႉ ၵဝ်တေႁွင်ႉမၼ်းမႃး လီလီငၢမ်းငၢမ်း ၵဝ်တေလၢတ်ႈတူဝ်မၼ်းၼႃႇ ပဵၼ်မဵဝ်းဢီႈသင်ဢေႃႈ ပဵၼ်ၵူၼ်းဢီႈသင်ဢေႃႈ ဝႃႈလႆႈမႂ်ႇ။ ၼၢင်းၵေႃႈ လုၵ်ႉမႃးတႄႉ ၵမ်းၼႆႉၼႃႇ ပေႃးၼၢင်းလုၵ်ႉမႃး ဝႃႈၼႆၵွၼ်ႇ ဝႃႈ တီႈယိၼ်းသဵင်လၢႆလၢႆ ႁၼ်တူဝ်ၼႆႉ ၼွင်ႉယိၼ်းၵေႃႈ သဵင်ၶုၼ်မၢင်သႃႇ လႄႈ လၵ်းတၢင်းၵႃႈလႂ် မႃးလၢတ်ႈၵေႃႈ ယိၼ်းသဵင်လၢႆလၢႆ မဝ်ႇႁၼ်တူဝ်ၼႆႉ ယွၼ်းၼွင်ႉယိင်းတေႃႇ မဝ်ႇပျေႃႇသေၵႃႈ မူးပေႉ ၵေႃႈလႆႈပဵၼ်ၽေးဝႃႈ။ ပေႃးဝႃႈၵၼ်ၵေႃႈ တႃႇပျႃးတူဝ်လႃႈ တႃႇလီတူဝ်တႄႉၼႃႇ ဝႃႈၶမ်းၼေႃႈ ပုၼ်ႈတီႈမိူင်းလႃႈ သွင်ၶိုၼ်း သၢမ်ၶိုၼ်း ၸိုင်ႁဵတ်းၼႆၵွႆးၵွႆး ၶမ်းလႂ်ၵွႆးဝႃႈ ၸႂ်ၸွႆႈတၢင်းသူ ႁဵတ်းဝႃႈ တၢၼ်ႇႁူပေႃးၵႅၼ်ႇဝႃႈ ၶႅၼ်းသူၼၢင်းလဝ်ႈ ယူႇဝၼ်းလႂ်လႄႈ ၼႆႉဝႃႈၼႆ ၼွင်ႉ ပွင်ႇယူႇၵူႈၶိုၼ်း ၵူႈၶိုၼ်းၼႆႉ မၼ်းပဵၼ်ၽူႈလႂ်ၵႆႉ ပဵၼ်ၽူႈလႂ်ၵႆႉ ယွၼ်းလႆႈဢၼႃႇသူၸဝ်ႈ ယွၼ်းလႆႈဢၼႃႇသူၸဝ်ႈ ၼႃႇ လေႃႇမဝ်ႇတေႃႇၶႄႇ သမ်ႉပဵၼ်ၽူႈၽၢႆႇၶဝ်ၼေႃႈ။ လုၵ်ႉတၢင်းလႂ်မႃး လႄႈလႃႈတၢင်းလႂ်ထွင်ႇ ဢၼ်ၼၼ်ႉပဵၼ်ၽီၼွင်တိုင်ႇဝိုၼ်း ဢၼ်ၼၼ်ႉၵေႃႈပဵၼ်ႁူဝ်ပိုင်ႈ ပဵၼ်ၽီၸိၵျႃး ၼၼ်ႉလႃႈ ၸီႉၽိူဝ်ႇလႄႈ ဢၼ်ၼၼ်ႉၵေႃႈ ၶဝ်ပဵၼ်ၽီဢၼ်သဝ်းသေၶူင်းၼိူဝ်ဝဵင်းၽွမ်ႉ ဢၼ်ၼၼ်ႉၵေႃႈ ပဵၼ်တင်းၶုၼ်ၽွၼ်ၶုၼ်လွမ် ၵွၼ်ႇမႃးထွင်ႇ တီႈဢၼ်သႂ်ႇၼၢင်း မွႆႈၼွၼ်းၵၼ်ၼႂ်းၽႃႇၽေးလွင်ႈ ၼွၼ်းၼႂ်းၽႃႇၽေးလွင်ႈ တီႈႁွတ်ႈမႃးထွင်ႇတၼ်းတီႈၼႆႉယဝ်ႉ သူၸိုင်သဝ်းသေမိူဝ်ႈလႂ်ၸမ်ႉၼေႃႈ လၢတ်ႈၸွပ်ႈပီႈၼႃႈ လၢတ်ႈၸွပ်ႈပၼ်ၸွႆႈၼၢင်း ယိၼ်းလီ ၶႃႈၼမ်ႉၼၢႆးသီ ၶိုၼ်းလူင်းၶႃႈတီႈပႃႇ ဝႃႈ သွင်ၶမ်ႈသၢမ်ၶိုၼ်းယဝ်ႉ ယိုဝ်းၶႃႈပီႈဢိူၺ်း။ သဵင်ပီႈဢဝ်ၶဝ် ၸိုင်ဝႃႈ ၶမ်ႈလႂ်ၵေႃႈ ယိၼ်းၸီႉယွၼ်ႉသူဝႃႈ ပဵၼ်မေးႁိူၼ်းၼႃႈ ပဵၼ်သၢဝ်ႁႃႉဝႃႈ။ ၸိုင်မႃးဝႃႈ ၸိၵ်းၸိၵ်းလႄႈ ၸိုင်ႁၼ်တူဝ်ၶႂ်ႈယိၼ်းၵူဝ် ယူႇၽၼ်ၼွင်ႉယိင်းပၢႆႈ။ မိူဝ်ႈလဵဝ်ၼႆႉတႄႉ ပေႃးၶႂ်ႈဢုပ်ႇၵၼ်ငၢႆႈငၢႆႈၵေႃႈ ပျႃးတူဝ်လႄႈ ပျႃးတူဝ်လႄႈ။ ပေႃးဢမ်ႇပျႃးတူဝ် ႁဝ်းၼွင်ႉယိင်းၵူဝ်ၵေႃႈ လုၵ်ႉလႅၼ်လူင်းႁူဝ်တၢင်းၸၼ်ၵေႃႈ ၼႆႉ သင်ဝႃႈ ပဵၼ်ၵၢင်ဝၼ်းတႄႉ ၵၢင်ၶႅၼ်းတႄႉၼိုင်ႈ ၼႆႉဢဝ်ၼႅင်ႈၼွၵ်ႈၼမ်ႉၼႃယိင်ႈ သမ်ႉဝႃႈ ၵၢင်ၶိုၼ်း ၵူၼ်းၶိုၼ်း ၵူၼ်းၼႃယိင်ႈသဵင်ႈ လိူၼ်ၵေႃႈပေႃးတဵင်ႈ လၢဝ်ၵေႃႈပေႃးၸႃႉ တေဢဝ်တီႈႁၢႆႉပဵၼ်ၽီ ပဵၼ်ၵူၼ်းၼႃႇ ၶိုၼ်ႈမႃးၼိူဝ်ႁေႃၼွင်ႉလႄႈ ပဵၼ်သင် ပဵၼ်သင် ၵူၼ်းပႂ်ႉသမ်ႉပေႃးမီးပဵၼ် 200 မၢၵ်ႇ ၵႃႈႁွင်ႉယၢမ်းႁွင်ႉ ၵႃႈႁွင်ႉဢဝ်ၵွင်ႈ ၵႃႈႁွင်ႉဢဝ်လႅဝ်း လဝ်ႈလႄႈ သမ်ႉပေႃးပဵၼ်ၵႅဝ်ႈ ပဵၼ်ၵႅဝ်ႈ လူင်းဝႆႉ ပီႈဢဝ်ၶဝ် သမ်ႉပေႃးဢမ်ႇၵူဝ်သင် ၶမ်ႈလႂ်ၵေႃႈ ၶမ်ႈလႂ်ၵေႃႈ ၶိုၼ်ႈဝႆႉၼႆ တဵၵ်းတဵၵ်းၼႆ ပီႈဢဝ်ပဵၼ်ၸိၵ်းၸႃး ပီႈဢဝ်ပဵၼ်သၢင်လီၼႃႇ ပီႈဢဝ်ပဵၼ်ၵျွင်းၵျွင်းလႄးလႄးမႃးၼႆ ပဵၼ်ၼၵ်ႉၵႃႉ ပဵၼ်ဢုလႃႇ ပဵၼ်သူႇလႃႇၶူင်းငိူဝ်ႈၶႃႈ။ ဝႃႈလႃႈၵေႃႈ ပီႈဢဝ်ၵေႃႈ ၶိုၼ်ႈၸူးႁေႃသွင်ဢႃႈ လၢတ်ႈမႃးပွင်ႇၶိင်ၵူၼ်းၼႆႉ လၢတ်ႈပၼ်ၼွင်ႉယိင်းၼႃႈၶၢဝ်ၼူၼ်းႁိမ်ၵႃႈ ပျႃးပႃးတူဝ်ၶႃႈလူး ပီႈဢိူၺ်း ပျႃးယိင်းၶႃႈလူး ပေႃးလႆႈႁၼ်ၼႃႈႁၼ်တႃသူလူး။ ဢေႃႈ ဝႃႈၼၼ်ၶႃႈၼေႃႈ တွင်ႇသူမႅဝ်းၼွၼ်းဝႆႉသူ ၶႄႇမီးမႅဝ်းယူႇၼႂ်းသူၼႆႉ ဝႃႈၵႃႈတေၵႂၢမ်းၼွၼ်းလႅဝ်း ပီႈဢိူၺ်း ဢၼ်ၼၼ်ႉၼႃႇ လုၵ်ႈမီးမႅဝ်းယူႇၶမ်းႁွမ်ဢိူၺ်း ဝႃႈၵႃႈသႅင်ၸွမ်းမၢင်ၽႅၼ်ၼေႃႈ လႃႈလႃႈ ပီႈဢိူၺ်း သမ်ႉၵူဝ်မႅဝ်းလႄႈ ၽီလႃႈၸွင်ႇၼေႃႈ ဢမ်ႇၶၢမ်ႇလႆႈ ဢမ်ႇၶၢမ်ႇလႆႈ ၵူဝ်ၸွႆႈႁူၼ်တႅမ်ႈၶၢဝ် ၶွင်ၼွၼ်းလူၺ်ႈတူဝ်မႅဝ်း ၺႃးမိူဝ်ႈသူတုၵ်ႉ ၺႃးမိူဝ်ႈသူတုၵ်ႉၼွၼ်းလႅဝ်း ဢေႃႈ မီးမႅဝ်းၶႃႈပီႈဢိူၺ်း မီးမႅဝ်းၶႃႈ။ ၼႂ်းၽၢၼ်ၼွင်ႉယိင်းၼႆႉ တိုၼ်းလွတ်ႈမႅဝ်းၶႃႈယဝ်ႉပီႈဢိူၺ်း ဢမ်ႇတွၼ်ႈမီးမႅဝ်းသေၶဝ်။ မႅဝ်းမႂ်ႇၵေႃႈမီး မႅဝ်းၵဝ်ႇၵေႃႈမီးၶႃႈၼွင်ႉ မီးမႅဝ်းၶႃႈ မီးၶႃႈ။ ယူႇ ယူႇဝႃႈၼွင်ႉ မီးမႅဝ်း ယိင်း ယူႇမီးမႅဝ်း ယိင်းပိၼ်ႇၽႃယူႇ ဢမ်ႇမီးၶႃႈ။ ဢမ်ႇၼၼ်ၵေႃႈ ယူႇမီးမႅဝ်း ၸွမ်းၵၢဝ်ႇၸွမ်းၶၢၼ် ပိူၼ်ႈသမ်ႉဝႆႉလႄႈ ၼွင်ႉယိင်းၵႆႇၸပ်းယူႇ မီးၶႃႈ မီးၶႃႈ။ ယႃႇမႃးလႆႈၵမ်းၶႃႈပီႈဢိူၺ်း။ ၼွင်ႉယိင်းၼႆႉ ပဵၼ်သၢဝ်သူၺ်ႇတီႈဢေႃႈ ပဵၼ်သၢဝ်သူၺ်ႇတီႈၸႅတ်ႈၸႅတ်ႈဢေႃႈ။ ပေႃးၶႃႈၼႆႉတႄႉ ပေႃးဢမ်ႇၸႂ်ႈၶုၼ်ၸီးၸႃး ဢူၺ်း ၶႂ်ႈၸႃးပၼ်ၽႂ်ၵွၼ်ႇၶႃႈလႃႈပီႈဢိူၺ်း။ လွင်ႈတၢင်းႁၵ်ႉတၢင်းပႅင်း တႃႇၸဝ်ႈတႃႇၽူဝ်ၼႆႉ ၶႂ်ႈၶူဝ်ဝႆႉ ၶႂ်ႈဢဝ် ၵူၼ်းၵူၼ်းမိူင်းၶူင်းၵၢင်ၼႆႉတႄႉ ယႃႇပေဝႃႈၼႃႇ မႃးႁၼ်တီႈလႂ် တေဝႃႈမႃးၼွၼ်းလူၺ်ႈၼၢင်းၶႃႈလႃႈ။ ပႆတၢင်းၵူၺ်း ယင်းၶႂ်ႈပၼ်ႁူမ်ႈသဵင်ႈၵွၼ်ႇဢေႃႈ။ တၢၼ်ႇၼၼ်ႉႁႃႉ တၢၼ်ႇၼၼ်ႉဢေႃႈ။ ဢထၢင်ႇပေႃႈသူယႂ်ႇ ဢထၢင်ႇၼွင်ႉယိင်းယႂ်ႇႁႃႉၼႆတီႈ။ ဢေႃႈ ဢထၢင်ႇပေႃႈတႄႉယႂ်ႇၶႃႈဢေႃႈ၊ ဢထၢင်ႇၼွင်ႉယိင်းၵေႃႈ သမ်ႉယႂ်ႇၸွမ်းပေႃႈၵဝ်ၶႃႈယဝ်ႉ မိူၼ်ၵၼ်ဢေႃႈ။ ဢၼ်ဢဝ်သိၵျႃးႁဝ်းၼႆႉ ဝႃႈၵႃႈတေႃႇၵႂၢမ်းလဝ်ႈၸေႃႇ ယႃႇပေမေႃသၵ်းၽဝ် ဢထၢင်ႇယႂ်ႇၼႆႉ လဵမ်ႈဢဝ်တေႃႇ ပေႃးၼွင်ႉယိင်းပျေႃႇဝၼ်းၼိုင်ႈယူႇလႄႈ မိူဝ်ႈၽၼ်းဢူၺ်းၽိုၼ်းယူႇၵၼ်ၼႃႇ လဝ်ႈသဵင်ဝႃႈ ၸႅတ်ႈၸႅတ်ႈ ၸႅတ်ႈၸႅတ်ႈ ထိုင်ဝၼ်းၼၼ်ႉ ပဵၼ်ယၢင်ႇပျႃးတူဝ်ၼႃႇ ပျႃးတူဝ်တူၺ်းလႃႈ။ ပျႃးတူဝ်ၼႃႇ မီးမႅဝ်းႁိုဝ် မီး ပီႈဢဝ်ၶဝ်ပဵၼ်မႅဝ်းယၢင်ႇဢႃႈ ၵူဝ်မႅဝ်းဢႃႈ မႅဝ်းဢၼ်ၵေႃႈ ပီႈတေတူၵ်းဝႅၼ်ၼူင်းၵႂႃႇႁိမ်းသူၼႆႉႁိုဝ်။ ဝႅၼ်ၼူင်းမႃးၶႃႈလႄႈ ပဵၼ်မႅဝ်းယၢင်ႇ သမ်ႉမီးမႅဝ်းႁိုဝ် မီး ပိုတ်ႇတူၺ်းၽႃႈသူလႄႈ ပိုတ်ႇၽႃႈၼႆႉ ပိုတ်ႇတူၺ်းၽႃႈၵၢင်သူ ပိုတ်ႇႁႅင်းၸႃႉလႄႈ ပိုတ်ႇၼႆႉ လွင်ႈတေႁၼ်ဢူၺ်းၼၢင်းယူႇၵေႃႈ။